ၵမ်းၼႆႉပဵၼ်ဝၼ်းသိၼ်ၼႆႉၼေႃႈ၊ မၼ်းၵေႃႈမႃး 8 ၶမ်ႈၼႃႇ၊ မီးၼႂ်းသိၼ်ႁဝ်းၶဝ် ဢွၼ်ၵၼ် ၼဵၵ်ႉၶမ ၽၢတ်ႇယၢၼ်ၼႂ်းၵႃႇမၵုၼ်ႇ ဢႃႇယုင်ႇႁႃႈပႃး ႁႂ်ႈမႃးႁဵတ်းၵၢၼ်သုၼ်ႇတူဝ် ၵၢၼ်သုၼ်ႇတူဝ်ၶွင်ႁဝ်းၼႆႉ မျၢတ်ႈတႄႉမျၢတ်ႈဝႃႈၼႆၼေႃႈ။ တၢင်းသင်ႇသရႃႇႁဝ်း ဢမ်ႇလႆႈႁဵတ်းမႃး ၵၢၼ်လီၵၢၼ်မျၢတ်ႈၸိူဝ်းၼႆႉၼႆႉ ပဵၼ်ၸိူဝ်းမၢၵ်ႈၸိူဝ်းၽူႈၶွင်ႁဝ်းတႄႉၼႆႉ လႆႈဝႃႈသၢင်ႈပႃႇရမီႇၵၼ် ၵူႈၵေႃႉၵူႈၵေႃႉၼေႃႈ။ တၢင်းသင်ႇသရႃႇ လူမ်းလူမ်း ဢဝ်မႃးသႂ်ႇတူၺ်း ပေႃးၼႆ ႁဝ်းဢမ်ႇတွၼ်ႈလႆႈႁဵတ်းၼႆႉ ၵၢၼ်တြႃး ၵၢၼ်တႃႇၼမျၢတ်ႈၸိူဝ်းၼႆႉ ဢဝ်ယုၵ်ႉၼၢမ်ႇၶၼ်ႇထႃႇႁႃႈပႃးလူႇ ဢၼ်ဝႃႈၼႆႉ ယွၼ်းႁဵတ်းၵၢၼ်သမထဝိပသ်သၼႃႇ သိၼ်သီႇလႁဝ်းၵေႃႈ မီးၼႂ်းသဵၼ်ႈတၢင်းမၵ်ႉၵၢင်ႇ၊ တႃႇၼႁဝ်းၵေႃႈ မီးၼႂ်းမၵ်ႉၵၢင်ႇၼႆႉ ပဵၼ်ၼႂ်းသဵတ်ႈၸႃႇတြႃးၵူၺ်းၵူၺ်းၼႃႇ။ ႁဝ်းမုင်ႈထိုင်ၼိပ်ႉပၢၼ်ႇၼႆႉ ႁဵတ်းၵၢၼ်တႃႇၼ ထွမ်ႇမျၢတ်ႈတီႈသုတ်း၊ သိၼ်သီႇလႁဝ်းၵေႃႈ ထွမ်ႇမျၢတ်ႈတီႈသုတ်းၼႆႉ။ ၽွင်းယၢမ်းမိူဝ်ႈလဵဝ်ၼႆႉ တႃႇၼမျၢတ်ႈၼႆႉၵေႃႈ လႆႈႁဵတ်းၵူႈၵေႃႉ၊ သိၼ်သီႇလၵေႃႈ မၼ်ႈၵိုမ်းၵူႈၵေႃႉၼႆႉၼေႃႈ။ ဢၼ်ပူၼ်ႉမႃး ဢမ်ႇလူဝ်ႇဝူၼ်ႉၶိုၼ်းၼႃႇ။ ပဵၼ်သႂ်ႇဢိင်ႇၵုင်ႇလီႇမႃႇလႃႉ တႅပ်းၼိဝ်ႉမိုဝ်းပိူၼ်ႈပဵၼ်ႁဵင် ပိူၼ်ႈဝူၼ်ႉၶိုၼ်းဢဝ်ၼႆ ပိူၼ်ႈပဵၼ်ထိုင်ယၢၼ်းတၢႆ ဢဝ်ၼိပ်ႉပၢၼ်ႇလႆႈၼႆၼေႃႈ။ ႁဝ်းႁႃးၼႆႉၵေႃႈ ဢမ်ႇလူဝ်ႇဝူၼ်ႉၶိုၼ်းၼႃႇ။ ၵၢၼ်ဢၵုသူဝ်ႇ ဢၼ်ႁဵတ်းမႃးၼၼ်ႉ ႁဵတ်းမႃးၵူႈၵေႃႉဢႃႉ၊ ၵွပ်ႈပိူဝ်ႈဢမ်ႇႁူႉ လႆႈမိူၵ်ႈမႂ်ႈမႃးၼႆ မိူဝ်ႈလဵဝ်ႁဝ်းႁူႉ ႁဝ်းၵေႃႈဢဝ်ဢသၢၵ်ႈလႅၵ်ႈ ႁႂ်ႈပႂ်ႉပႃးသိၼ်ႁဝ်း။ ဢၼ်ပူၼ်ႉမႃးၼႆႉ ပေႃးၶႂ်ႈဝူၼ်ႉၶိုၼ်း ဢဝ်ဝူၼ်ႉၶိုၼ်းၵၢၼ်လီလႃႈ၊ ၵၢၼ်လီဢၼ်လႆႈႁဵတ်းမႃး တင်းသင်ႇသရႃႇ ၵူႈၸၢတ်ႈၸၢတ်ႈလႄႈသင် ၼႂ်းၸၢတ်ႈၼႆႉလႄႈသင် ဢဝ်မႃးႁူမ်ႈၵၼ်ၼႂ်းယၢမ်းလဵဝ်ၼႆႉ သဵင်ႈသဵင်ႈ ႁႂ်ႈမႃးပဵၼ်ဢဵၼ်ပဵၼ်ႁႅင်း ႁႂ်ႈပေႃးလႆႈယႅၵ်ႉႁၼ်တြႃး ႁႂ်ႈမီးၺၢၼ်ႇဝိၸ်ႉၸႃႇ ၽႂ်းၽၢႆႇလႅတ်း ၼႃႇ ၸႅဝ်ႈႁႂ်ႈလႆႈတႅပ်းပႅတ်ႈ တိတ်ႉထိ ဝိၸိၵိတ်ႉသႃႇ ၶၼ်ၶၼ်ၽႂ်းၽႂ်းသေၵမ်းၶႃႈၼႆၼေႃႈ။ ဢဝ်မႃးသူင်ႇပၼ်ႁႅင်း တီႈၼႂ်းၵၢၼ်ဝိပသ်သၼႃႇႁဝ်း ယၢမ်းလဵဝ်ၼႆႉ သဵင်ႈသဵင်ႈၼႆႉ တေလႆႈယူႇၼေႃႈ။ ပေႃးလွင်ႈၵၢၼ်လီတႄႉ မၼ်းလူဝ်ႇၵႂႃႇပူၼ်ႉၶိုၼ်းႁႅင်းၼေႃႈ လိုမ်းပႅတ်ႈႁေၼႆၼႃႇ ၼႂ်း သမ်ႇမႃႇပထၢၼ်ႇသီႇပႃးၼေႃႈ။ ၵၢၼ်လီဢၵုသူဝ်ႇ ႁဵတ်းမႃး လိုမ်းပႅတ်ႈႁေ တႃႇတေႁဵတ်းထႅင်ႈ ၵၢၼ်လီဢၵုသူဝ်ႇၼႆႉ ယႃႇႁဵတ်း ဢဝ်ဢသၢၵ်ႈလႅၵ်ႈ ႁႂ်ႈပႂ်ႉပႃးသိၼ်ႁဝ်းၼႆဝႃႈ။ ၵၢၼ်လီၵႂၢမ်းၵုသူဝ်ႇၼႆႉ ပူၼ်ႉႁွတ်ႈၶိုၼ်းတိၵ်းတိၵ်းဝႃႈၼေႃႈ။ ႁၢမ်ႈသိုပ်ႇႁဵတ်းထႅင်ႈ တေႃႇထိုင်ဝၼ်းတၢႆၼႆႉ။ ၵၢၼ်လီၵႂၢမ်းၵုသူဝ်ႇ ဢၼ်ႁဵတ်းထႅင်ႈ တေႃႇထိုင်ဝၼ်းတၢႆၼႆႉၵေႃႈ ႁဝ်းလၵ်းလႅမ်ၼႂ်းသဵၼ်ႈတၢင်း မၵ်ႉၵၢင်ႇ ႁႂ်ႈႁဵတ်းမႃးၼႆႉ ပဵၼ်ၸိူဝ်းမၢၵ်ႈၸိူဝ်းၽူႈ တင်းဝၼ်းတင်းဝၼ်းၼၼ်ႉၼေႃႈ။ ႁဝ်းလူႇမွၵ်ႇၼမ်ႉၾႆးတဵၼ်းၼွၼ်း တီႈႁိူၼ်းႁဝ်းႁေ ႁဝ်းၵေႃႈဢထိထၢၼ်ႇၼႆႉ ၸွမ်းၼင်ႇႁဝ်းမေႃဢိတ်းဢိတ်း ႁဝ်းၵေႃႈဝၵ်ႉဢထိထၢၼ်ႇၼႆႉၵေႃႈ လႆႈၵုသူဝ်ႇဢႃႉ။ ၼင်ႈႁေ ပႃႈၼႃႈၶဵင်ႇၽြႃးႁဝ်း ၵိုင်ႇၸူဝ်ႈမူင်းၼႆႉ 1 ၸူဝ်ႈမူင်းၼႆႉ 2 ၸူဝ်ႈမူင်းၼႆႉ ၸွမ်းၼင်ႇႁဝ်းပွင်ပဵၼ်လႆႈ ႁဝ်းၵေႃႈၽိုၵ်းၵၢၼ်ဝႆႉ ၵူႈၵေႃႉၵူႈၵေႃႉၼႆႉၼေႃႈ။ ၵႃႈႁိူၼ်းႁဝ်းၼၼ်ႉၵေႃႈ ပဵၼ်ႁိူၼ်းသိၼ်ႁိူၼ်းထမ်းၵႂႃႇပႅတ်ႈယဝ်ႉဝႃႈ ပဵၼ်တီႈထွတ်ႈတီႈမျၢတ်ႈဢႃႉ။ ၵွပ်ႈပိူဝ်ႈႁဝ်းယူႇၸွမ်း သဵၼ်ႈတၢင်းသီႇလ သမႃႇထိ ပိၺ်ႇၺႃႇ သဵၼ်ႈတၢင်းမၵ်ႉၵၢင်ႇ ၽြႃးပဵၼ်ၸဝ်ႈသွၼ်ၼႆႉ ႁဝ်းယူႇလႂ်ၵေႃႈ တြႃးမျၢတ်ႈမီးယူႇၵႃႈၼၼ်ႉၼေႃႈ။ တႄႇဝႃႈ ႁဝ်းၵေႃႈႁဵတ်းၵၼ်ၵူႈၵေႃႉၼႆႉ ပူႇၵေႃႈယုမ်ႇယမ်ဝႃႈ ၵွပ်ႈပိူဝ်ႈႁဝ်းၵေႃႈႁၵ်ႉၵၢၼ်သုၼ်ႇတူဝ်ႁဝ်းၵူႈၵေႃႉဢႃႉၼႃႇ။ ပေႃးႁဝ်းဢမ်ႇလႆႈမႃးၺႃးသဵတ်ႈၸႃႇတြႃး ႁဝ်းၵေႃႈဢမ်ႇလၵ်းလႅမ်လႆႈၸိူင်ႉၼႆၼေႃႈ။ တၢင်းၵေႃႉႁေႃး တၢင်းၵေႃႉထွမ်ႇၼႆႉ ႁဝ်းႁၢမ်းမိူၵ်ႈမႂ်ႈ တၢႆၵိူတ်ႇတၢႆၵိူတ်ႇလူင်းမႃးၼႆႉ ပေႃးဝႃႈၸၢတ်ႈၼႆႉတႄႉ ၵၢမ်ႇလီမုၼ်မီးၼႃႇ မႃးၺႃးသဵတ်ႈၸႃႇ ႁိူင်းပိူင်းသႂ် လႆႈမႃးလၵ်းလႅမ်ၸွမ်းသဵၼ်ႈတၢင်းသဵတ်ႈၸႃႇ ပဵၼ်ၸိူဝ်းမၢၵ်ႈၸိူဝ်းၽူႈထႅင်ႈႁဝ်းၼႆႉၼေႃႈ ပဵၼ်ပႃႇရမီႇၶွင်ႁဝ်းတဵမ်ထူၼ်ႈၼႃႇ။ ပေႃးႁဵတ်းတႄႉႁဝ်းလႆႈတႄႉၼႆႉ ႁဝ်းလူဝ်ႇယုမ်ႇယမ်တဵမ်ထူၼ်ႈ ႁင်းၽၢင်မၼ်း တြႃးၼႆႉၵေႃႈ ႁၼ်တူဝ်ထူပ်းၵူႈၵေႃႉၼႆႉၼေႃႈ။ သင်ဝႃႈတႃႇၼႁဝ်းၼႆႉ မၼ်းမျၢတ်ႈဝႃႈ ဢၼ်တႃႇၼဢမ်ႇႁူႉၸၵ်းသဵတ်ႈၸႃႇ ႁႂ်ႈလူႇတၢင်းၼွၵ်ႈၼၼ်ႉၼေႃႈ။ ပိူၼ်ႈ ၽြႃးပဵၼ်ၸဝ်ႈႁဝ်းတႅၵ်ႈဝႆႉ သြႃႇသမႃးၶဝ်ၸဝ်ႈတႅၵ်ႈၼၼ်ႉ ၶၼ်ႇထႃႇပဵၼ်လူႇၼိုင်ႈၵမ်းၼႆႉ ၵျႃႉလိူဝ်ဢၼ်ပိူၼ်ႈလူႇ ၵွင်းမူးငိုၼ်း ၵွင်းမူးၶမ်း 84,000 ဝႃႈ ၵျွင်းငိုၼ်းၵျွင်းၶမ်း 84,000 ဢႃႉ ၼႂ်းထႃႇၼၼ်ႉ ပိူၼ်ႈတႅၵ်ႈဝႆႉၼေႃႈ။ ၵျွင်းငိုၼ်းၵျွင်းၶမ်းလႄႈ ၵွင်းမူး 84,000 ၼၼ်ႉ မၼ်းပဵၼ်သဵၼ်ႈတၢင်းၵၢမ်ႇၼႄႇ မၼ်းလႆႈၸေးၸိမ်ႇၽီ ၸေးၸိမ်ႇၵူၼ်းၼႆၼၼ်ႉၼေႃႈ ၵွပ်ႈပိူဝ်ႈဢမ်ႇပႃးၺၢၼ်ႇ။ ဢေႃႈ ဢၼ်ႁဝ်းဢဝ်ယုၵ်ႉၼၢမ်ႇၶၼ်ႇထႃႇႁႃႈပႃးလူႇၼႆႉ ပဵၼ်သဵၼ်ႈတၢင်းၺၢၼ်ႇလူၼ်ႉလူၼ်ႉၼႃႇ လႆႈဝႃႈမၼ်းမျၢတ်ႈၼႃႇ မၼ်းပဵၼ်ၸိူဝ်းမၢၵ်ႈၸိူဝ်းၽူႈၶွင်ႁဝ်းတႄႉၼႃႇၼေႃႈ။ မၼ်းႁမ်ႉလႆႈၼႄႇ ၸေးၸိမ်ႇၽီ ၸေးၸိမ်ႇၵူၼ်း မၼ်းၵေႃႈႁမ်ႉလႆႈဢေႃႈ ၵေႃႈဝႃႈ ၵႃႈႁမ်ႉပႆႇပဵၼ်လူႉသူႉသီႇပွၵ်ႈ မၼ်းၵေႃႈႁမ်ႉၸွမ်းသူင်ႇပၼ်ႁဝ်း မၼ်းပဵၼ်တြႃးဢၼ်ထွႆၶိုၼ်းၼႃႇ ဢၼ်မီးႁဝ်းဢွၼ်ၵၼ်ၵျၢင်ႉၼႃႇ ပဵၼ်တြႃးသဵၼ်ႈတၢင်းဢရိယႃႇၶဝ်ၸဝ်ႈ ၶိုၼ်ႈႁိမ်ၶိုၼ်ႈလူင်း ဢၼ်မၼ်းၼၼ်ႉၼႃႇၼေႃႈ။ မၼ်းၸၢင်ႈၶိုၼ်ႈဢွၼ်ႇၼိူဝ်ၵၢင်ႁၢဝ်ၵူၺ်း ပေႃးဢမ်ႇၶဝ်ႈၸႂ် မၼ်းၵေႃႈထၢင်ႇဝႃႈ ၶိုၼ်ႈဢွၼ်ႇၼိူဝ်ၵၢင်ႁၢဝ် ၶႂ်ႈမႃးလဵၵ်ႉၶိုၼ်ႈဝဵင်းလူင်ၵေႃႈ ဢမ်ႇလႆႈမႃး မၼ်းတေပွင်ႇဝႃႈၼႆ ထႅင်ႈတီႈၸႂ်လဵၵ်ႉၶေႃးၶူမ်ထႅင်ႈၼေႃႈ။ ၶိုၼ်ႈႁိမ်ၶိုၼ်ႈလူင်းၼႃႇ မၼ်းပဵၼ်ၵူၼ်းပဵၼ်ၽီတိၵ်းတိၵ်း မၼ်းလူင်းၵႂႃႇဢပႄႇၼၼ်ႉၼႃႇ။ ဢပႄႇၼႆႉ မီးတၢင်းတႂ်ႈပဵၼ်ၸၼ်ႉတႅမ်ႇ မိူင်းၵူၼ်းမိူင်းၽီၼႆႉ မၼ်းသုင်လိူဝ်ၸၼ်ႉဢပႄႇၼေႃႈ။ မၼ်းလႆႈလူင်းၶိုၼ်းၼႃႇ မၼ်းပိၵ်ႉဝႆႉၽၵ်းတူဢပႄႇ ဢပႄႇဝႃႈၵေႃႈ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼႆႉ မၼ်းလႆႈမိူဝ်းၶိုၼ်းၼၼ်ႉၼႃႇ။ ဢၼ်သဵၼ်ႈတၢင်းႁဝ်းဢွၼ်ၵၼ်ႁဵတ်းယူႇၼႆႉ ၸွင်ႇႁဝ်းယုမ်ႇတႄႉ။ ပေႃးယုမ်ႇတႄႉ ႁဝ်းၵေႃႈလႆႈတႄႉလူးၼႆႉ ႁဝ်းပေႃးပိၵ်ႉမၼ်း ႁင်းၽၢင်မၼ်းၼၼ်ႉၼေႃႈ။ ႁဝ်းႁဵတ်းၵၢၼ်ပိၵ်ႉ တၢင်းသင်ႇသရႃႇလုမ်းလုမ်း ႁဝ်းဢမ်ႇလႆႈႁဵတ်းၵၢၼ်ၸိူင်ႉၼႆၼေႃႈ။ ၼႆႉ ဢဝ်မျၢတ်ႈတႄႉမျၢတ်ႈဝႃႈၼႃႇ ၸင်ႇဝႃႈလူဝ်ႇၸူမ်းသိူဝ်းၼႂ်းၵၢၼ်ႁဝ်း။ ၵၢၼ်ၸူမ်းသိူဝ်းၼႂ်းၵၢၼ်ႁဝ်းၼႆႉၵေႃႈ ပဵၼ်ၼမ်ႉမျၢတ်ႈၶွင်ႁဝ်းၼေႃႈ။ ၸႂ်ႁဝ်းဢူၼ်ႈဢွၼ်ႇ ၸႂ်ၶီၶီငဝ်ငဝ် ပေႃႇမႃးပေႃးၼႆ ဢလူဝ်း တၢင်းသင်ႇသရႃႇလုမ်းလုမ်း မၼ်းဢမ်ႇလႆႈႁဵတ်းၵၢၼ်လီၸိူင်ႉၼႆ ၸၢတ်ႈၼႆႉ မႂ်းပေႃးပွင်ႇၼႂ်းသဵတ်ႈၸႃႇတြႃးဢႃႉ မႂ်းလႆႈႁဵတ်းၵၢၼ်ၸိူဝ်းမၢၵ်ႈၸိူဝ်းၽူႈၼႆႉ လီၸူမ်းသိူဝ်းပေႃးၵႃႈႁိုဝ်ၼႆ မႂ်းၸၢင်ႈလူဝ်ႇၸႂ်လဵၵ်ႉၶေႃးၶူမ်ႁၢင်ႈၼႆ ၼႃႈတီႈမႂ်းလူဝ်ႇလႆႈ ပူႇႁႃႈပႃး ႁဝ်းၽဵင်ႇၵူႈတႃႇသေႇလႃႈ ႁဵတ်းၵၢၼ်သင်ၵေႃႈၸပ်းၼႆ မိူၼ်ဢူႈၵူႈဝီႈဝႃႈ ႁဵတ်းၵၢၼ်မဵဝ်းယဝ်ႉသွင်မဵဝ်းၼႆ ပေႃးႁဝ်းမေႃၵၢၼ်လီလီ ၸူမ်းပႆႇမေႃၼႂ်းၵၢၼ်သုၼ်ႇတူဝ်ႁဝ်း တေလႆႈဝႆႉပဵၼ်တီႈၼိုင်ႈႁဵတ်းၼေႃႈ။ သုၼ်ႇလူမ်ႈၵေႃႈႁဵတ်း သုၼ်ႇတူဝ်ႁဝ်းၵေႃႈတေလႆႈႁဵတ်းၼႃႇ။ ဢၼ်ၼႆႉ ႁဝ်းၵုမ်ႇႁဵတ်းၵၢၼ်သုၼ်ႇလူမ်ႈ ႁႂ်ႈသုၼ်ႇတူဝ်ႁဝ်းပဵၼ်ပဝ်ႇပလႃႇပႅတ်ႈၵေႃႈ ဢမ်ႇလီၼႃႇၼေႃႈ။ တႄႇဝႃႈ တေလႆႈႁဵတ်းၵၢၼ်သုၼ်ႇတူဝ်ႁဝ်းပဵၼ်တီႈၼိုင်ႈ သုၼ်ႇလူမ်ႈမႃးတီႈသွင်ၼႃႇ။ ပေႃးႁဝ်းမေႃၵေႃႈ သုၼ်ႇတူဝ်ႁဝ်းၵေႃႈပဵၼ် သုၼ်ႇလူမ်ႈၵေႃႈပဵၼ် ၼႃႇ ၸွမ်းၵၼ်ၼႃႇဝႃႈ ယိင်ႈၶႅၼ်းၶႅမ်ႉဢႃႈ ႁိုဝ် ဢမ်ႇၼုမ်ႇဢမ်ႇၶၢႆႉဢၼ် ႁဝ်းႁဵတ်းသင်ၵေႃႈ မီးၼႂ်းသီႇလ သမႃႇထိ ပိၺ်ႇၺႃႇ မီးၼႂ်း လေႃးၵီႇမၵ်ႉၵၢင်ႇႁႃႈပႃး ပူႇႁႃႈပႃးႁႂ်ႈၼႆ တြႃးၵေႃႈ ႁၼ်ပဵၼ်လုပဵၼ်လု ၵၢၼ်ၵေႃႈယဝ်ႉ ၸွမ်းၼႆ လီႁဵတ်းၼႆၵေႃႈ မီးႁၢင်ႈဢႃႈၼႆ။ ႁဝ်းႁတ်းတၢႆၵိူတ်ႇတၢႆၵိူတ်ႇမႃးၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ ဢဝိၸ်ႉၸႃႇလႄႈ တၼ်ႇႁႃႇၼၼ်ႉၼႃႇၼေႃႈ။ ပိူဝ်ႈမၼ်းဢဝိၸ်ႉၸႃႇ ၵွပ်ႈတၼ်ႇႁႃႇပႃးၵၼ်ၼၼ်ႉၼႃႇ သွင်ပိူင်ငဝ်ႈမူႇလႃႇၼႆႉ ၵွပ်ႈပိူဝ်ႈဢဝိၸ်ႉၸႃႇ ဢမ်ႇႁူႉၸၵ်းသဵတ်ႈၸႃႇသီႇပႃး။ ပေႃးဢမ်ႇႁူႉၸၵ်းသဵတ်ႈၸႃႇသီႇပႃးၵေႃႈ တၢႆၵိူတ်ႇ တၢႆၵိူတ်ႇႁဵတ်းၼႆ ဢမ်ႇယွမ်းတူဝ်ႁႂ်ႈပွၵ်ႈလႃႇၼေႃႈ။ မိူဝ်ႈၵႆႈၵေႃႈ ပူႇႁေႃးၵႂႃႇၵမ်းၼေႃႈ ပေႃႈမႄႈ ပီႈၼွင်ႉသူၺူဝ်းၸိူဝ်ႉၶိူဝ်းႁဝ်း ဢၼ်လူႉႁၢႆတၢႆၵႂႃႇပႅတ်ႈၼၼ်ႉ ဢၼ်လႆႈယၢပ်ႇၼႃႇ ပေႃးဝႃႈၸၢတ်ႈၵူၼ်းၵေႃႈမႃးလႆႈ သႃႇသၼႃႇၺႃးယၢပ်ႇၼႃႇၵေႃႈမႃးၺႃး ပဵၼ်ၵူၼ်းလူႇၵူၼ်းတၢၼ်း ႁဵတ်းၵၢၼ်တႃႇၼ ပႂ်ႉပၢႆးသိၼ်သီႇလၵၼ် ႁႂ်ႈမီးႁူႉထွမ်ႇတြႃးသဵတ်ႈၸႃႇ ႁႂ်ႈမီးၵေႃႉႁေႃးပၼ်ၼႃႇ တၢႆၵႂႃႇၼႃႇ လီၸႂ်လႆႈၶေႃးၶူမ် ပေႃးၵႃႈႁိုဝ်ၼႃႇ တၢၼ်ႇလႆႈမႃးသၢင်ႈပႃႇရမီႇၵေႃႈ ဢမ်ႇလႆႈသၢင်ႈၼေႃႈ လႆႈသၢင်ႈမိူင်းၽီမိူင်းၵူၼ်းၼၼ်ႉႁႂ်ႈၼႃႇ မီးတီႈၸႂ်ႁဝ်းၸဝ်ႈၼၼ်ႉ ႁဝ်းၸဝ်ႈမေႃပွႆႇဝၢင်းၸိူင်ႉႁိုဝ်ၵေႃႈ ၵႂႃႇၸိူင်ႉၼၼ်ၶိုၼ်းၼႃႇၼေႃႈ ၵွပ်ႈပိူဝ်ႈဢမ်ႇလႆႈပႆၸွမ်းသဵတ်ႈၸႃႇတႄႉၼႃႇၼေႃႈ။ ၵွပ်ႈပိူဝ်ႈလႆႈ ၽႄႈမဵတ်ႉတႃႇပၼ်ၶဝ်ၸဝ်ႈ သူးတွင်းပၼ်ၶဝ်ၸဝ်ႈ ႁဵတ်းၼၼ်ၼႆႉ ဢမ်ႇၸၢင်ႈႁဵတ်းလူးၼေႃႈ။ ၼၼ်ႉၼႃႇ ၵၢၼ်သုၼ်ႇတူဝ်ၶွင်ၽႂ်ၶွင်မၼ်းၼႆႉ ပေႃးမႃးဝူၼ်ႉထိုင်ၶဝ်ၸဝ်ႈၸိူင်ႉၼႆၼႆႉ ၸႂ်လႆႈၶေႃးၶူမ် လီထႅင်ႈႁႅင်းၸႂ်ႁဝ်းတိၵ်းတိၵ်း ၵေႃႈယဝ်ႉလႄႈ ဢမ်ႇၸၢင်ႈႁဵတ်းႁိုဝ်ၼႃႇ။ ၼၼ်ႉၼႃႇ ႁဝ်းႁႃးၼႆႉတႄႉ တဵမ်ထူၼ်ႈလီၼေႃႈ။ ဢၼ်လႆႈယၢပ်ႇၼႃႇ ပေႃးဝႃႈၸၢတ်ႈၵူၼ်းၵေႃႈလႆႈ ဢူႈထွမ်ႇသဵတ်ႈၸႃႇၵေႃႈမီး ၺႃးသႃႇသၼႃႇႁိူင်းပိူင်းသႂ်ၵေႃႈၺႃး မီးၵေႃႉႁေႃးၼႄသဵတ်ႈၸႃႇႁင်းႁဝ်းၼႃႇ တြႃးသဵတ်ႈၸႃႇႁဝ်းၵေႃႈလႆႈထွမ်ႇ ၵျၢင်ႉၵေႃႈလႆႈၵျၢင်ႉၼႃႇ တဵမ်ထူၼ်ႈၵူႈမဵဝ်းဝႃႈ ပေႃးႁဵတ်းတႄႉ ႁဝ်းၵေႃႈလႆႈတႄႉဢဝ်ၼႃႇ ယႃႇထၢင်ႇလဵၵ်ႉတူဝ်ၵဝ်ႇ တြႃးၽြႃးပဵၼ်ၸဝ်ႈ ဢမ်ႇလိူၵ်ႈၼႃႇ ဢမ်ႇဝႆႉၸဝ်ႈဝႆႉၶႃႈ ဢမ်ႇဝႆႉၵူၼ်းမီးၵူၼ်းၽၢၼ် ဢမ်ႇဝႆႉၽူႈယိင်းၵူၼ်းၸၢႆး ဢမ်ႇဝႆႉၵူၼ်းထဝ်ႈလုၵ်ႈဢွၼ်ႇၼင်ႇၼေႃႈ ၽႂ်ႁဵတ်းၵေႃႈလႆႈၼႃႇ ၽႂ်ယုမ်ႇၵေႃႈယမ် ၽႂ်တူၺ်းၵေႃႈႁၼ်ၼႆၼႃႇ ၵႂၢမ်းတႆးႁဝ်းဝႃႈ ၸႂ်ႈဝႃႈၸႂ်ႈ ဢဝိၸ်ႉၸႃႇ ဢမ်ႇႁူႉၸၵ်းသဵတ်ႈၸႃႇသီႇပႃး သင်ႇၶႃႇရၵေႃႈ ႁဵတ်းၵၢၼ်ၽိတ်းတၢင်းတိၵ်းတိၵ်းၵႂႃႇ ၵေႃႈလႆႈဝိၺိၺ်ႇ ၵွပ်ႈပိူဝ်ႈႁဝ်းႁႃး ဢမ်ႇႁူႉၸၵ်းသဵတ်ႈၸႃႇသီႇပႃးလႃႈ ဢဝိၸ်ႉၸႃႇႁူမ်ႇႁႂ်ႈသင်ႇၶႃႇရႁဵတ်းၵၢၼ် ၵေႃႈလႆႈဝိၺိၺ်ႇတိၵ်းတိၵ်းၵၼ်ၼေႃႈ။ ပုၺ်ႇၺပိသင်ႇၶႃႇရၼႆႉၵေႃႈလႆႈ ဝိၺိၺ်ႇၽီ ဝိၺိၺ်ႇၵူၼ်းႁႄ ဢပုၺ်ႇၺပိသင်ႇၶႃႇရ လႆႈဝိၺိၺ်ႇဢပႄႇ ဢၼိၸ်ႉၸပိသင်ႇၶႃႇရ ၵေႃႈပဵၼ်သၢင်ႈႁႂ်ႈၼႆ တၢႆၵိူတ်ႇ တၢႆၵိူတ်ႇ လႆႈဝႃႈ ၽြႃးပဵၼ်ၸဝ်ႈပွင်ႇၵႂႃႇ ၼမ်ႁဵၼ်းမဵတ်ႉထိမဵတ်ႉသၢႆး ၼႂ်းၼမ်ႉၵၢင်ၵႃႇၼႆႉ ႁဝ်းၵေႃႈတၢႆၵိူတ်ႇ တၢႆၵိူတ်ႇတိၵ်းတိၵ်း ဢမ်ႇယွမ်းတူဝ်ၼႃႇ။ ၸၢတ်ႈၼႆႉတႄႉ ႁဝ်းမႃးႁူႉၸၵ်းသဵတ်ႈၸႃႇသီႇပႃးပႅတ်ႈယဝ်ႉ။ ၵွပ်ႈပိူဝ်ႈႁဝ်းမႃးၺႃးသဵတ်ႈၸႃႇသီႇပႃး ႁိူင်းပိူင်းသႂ် ယၢၼ်တႃႇၸဝ်ႈမျၢတ်ႈႁဝ်းၵဵပ်းမႃး သြႃႇပိူၼ်ႈတပႄးမၼ်း ၶိုၼ်းႁေႃးၼႄၵၼ်ၼႆႉ ႁဝ်းလႆႈႁူႉဢႃႈၼေႃႈ။ တုၵ်ႉၶသဵတ်ႈၸႃႇပဵၼ်သင် ယဵၼ်သီႇသီႇ တုၵ်ႉၶသဵတ်ႈၸႃႇ ယုၵ်ႉၼၢမ်ႇၶၼ်ႇထႃႇႁႃႈပႃးၼႆႉ ပဵၼ်တုၵ်ႉၶသဵတ်ႈၸႃႇၼေႃႈ။ ပဵၼ်တုမ်ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ႁွင်ႉဝႃႈတုၵ်ႉၶသဵတ်ႈၸႃႇၼႆႉ။ ဢၼ်လႆႈမႃးတုၵ်ႉၶသဵတ်ႈၸႃႇၼႆႉ ၵွပ်ႈပိူဝ်ႈၽႂ် ၵွပ်ႈပိူဝ်ႈသမုတယသဵတ်ႈၸႃႇၼေႃႈ။ သဵတ်ႈၸႃႇမီးသီႇပႃး ၵိုတ်းယင်ထႅင်ႈ ၼိရေႃးထသဵတ်ႈၸႃႇ ၼိပ်ႉပၢၼ်ႇတီႈၵတ်းတီႈယဵၼ်။ တႃႇတေႁွတ်ႈၼိပ်ႉပၢၼ်ႇၼႆႉ လႆႈႁဵတ်းသင် လႆႈႁဵတ်းမၵ်ႉၵသဵတ်ႈၸႃႇ သဵၼ်ႈတၢင်းမၵ်ႉၵၢင်ၼႆၼေႃႈ။ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇၼႆၼေႃႈ။ တုၵ်ႉၶသဵတ်ႈၸႃႇၼႆႉ ပဵၼ်ၶၼ်ႇထႃႇႁႃႈပႃးႁဝ်း ပဵၼ်တုမ်ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶသဵတ်ႈၸႃႇၼႆ။ ဢၼ်လႆႈမႃးယုၵ်ႉၼၢမ်ႇၶၼ်ႇထႃႇႁႃႈပႃးၼႆႉ ၵွပ်ႈပိူဝ်ႈသမုတယသဵတ်ႈၸႃႇ တၼ်ႇႁႃႇ လေႃးၽ ရႃႇၵ ၸိူဝ်းၼၼ်ႉၼေႃႈ တူဝ်လဵဝ်ၵၼ်ၼႃႇ။ ႁဝ်းၵေႃႈလႆႈၶိုၼ်းတုၵ်ႉၶတိၵ်းတိၵ်းၼႆ။ ၽြႃးပဵၼ်ၸဝ်ႈ ပူဝ်ႇပွင်ႇမႃး မႃးႁေႃးၼႄထႅင်ႈ မီး ၼိရေႃးထ တီႈၵတ်းတီႈ ၼိပ်ႉပၢၼ်ႇၶျၢမ်းသၢင်ႇ တႃႇတေႁွတ်ႈလႆႈႁဵတ်းၵၢၼ်မၵ်ႉၵၢင်ႇၼႆ။ ႁဝ်းမေႃလၢတ်ႈၵေႃႈ ႁဝ်းလႆႈႁူႉဢမ်ႇၸႂ်ႈၼႄႇ။ ပေႃးဢဝ်မၵ်ႉၵၢင်ႇႁဵတ်းၵၢၼ်ပဵၼ်ၼိပ်ႉပၢၼ်ႇၼႆ ႁဝ်းၵေႃႈဢွၼ်ၵၼ်ဢဝ်ႁဵတ်းဝႃႈၼေႃႈ မၵ်ႉၵၢင်ႇၼေႃႈ။ ဢဝ်ယၢင်ႇႁဵတ်းၵၢၼ်ၼႃႇ ႁိုဝ်လႆႈၼိပ်ႉပၢၼ်ႇၼႆ မၵ်ႉၵၢင်ႇဢႃႈ မၵ်ႉၵသဵတ်ႈၸႃႇၼႆ လူဝ်ႇတွင်းဝႆႉၼႃႈၵၢၼ်ႁဝ်းၵမ်းလဵဝ်ဢႃႈ။ ပေႃးထၢမ်ဢီႈသင်ၵေႃႈ ဢမ်ႇလၢတ်ႈလႆႈယဵၼ်သီႇသီႇၼၼ်ႉတႄႉ ဢမ်ႇလႆႈၸႂ်ႉၼေႃႈ။ လူဝ်ႇလႆႈႁတ်းႁၢၼ်ႁင်းၽႂ်မၼ်းၼေႃႈ။ ယႃႇပေဢူင် ယႃႇပေဢၢႆ ယိင်ႈႁဝ်းဢၢႆ ႁဝ်းဢမ်ႇႁတ်းလၢတ်ႈမၼ်းႁင်းၼႆတိၵ်းၵေႃႈ ပေႃးႁဝ်းလၢတ်ႈပေႃးၼႆ ဢွၵ်းဢွၼ်ႇႁဝ်းသႂ်မႃးၸွမ်းဢႃႈ ပီႇတိၼႆႉ သၢၵ်ႈၸူမ်းသိူဝ်းၼႂ်းၵၢၼ်လီ ဝၸီႇၵုသူဝ်ႇဢႃႈ လႆႈၵုသူဝ်ႇထႅင်ႈဢၼ်ၼၼ်ႉ ဢၼ်လၢတ်ႈၸွမ်းမၼ်းတေဝႃႈႁင် ႁဵတ်းႁႂ်ႈႁဝ်းလၵ်းလႅမ်သႅပ်ႇၵႃႈ လႆႈၵုသူဝ်ႇထႅင်ႈဢႃႈၼေႃႈ။ ယႃႇပေဢူင် ယႃႇပေဢၢႆ မၢၼ်ႈၼႆႉလၢတ်ႈပိူၼ်ႈႁွင်ႉၸွမ်းၵၼ်ၼေႃႈ။ ပေႃးၽိတ်းဢၼ်ၼၼ်ႉၵေႃႈ ၶူဝ်ၵၼ်ပိူၼ်ႈႁဝ်းၼႆႉၵေႃႈ ၼႆႉ ပေႃးမီးတီႈၽိတ်း တေမီးတီႈထုၵ်ႇလႃႇ ပေႃးၵုမ်ႇဢၢႆ တီႈဢၼ်ဢၢႆမၼ်းပဵၼ်ထၢတ်ႈတေႃးသၼၼ်ႉ ၵုမ်ႇၵူဝ်ၵုမ်ႇဢၢႆ ပဵၼ်ထၢတ်ႈတေႃးသဢီႈလႃႈ ၼၼ်ႉၼႃႇ ႁႂ်ႈလႆႈတဵၵ်းၶူင်တီႈၼိုင်ႈဢႃႈ သမုတယသဵတ်ႈၸႃႇ တၼ်ႇႁႃႇ လေႃးၽ ရႃႇၵ ႁဵတ်းၵၢၼ် လႆႈၶိုၼ်းၶၼ်ႇထႃႇႁႃႈပႃး တုၵ်ႉၶသဵတ်ႈၸႃႇတိၵ်းတိၵ်းၼႆၼေႃႈ။ ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတူဝ်ၸႂ်ၶွင်ႁဝ်းၼႆႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ဢၼ်လႆႈၶိုၼ်းတိၵ်းတိၵ်းၼႆႉ ၵွပ်ႈပိူဝ်ႈသမုတယသဵတ်ႈၸႃႇ။ တၼ်ႇႁႃႇၵေႃႈမၼ်း ရႃႇၵၵေႃႈမၼ်း လေႃးၽၵေႃႈမၼ်းၼႃႇၼေႃႈ။ ဢၼ်ဢိမ်ႇတိုၵ်းၼၼ်ႉၼႃႇ ပေႃးဢဝ်ႁဵတ်းၵၢၼ်ၵေႃႈ လႆႈၶိုၼ်းၶၼ်ႇထႃႇတုၵ်ႉၶတႄႉတႄႉၼႃႇ။ ၽြႃးပဵၼ်ၸဝ်ႈဝႃႈ တီႈၵတ်းတီႈၼိပ်ႉပၢၼ်ႇ ၶျၢမ်းသၢင်မီးဢေႃႈ၊ တီႈဢွၵ်ႇပူၼ်ႉဝူတ်ႈၶၢၼ်ၸႂ် ဢမ်ႇမီးၽႂ်ယႃႉၵဝ်း ဢမ်ႇလႆႈမဝ်းၶိုင်သၢင်ႈ တီႈၽၢတ်ႇဝၢၼ်ႈ ၵိူတ်ႇၵႄႇၸဵပ်းတၢႆမီးဢေႃႈ ၼႆၼၼ်ႉၼေႃႈ။ တႃႇတေႁွတ်ႈတီႈၵတ်းယဵၼ် ၼိပ်ႉပၢၼ်ႇၶျၢမ်းသၢင် တေလႆႈႁဵတ်းၵၢၼ်မၵ်ႉၵၢင်ႇဢေႃႈ ၼႆ။ ႁဝ်းၵေႃႈလႆႈဢွၼ်ၵၼ်ႁဵတ်းၵၢၼ်မၵ်ႉၵၢင်ႇ ႁင်းၽႂ်မၼ်း ၼႆႉ ၸိူဝ်းမၵ်ႉၸိူဝ်းၽုၵ်ႇၶွင်ႁဝ်းတႄႉၼႃႇ။ တႄႇဝႃႈ တုၵ်ႉၶသဵတ်ႈၸႃႇ ဢၼ်ဝႃႈၼႆႉ ၶၢၼ်ၸႂ်ၼႃႇ။ၸွင်ႇၶၢၼ်ၸႂ်ႁႃႉ ယုၵ်ႉလႄႈၼၢမ်ႇႁဝ်းၼႃႇ။ ယုၵ်ႉၼႆႉၵေႃႈ တူၼ်ၼဝ်ႈႁႂ်ႈၼေႃႈ၊ လႆႈသုၵ်ႈလႆႈသီ လႆႈပူၵ်းလႆႈႁေႃႇ လႆႈထွၵ်ႇပၼ် ဢၼ်တူဢၼ်ၼဝ်ႈ တင်းဝၼ်းတင်းဝၼ်း။ ႁဵတ်းဝၼ်းလဵဝ်ႁႃႉ၊ ႁဵတ်းၵူႈလိူၼ်ႁႃႉ၊ ႁဵတ်းၵူႈပီႁႃႉ၊ ႁဵတ်းၵူႈၸၢတ်ႈႁႃႉ။ ႁဵတ်းၵူႈၸၢတ်ႈ ၸၢတ်ႈၵမ်းလႆႈဝၢင်းၵေႃႈ လႆႈႁဵတ်းတိၵ်းတိၵ်းၼေႃႈ။ ၵွပ်ႈပိူဝ်ႈပဵၼ်တူတူတူၼဝ်ႈၼႃႇ၊ လႆႈသုၵ်ႈလႆႈသီ လႆႈပူၵ်းလႆႈႁေႃႇပၼ်မၼ်း။လႆႈထွၵ်ႇပၼ် ဢၼ်တူဢၼ်ၼဝ်ႈ တင်းဝၼ်းတင်းဝၼ်း ၸွင်ႇတုၵ်ႉၶ။ ၼႆႉ တုၵ်ႉၶသဵတ်ႈၸႃႇ။ ဝိရၼတ်ႉထေႃးဝႃႈ ၼေႃႈ၊ ၼၢမ်ႇၼႆႉၵေႃႈ တုၵ်ႉၶ၊ ၼၢမ်ႇႁဝ်းမီးလူမ်းယွင်ႇၼေႃႈ၊ ၸွင်ႇဢိမ်ႇတိုၵ်ႉႁႂ်ႈပေႃးၶႃႈ။ ၵွပ်ႈပိူဝ်ႈၼၢမ်ႇၼႆႉ ဢိမ်ႇမၼ်းတိုၵ်ႉၵႂႃႇယိုတ်းမႃး ပဵၼ်ၶွင်ၵဝ်ပႅတ်ႈမူတ်းယဝ်ႉၼေႃႈ။ ပဵၼ်ၵိလေႇသႃႇမသင်ႇၵၢၼ်ႇၼႃႇ၊ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ မီးၼႂ်းၸႂ်ႁဝ်းၼႆႉ မူတ်းမူတ်းဢႃႈ။ ပေႃးႁဝ်းဢဝ်ၺၢၼ်ႇမႃးၵၢင်ႇ ႁႂ်ႈတိုၵ်းပႅတ်ႈတႄႉၼႃႇ မၼ်းယွင်ႇလူး မီးလူမ်းယွင်ႇၼႆႉၼႃႇ မီးလူမ်းယွင်ႇ တိၼ်မိုဝ်းႁႂ်ႈမီး တႃႁႂ်ႈလီဝႃႈ ၼၢမ်ႇႁဝ်းၼႆႉ ပေႃးပဵၼ်ပေႃႈပဵၼ်မႄႈၵေႃႈ ၸွင်ႇတုၵ်ႉၶ ပေႃးပဵၼ်ပေႃႈပဵၼ်မႄႈၵေႃႈ တုၵ်ႉၶၼႆႉ လႆႈႁႃ ၸွမ်းၼင်ႇၶႂ်ႈလႆႈၵေႃႈ လႆႈႁႃပၼ် ဢၼ်ႁဝ်းတုၵ်ႉၶ တင်းဝၼ်းတင်းဝၼ်းၼႆႉ ၸွင်ႇၸႂ်ႈလုၵ်ႈလူမ်းယွင်ႇႁႃႉ မိူဝ်ႈႁဝ်းပႆႇႁူႉဢီႈသင်တႄႉ ယင်းၶႅၼ်းၼႃႇၸႂ် ဢမ်ႇၸႂ်ႈၼႄႇ ပေႃးဝႃႈ ၶႂ်ႈၵႂႃႇဢိတ်းၼႆႉ ပေႃးဢမ်ႇလႆႈၵႂႃႇ ၼၢင်းပေႃးငေႃးပႅတ်ႈယဝ်ႉ။ ထၢၼ်ႇၼၼ်ႉၵေႃႈ ပိူၼ်ႈမီးလူမ်းယွင်ႇ မၼ်းၶႂ်ႈလႆႈႁင် ပေႃးဢမ်ႇလႆႈ ၼၢင်းပေႃးငေႃးၼေႃႈ။ ပိူၼ်ႈလႆႈႁင် မၼ်းၵေႃႈၶႂ်ႈလႆႈဢၼ်ၼၼ်ႉ၊ ပေႃႈမႄႈၵေႃႈ ၶႂ်ႈလႆႈႁႃပၼ် ၵွပ်ႈပိူဝ်ႈပဵၼ်လုၵ်ႈတုၵ်ႉၶိတႃႉ မီးလူမ်းယွင်ႇဢၼ်ၼႆႉ။ သွင်ၵေႃႉပီႈၼွင်ႉၼၼ်ႉၼႄႇ ၵေႃႉႁႃမီးလူမ်းတွင်ႉၵႂႃႇ မီးတႃ မီးတိၼ်မီးမိုဝ်း၊ ၵေႃႉႁႃမီးတိၼ်မီးမိုဝ်း မီးတႃ ႁႃမီးလူမ်းယွင်ႇ ဢၼ်ၼၼ်ႉၼႃႇ ယုၵ်ႉလႄႈၼၢမ်ႇႁဝ်းၼႃႇ။ ပေႃးပဵၼ်ပေႃႈပဵၼ်မႄႈၵေႃႈ တုၵ်ႉၶ လႆႈၶၼ်ႇထႃႇႁင်ၵေႃႈ တုၵ်ႉၶ ႁႂ်ႈၼၼ်ႉတိၵ်းတိၵ်း မီးလုၵ်ႈပႃႇၽႄသွင်ၵေႃႉတိၵ်းတိၵ်း ဢၼ်ၼၼ်ႉတႃႇၵိူတ်ႇလူင်းမႃးၼႆႉ ၽိူဝ်ႇၽိူဝ်ႇႁဝ်းတေပွင်ႇလူး။ ပေႃးဝႃႈမႃးၺႃးသဵတ်ႈၸႃႇတြႃး ၽြႃးပဵၼ်ၸဝ်ႈႁေႃးဝႆႉၼႆ ႁဝ်းဢမ်ႇႁူႉလူး ဢၵျွင်းလုၵ်ႈၽႃႇၽေသွင်ၵေႃႉၼႆႉ ႁဝ်းဢမ်ႇတဵၵ်းႁၵ်ႉၼၼ်ႉၸႃႉၼႄႇ။ ပဵၼ်လုၵ်ႈတုၵ်ႉၶိတႃႉသွင်ၵေႃႉၼႃႇ ပေႃးပေႃႈမႄႈဢမ်ႇႁၵ်ႉၵေႃႈ ၽႂ်တေမႃးႁၵ်ႉၼေႃႈ။ ဢွၼ်ၵၼ်ႁၵ်ႉၼႃႇၼေႃႈ ဢမ်ႇၶႂ်ႈပႅတ်ႈၶႂ်ႈဝၢင်း ၸွင်ႇတုၵ်ႉၶ။ ပေႃးႁၼ်တုၵ်ႉၶ ၸွင်ႇႁဝ်းတေၶႂ်ႈပႅတ်ႈၶႂ်ႈဝၢင်း။ ပေႃးၶႂ်ႈပႅတ်ႈၶႂ်ႈဝၢင်းၵေႃႈတေလႆႈႁဵတ်းၵၢၼ်ႁဝ်းတိၵ်းတိၵ်းၵူၺ်းၼေႃႈ၊ လူဝ်ႇမေႃဢိမ်ႇမေႃၸၢၼ်ႈတိၵ်းတိၵ်းၼၼ်ႉၼႃႇ။ ပိလႃႇၼႃႇထေႃးၼႃႇ ယုၵ်ႉလႄႈၼၢမ်ႇၼႆႉ ယူႇလူၺ်ႈၽႂ်ၵေႃႈ ၼိပ်ႉၸၢၵ်ႈၶိုၼ်းၸဝ်ႈၸွမ်မၼ်းဝႃႈ။ ယုၵ်ႉၼၢမ်ႇပူႇၵေႃႈ ၼိပ်ႉၸၢၵ်ႈပူႇၼႃႇ၊ လုၵ်ႉမႃးၵေႃႈ ၼႃႈပေႃးဝီႇပေႃးဝႃႈၼေႃႈ၊ တိၼ်ၼင်ၵေႃႈ ၼႃႈပေႃးဝီႇပေႃးဝႃႈ ၼိပ်ႉၸၢၵ်ႈၼႃႇၼႃႇ။ တေႃႇတေႃႇၼႃႇ ဢလူဝ်းဝႆႉ ၵမ်းထွၵ်ႇဢၼ်တူႇဢၼ်ၼဝ်ႈ လႆႈသုၵ်ႈလႆႈသီ လႆႈပူၵ်းလႆႈႁေႃႇ လူမ်းယွင်ႇၵေႃႈ တေႃႇတေႃႇ ၵမ်းၶႂ်ႈတူၺ်း တၢင်းၼၼ်ႉ ၵမ်းၶႂ်ႈၵႂႃႇႁဵတ်းတၢင်းၼႆႉ ႁဵတ်းၼင်ႇၼေႃႈၼႃႇ။ ပေႃးႁဝ်းဢမ်ႇယူႇၼႂ်းသီႇလ သမ်ႇထိ ပိၺ်ႇၺႃႇ ပေႃးၼႆ မၼ်းသင်ႇပၼ်ၵၢၼ်ၼၼ်ႉ ႁဝ်းမႃးဝူၼ်ႉၶိုၼ်းလူးၼေႃႈ။ ဢၼ်ပူၼ်ႉမႃးၸိူဝ်းၼၼ်ႉ လီၵႆၵူဝ်ထူဝ်ႈၼႃႇ ၼိၵ်ႈၸၢၵ်ႈႁင်းႁဝ်း။ မိူဝ်ႈလဵဝ်တႄႉ ႁဝ်းတင်းလၵ်းလႅမ်ႁင်းၽၢင်မၼ်းၼႃႇ မၼ်းပေႃး ၼိၵ်ႈၸၢၵ်ႈၵေႃႈ ႁဝ်းႁူႉတၼ်းၼႃႇၼေႃႈ။ ပေႃးၼိၵ်ႈၸၢၵ်ႈမႃးၼႆ ႁဝ်းလူဝ်ႇႁူႉတၼ်းၼႃႇၼေႃႈ။ ၵမ်ၸွမ်းမႃးလူဝ်ႇမႃးၼႆ လူဝ်ႇထဵင်ၼႃႇၼေႃႈ ဝၢင်းၵမ်းၼေႃႈ။ ၵႃႈပူၼ်ႉမႃး ၸွင်ႇႁဝ်းလႆႈထဵင်ႁႃႉ၊ ဢမ်ႇလႆႈထဵင် မၼ်းၸႂ်ႉႁၢင်ႈၵေႃႈ ႁဵတ်းၸွမ်းတီႈ ၶႂ်ႈလႆႈဢၼ်ၼႆႉဝႃႈ မီးလူမ်းၼၢဝ်ၵေႃႈ ၵႃႈလႆႈၵႂႃႇၼေႃႈ။ ၽူၼ်မႃးၵေႃႈ ၵႃႈလႆႈၵႂႃႇ၊ လႅတ်ႇမႆႈၵေႃႈ ၵႃႈလႆႈၵႂႃႇၼေႃႈ။မီးယၢၼ်ႇသူႇတၢင်းၼႃႈၵေႃႈ ဢမ်ႇၵူဝ် ၵႃႈလႆႈၵႂႃႇ ပေႃးလုၵ်ႈလူမ်းယွင်ႇႁဝ်း တိုၵ်းသူၼ်းႁဝ်း တၼ်းၶဝ်ႈၶွၵ်ႈ ၸိူင်ႉၼၼ် ၸွင်ႇႁၼ်။ ၶႃႈၵၼ်ႁႅမ်ၵၼ် ၸိူင်ႉၼၼ် လုၵ်ႈလူမ်းယွင်ႇၵူၺ်းၼၼ်ႉၼေႃႈ။ ၶႂ်ႈလႆႈႁႂ်ႈပေႃးဢမ်ႇမႅၼ်ႈၵၼ်ၵေႃႈ ၶႃႈၵၼ်ႁႅမ်ၵၼ်။ ႁွတ်ႈတီႈၽူဝ်မေးၶႃႈၵၼ် ပေႃႈမႄႈလုၵ်ႈလၢင်းၶႃႈၵၼ် ပုၼ်ႉၼႃႇ မိူဝ်ႈလဵဝ်ၼႆႉ မၼ်းတေႃႇတေႃႇလေႃႇ လုၵ်ႈလူမ်းယွင်ႇၸႂ်ၼၼ်ႉ တုၵ်ႉၶမၵၼၼေႃႈ ပိလၼထေႃး ယုၵ်ႉၼၢမ်ႇႁဝ်းၼႆႉၼႃႇ လုၵ်ႈလူမ်းယွင်ႇသွင်ၵေႃႉၵေႃႈ ဢၼိၸ်ႉၸၵ်ႉၶိုၼ်ႈၼႃႇ။ ပေႃးဢမ်ႇမီးလုၵ်ႈလူမ်းယွင်ႇသွင်ၵေႃႉၼႆ ၸွင်ႇတေၵတ်းယဵၼ်။ပေႃးဢမ်ႇမီးလုၵ်ႈလူမ်းယွင်ႇသွင်ၵေႃႉၼႆ ၸွင်ႇတေၵတ်းယဵၼ်။ ႁဝ်းဝႃႈဢမ်ႇၵတ်းယဵၼ်ၼႃႇ။ ၸူးတီႈၼိၵ်ႈၸႃႉၶဝ် ပေႃးဢမ်ႇမီးၵေႃႈ ၵတ်းယဵၼ်ၼေႃႈ ဝႃႈလႄႈ ဢမ်ႇၶႂ်ႈပႅတ်ႈၼႄႇ။ ဢမ်ႇၶႂ်ႈလႆႈတိၵ်းတိၵ်းၼႆႉ။ လူဝ်ႇႁတ်းႁႃၼႆႉ ဢဝ်ပႅတ်ႈၼႃႇၼေႃႈ။ ၵမ်းၼႆႉ တေလႆႈႁူႉတၼ်းၼေႃႈ။ ဢူဝ်း မၼ်းၼိၵ်ႈၸႃႉၵဝ် ထၢၼ်ႈၼႆႉ ႁွႆႈ ၵဝ်ႁူႉတၼ်းမႃး ၵမ်ၸွမ်းဢလူဝ်ႇမႃးၼႆၼေႃႈ။ ဝၢင်းၵမ်း တေလႆႈသၢၼ်ၶတ်းပႅတ်ႈဢေႃႈ။ ဢၵျွင်းၸႂ်ႉႁဝ်းၵေႃႈ တေလႆႈႁူႉတၼ်းၼႆၼေႃႈ။ ႁဝ်းၵေႃႈ ဢဝ်တြႃးႁႅမ်ႁႂ်ႈမၼ်းပႅတ်ႈႁေၼႆႉ ၼိၵ်ႈၸႃႉမႃးၵေႃႈ တေလုၵ်ႉၵႂႃႇထွၵ်ႇပၼ်ဢၼ်တူၼ်ၼေႃႈ။ လုၵ်ႉယၢပ်ႇၵေႃႈယဝ်ႉ ယၵ်ႉပဵၼ်လုၵ်ႉ ပဵၼ်လုၵ်ႉ ပဵၼ်လုၵ်ႉၵႂႃႇႁေ။ ဢူဝ်း တုၵ်ႉၶတႄႉၼေႃႈ တုၵ်ႉၶတႄႉၼေႃႈ ယုၵ်ႉၼၢမ်ႇဢၼ်ၼႆႉ။ ဢၼ်ၼႆႉပဵၼ်ၵူၼ်းၼႆႉ တုၵ်ႉၶမွၵ်ႈၵႃႈၼႆႉ မိူဝ်ႈပဵၼ်သတ်း တေမွၵ်ႈၵႃႈႁိုဝ်ၼေႃႈ ၼႆ ဝူၼ်ႉတူၺ်းၶိုၼ်းလူး။ႁၼ်ဝူဝ်း ႁၼ်ၵႂၢႆး ႁၼ်မႃႉ ႁၼ်မူ ႁၼ်မႃ ႁၼ်ႁဝ်းၼၼ်ႉ တုၵ်ႉၶမွၵ်ႈၵႃႈႁိုဝ်။ ဢၼ်ၼႆႉ ႁဝ်းပဵၼ်ၵူၼ်းတၢင်းသၢဝ်ဢိတ်းၼႃႇ ပဵၼ်သုၵတိၽုင်ႇ။ မိူဝ်ႈႁဝ်းၵႂႃႇၶၢမ်ႇတုၵ်ႉၵတိၽုင်ႇၸိူဝ်းၼၼ်ႉ မၼ်းၼႃႇလိူဝ်ၼႂ်းပၢပ်ႇပုၼ်ႁႅင်းလႄႈ လေႃႇတုၵ်ႉၶၸိူဝ်းၼႆႉ။ ႁၢပ်ႇၶၼ်ႇထႃႇ ယုၵ်ႈၼၢမ်ႇဢီႈသင်ၵေႃႈ တုၵ်ႉၶ တုၵ်ႉၶ။ မႃးပဵၼ်ၵူၼ်းၼႆႉ ႁဝ်းႁၼ်ၶိုၼ်းတုၵ်ႉၶ ပေႃးပဵၼ်ၼႆၼႆႉ မိူဝ်ႈႁဝ်းပဵၼ်သတ်း မိူဝ်ႈႁဝ်းတူၵ်းငရၢႆး မိူဝ်ႈႁဝ်းပဵၼ်ပိၵ်ႉတႃႇၸိူဝ်းၼၼ်ႉ မၼ်းတေတုၵ်ႉၶမွၵ်ႈၵႃႈႁိုဝ်ၼၼ်ႉ။ တုၵ်ႉၵတိၽုင်ႇ ၽုမ်းၶၢၼ်ၸႂ် ဢၼ်ဝႃႈၼၼ်ႉ ႁဝ်းၵေႃႈယူႇမႃးထၢင်ႇ ဝၢၼ်ႈၵဝ်ႇမိူင်းလင် တီႈထၢင်ႇႁိုင်ႁဝ်းဢၼ်ၼၼ်ႉၼေႃႈ။ ၼၼ်ႉတုၵ်ႉၶလိူဝ်ႁဝ်းမႃးလႆႈ ပေႃးၸၢတ်ႈၵူၼ်းၼႆႉ တႄႉတႄႉဝႃႈဝႃႈလူး။ ဢၼ်ႁဝ်းမႃးလႆႈ ပေႃးၸၢတ်ႈၵူၼ်းၼႆႉၵေႃႈ ပေႃးတုၵ်ႉၶမွၵ်ႈၵႃႈၼႃႈ လုၵ်ႈၽႃႇၽဵတ်ႇသွင်ၵေႃႉ ၼိၵ်ႉၸႃႉၶဝ်ၼႆႉ ယုၵ်ႈၼႆႉၵေႃႈ ၼိၵ်ႉၸႃႉၶဝ်၊ ၼၢမ်ႇၼႆႉၵေႃႈ ၼိၵ်ႉၸႃႉၶဝ်။ လုၵ်ႈၽႃႇၽဵတ်ႇသွင်ၵေႃႉၼႆႉ ၸွင်ႇႁဝ်းႁၵ်ႉၶဝ် ဢမ်ႇႁၵ်ႉၶႂ်ႈဢိတ်းၼေႃႈ။ ၸွင်ႇႁဝ်းတေႁၵ်ႉၶဝ်လႆႈ ဢမ်ႇႁၵ်ႉလႄႈၼေႃႈ။ ႁတ်းႁၢၼ်ႁႂ်ႈပႅတ်ႈၼေႃႈ၊ ၸႂ်ႉၺၢၼ်ႇႁႂ်ႈပႅတ်ႈမၼ်း ပၢၵ်ႈပႅတ်ႈမၼ်း၊ ယႃႇပေႁၵ်ႉဝႆႉ ယႃႇပေႁပ်ႉဝႆႉ ယႃႇပေၸွမ်းဢလူင်းၼႃႇၽႅဝ်ၼေႃႈ။ သီႇလ သမႃႇထိ ပိၺ်ႇၺႃႇၼႆႉ ပဵၼ်သဵၼ်ႈတၢင်းပၢၵ်ႈပႅတ်ႈ လုၵ်ႈၽႃႇၽဵတ်ႇသွင်ၵေႃႉၼႆႉယဝ်ႉၼႆ။ ၼႆႉ ပေႃးႁဝ်းပွင်ႇၸႂ်ပိူၼ်ႈၼႆ ဢေႃႈ ယုၵ်ႈၼၢမ်ႇၼႆႉၵေႃႈ ၽြႃးပဵၼ်ၸဝ်ႈႁေႃးဝႆႉဝႃႈ လုၵ်ႈၽႃႇၽဵတ်ႇသွင်ၵေႃႉ ဢၢႆႈလူင်ၼႆႉ ႁဝ်းဢမ်ႇလႆႈၵႂႃႇယိုတ်းဝႃႈ ပဵၼ်တူဝ်ၵဝ် တူဝ်ၵဝ်ၼႆၼေႃႈ။ ၵိုတ်းထၢင်ႇဝႃႈ ပဵၼ်လုၵ်ႈၵဝ်တႄႉ ဢၵျွင်းဝႃႈ ပဵၼ်ဢၼိၵ်ႉၸႃႉၶဝ် ၶိုၼ်းယုၵ်ႈလႄႈ ၼၢမ်ႇၶွင်ၼႆႉၼႆ ႁဝ်းဢမ်ႇၵႂႃႇယိုတ်းမႃးဝႃႈ မႃးပဵၼ်တူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ်ၼႆ ပဵၼ်တၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸ တြႃး ၵၢၼ်မၵ်ႉၵၢၼ်ၽူဝ်ႇယွၼ်ႇ တီႈတႄႉတႄႉ ပဵၼ်လုၵ်ႈၽႃႇၽဵတ်ႇ ဢၼိၵ်ႉၸႃႉ ပေႃႈမႄႈ။ ၽႂ်ပဵၼ်ပေႃႈမႄႈၵေႃႈ တုၵ်ႉၶ မၼ်းႁၵ်ႉပေႃႈႁၵ်ႉမႄႈဢိတ်း ဝိလႃႇၼထေႃး တိင်ႇၵတထေႃးဢႃႈ။ လွင်ႈၶိူင်ႈသၢင်ႈႁၢင်ႈပွင်ၼႆႉၵေႃႈ ႁဵတ်းပၼ်ႁိူၼ်းၶၼ်ႇထႃႇႁဝ်း ၵူႈတႃႇသေႇၼေႃႈ။ တၼ်ႇႁႃႇ ၽူႈမိူၵ်ႈမႂ်ၼႆႉၼေႃႈ၊ တၼ်ႇႁႃႇၵူၺ်းၵူၺ်း ႁဵတ်းပၼ်ႁိူၼ်းၶၼ်ႇထႃႇႁဝ်း ၵူႈၸၢတ်ႈၸၢတ်ႈ။ တီႈလႂ်မၼ်းႁဵတ်းပၼ်ႁိူၼ်းႁဝ်း ၸွင်ႇမီး ႁဵတ်းၵူႈတီႈတီႈၼေႃႈ။ ငရၢႆးၼႆႉၵေႃႈ မေႃႈယႂ်ႇမေႃႈလူင် ဢဝ်ၵႂႃႇယူႇမႃးဝႃႈ။ တၼ်ႇႁႃႇ ၽူႈမိူၵ်ႈမႂ် ႁဵတ်းပၼ်ႁိူၼ်းၶၼ်ႇထႃႇ ၵႂႃႇႁဵတ်းပၼ်မိူင်းငရၢႆးပုၼ်ႉ၊ ငရၢႆးပႅတ်ႇမေႃႈ လႆႈၶဝ်ႈမႃးၵူႈမေႃႈ၊ ၼိုင်ႈမေႃႈမီးႁႃႈထၢၵ်ႈ။ ႁဵတ်းပၼ်မိူင်းတိရိတ်ႉသၢၼ်ႇပုၼ်ႉ၊ တူဝ်ယႂ်ႇတူဝ်လဵၵ်ႉ တူဝ်မီးတိၼ် တူဝ်ဢမ်ႇမီးတိၼ်၊ တူဝ်တိၼ်ၼမ် တူဝ်ၼိူဝ်လွႆ တူဝ်ၼႂ်းၼမ်ႉ တူဝ်ၼႂ်းထိူၼ်ႇ တူဝ်ၼႂ်းဝၢၼ်ႈၼႆႉ ၵႂႃႇပဵၼ်တိရိတ်ႉသၢၼ်ႇၵေႃႈ ပဵၼ်မႃးသဵင်ႈဢႃႈ။ တၼ်ႇႁႃႇ ၽူႈမိူၵ်ႈမႂ် ႁဵတ်းပၼ်ႁိူၼ်းၶၼ်ႇထႃႇႁဝ်း။ ပိၵ်ႉတႃႇၼႆႉၵေႃႈ ပိၵ်ႉတႃႇၵူႈသႅၼ်းသႅၼ်း ၵႂႃႇႁဵတ်းပၼ်ႁိူၼ်းၶၼ်ႇထႃႇႁဝ်းမႃး။ ဢသုရၵၢႆႇၼႆႉၵေႃႈ လွၵ်ႇဝူဝ်းလွၵ်ႇၵႂၢႆး ပွႆႇတူဝ်ဝႃႈပုမ်ႉဝႃႈပၢမ်ႇ ဢၼ်ဝႃႈၼၼ်ႉ ၼၼ်ႉၵေႃႈ မီးၼႂ်းဢပႄႇသီႇတီႈၵေႃႈ ၼၼ်ႉၼႃႇ ႁဵတ်းပၼ်ႁိူၼ်းၶၼ်ႇထႃႇႁဝ်း ၵူႈတီႈတီႈ တၼ်ႇႁႃႇ ၽူႈမိူၵ်ႈမႂ်ၼႆႉ ႁိူၼ်းၶၼ်ႇထႃႇဢီႈသင်ၵေႃႈယဝ်ႉၼေႃႈ တၼ်ႇႁႃႇ ၶိူင်ႈသၢင်ႈႁၢင်ႈပွင်ပၼ်တိၵ်းတိၵ်းဢႃႈ။ ၵမ်းၼႆႉ ၸွင်ႇႁဝ်းလႆႈၸွမ်းဢလူဝ်ႇတၼ်ႇႁႃႇ လၢႆးတႅပ်းပႅတ်ႈတၼ်ႇႁႃႇ ပဵၼ်ဢီႈသင်ၵေႃႈ မႃးၵၢင်ႇတႅပ်းၼေႃႈ။ မီးၵၢၼ်တြႃး သီႇလ သမႃႇထိ ပိၺ်ႇၺႃႇႁဝ်းလႃႈ ယပ်ႉယင်ႉလႆႈၼႃႇ။ ၵမ်းၼႆႉတႄႉ မၼ်းဢမ်ႇလႆႈႁဵတ်းပၼ်ႁိူၼ်းၶၼ်ႇထႃႇၵဝ်ထႅင်ႈယဝ်ႉၼႆ ၸွင်ႇလႆႈႁတ်းဢဵၵ်ႇ ႁတ်းႁူႉႁႃႉ။ ၸႂ်ႈယူႇ လူဝ်ႇလႆႈႁတ်းဢဵၵ်ႇၼေႃႈ လူဝ်ႇႁၼ်ၼိုင်ႈ ႁဵတ်းႁိူၼ်းၶၼ်ႇထႃႇၼႆႉ ၼိၵ်ႉၸႃႉၶဝ်တႄႉတႄႉ။ ပေႃးမႃးသႂ်ႇတူၺ်းပိူၼ်ႈၼႆ တၼ်ႇႁႃႇ ၽူႈမိူၵ်ႈမႂ်ၼႆႉ ၶုၼ်ႁေႃၶမ်း ၵိလေႇသႃႇၼႆႉ ႁဵတ်းပၼ်ႁိူၼ်းၶၼ်ႇထႃႇႁဝ်း ၵူႈၸၢတ်ႈၸၢတ်ႈၼႃႇ။ မိူင်းၵူၼ်းမိူင်းၽီတႄႉ ၼိုင်ႈၵႅပ်ႉၼိုင်ႈၵမ်း ဢၼ်ၼႆႉ မႃးႁဵတ်းပၼ်ၼေႃႈ ၵႂႃႇႁဵတ်းပၼ်ဢပႄႇပုၼ်ႉ ဝၢၼ်ႈၵဝ်ႇမိူင်းလင် တီႈထၢင်ႁိုင်ႁဝ်းၼႆႉၼႃႇ ၽြႃးပဵၼ်ၸဝ်ႈဝႃႈ ၼၼ်ႉၼႃႇ တၼ်ႇႁႃႇ ၽူႈမိူၵ်ႈမႂ် ၵႂႃႇႁဵတ်းပၼ်ႁိူၼ်းၶၼ်ႇထႃႇ ဝိလႃႇၼထေႃး တိင်ႇၵတထေႃးၼႆႉ တၼ်ႇတႃႇပထေႃးၼႆႉၼႃႇ။ ပေႃးမီးယုၵ်ႉၼၢမ်ႇၶၼ်ႇထႃႇၵေႃႈ ပဵၼ်တီႈၾႆးၵိလေႇသႃႇ လုၵ်ႉႁုပ်ႈမႆႈဝႃႈ ၾႆး 11 လုၵ်ႉႁုပ်ႈမႆႈဝႃႈ ၸွင်ႇၸႂ်ႈတႄႉ။ ပဵၼ်ၾႆးၵိလေႇသႃႇၵူၺ်းၵူၺ်းၼေႃႈ။ လေႃးၽၼႆႉၵေႃႈၾႆး လေႃးၽၶႂ်ႈလႆႈ 13 သႅၼ်ပိူင် ဢိမ်ႇတိူၵ်ႈ ပဵၼ်ၾႆးလုၵ်ႉႁုပ်ႈႁဝ်း။ ႁဝ်းႁၢမ်ႈဝႃႈ ပေႃးဢမ်ႇလႆႈယူႇၸွမ်းလေႃးၽ ႁၢမ်ႈၸႂ်ႁဝ်းဢမ်ႇလီ။ ၶႂ်ႈလႆႈသင်ၵေႃႈ ႁိုင်လႆႈ ၵၢၼ်ဝၢင်းၼႆၼေႃႈ။ ႁဝ်းဢမ်ႇႁူႉလႃႈ ဢမ်ႇႁူႉၵေႃႈပဵၼ်သင် မိူဝ်ႈႁဝ်းႁူႉဝႃႈ ဢေႃႈ မၼ်းပဵၼ်ယၢၼ်ႇသူႇႁဝ်းတႄႉ လွင်ႈၼႆႉ ၵိလေႇသႃႇၼႆႉ မၼ်းၽဝ်ႁဝ်း တင်းဝၼ်းတင်းဝၼ်း လွင်ႈၼႆႉၼႆႉ ဢၵျွင်းလေႃးၽ လုၵ်ႉႁုပ်ႈမႆႈႁဝ်း ၸွင်ႇႁဝ်းဝႃႈႁူႉ ႁူႉၼႄႇ ႁူႉၼမ်မႆႈၼႄႇ ႁူႉၵီႈဝႃႈၼႄႇ ႁူႉၼမ်မႃးၼေႃႈ။ မိူဝ်ႈပႆႇႁူႉၸၵ်းသဵတ်ႈၸႃႇ ဢမ်ႇလႆႈထွမ်ႇသဵတ်ႈၸႃႇတႄႉ ႁဝ်းဢမ်ႇႁူႉၼေႃႈ။ ပေႃးဢမ်ႇလႆႈယူႇၸွမ်းလေႃးၽ ပေႃးၼႆ ၸႂ်လဵၵ်ႉၵႂႃႇ ၵေႃႈမႆႈတႄႉ ႁူႉတၼ်းမႃးၼေႃႈ။ လေႃးၽၵေႃႈ လုၵ်ႉႁုပ်ႈမႆႈႁဝ်း တေႃးသ ႁဝ်းၸွင်ႇလုၵ်ႉႁုပ်ႈမႆႈ။ ပေႃးၶႂ်ႈလႆႈဢမ်ႇလႆႈ ပေႃးၼႆ ၸႂ်လမ်ဢဝ်ၼေႃႈ။ ၽူဝ်လၢတ်ႈတေႃႇမေး ဢမ်ႇၶဝ်ႈၸႂ်၊ မေးလၢတ်ႈတေႃႇၽူဝ် ဢမ်ႇၶဝ်ႈၸႂ်၊ ၸႂ်လမ်ႁင်းၵၼ်။ ပေႃႈမႄႈလၢတ်ႈတေႃႇလုၵ်ႈလၢင်း လုၵ်ႈလၢင်းဢမ်ႇၶဝ်ႈၸႂ်၊ လုၵ်ႈလၢင်းလၢတ်ႈတေႃႇပေႃႈမႄႈ ပေႃႈမႄႈဢမ်ႇၶဝ်ႈၸႂ်၊ ၸႂ်လမ်ႁင်းၵၼ်။ ပီႈၼွင်ႉႁိူၼ်းတႂ်ႈႁိူၼ်းၼိူဝ် ၸႂ်လမ်ႁင်းၵၼ်။ ပီႈၼွင်ႉ ၶီႇႁူဝ်ယၼ်ဝႃႇၵၼ် ၸႂ်လမ်ႁင်းၵၼ် ၼႆၼေႃႈ။ ၵွပ်ႈပိူဝ်ႈၵိလေႇသႃႇၵူၺ်းလႃႈ ၵဝ်ႁဝ်း ၽိတ်းၵၼ် ၶႃၵၼ် ႁႅမ်ၵၼ် တီႈၼႆႈ ပဵၼ်ၾႆးလုၵ်ႉႁုပ်ႈမႆႈႁဝ်းၼႆႉ။ ဢၵျွင်းလေႃးၽ တေႃးသ လုၵ်ႉၵေႃႈ ဢမ်ႇႁူႉ ပဵၼ်မေႃးႁ လုၵ်ႉႁုပ်ႈမႆႈႁဝ်းထႅင်ႈၼႃႇ။ တိုၼ်းတၼ်း ဢဝိၸ်ႉၸႃႇ ၵမ်းလဵဝ်ၼႃႇ ၵေႃႈႁုပ်ႈမႆႈၼၼ်ႉ ပဵၼ်ၾႆးမေႃးႁၼႃႇ။ မႃႇၼၼႆႉ ႁူဝ်ၸႂ်ၵေႃႈ ၽႅၼ်သုင် ပဵၼ်ၾႆးမုင်ႈ လုၵ်ႉႁုပ်ႈမႆႈႁဝ်း။ ၵွပ်ႈပိူဝ်ႈမႃႇၼၼႆႉ ႁဝ်းၵၢၼ်မႃးၵၢတ်ႈၽူဝ်မႃးၼေႃႈ။ ပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ ၵွပ်ႈမႃႇၼၼႆႉ သထေးၵေႃႈ ပဵၼ်မႃပႅတ်ႈၵေႃႈမီး၊ လုၵ်ႈၶုၼ်ႁေႃၶမ်းၵေႃႈ တူၵ်းဢဝီႇၸိငရၢႆးပႅတ်ႈၵေႃႈမီး ဢၼ်ဝႃႈၼၼ်ႉ။ တေႇဝတၢတ်ႈၼႆႉ ၶႄႉၶဵင်ႇၽြႃးပဵၼ်ၸဝ်ႈၼၼ်ႉၼေႃႈ၊ ပဵၼ်ၶိူဝ်းလဵဝ်ၵၼ်ၼႆႉၵေႃႈ လုၵ်ႈပီႈလုၵ်ႈၼွင်ႉၵၼ်ၼၼ်ႉ တင်းၽြႃးလွင်းႁဝ်း၊ ၽြႃးလွင်းႁဝ်း ပဵၼ်ၼွင်ႉၶူၺ်ၵွၼ်ႇၼေႃႈ။ ၼၼ်ႉၼႃႇ မၼ်းပဵၼ်လုၵ်ႈၶုၼ်ႁေႃၶမ်းၵေႃႈ လုၵ်ႈၶုၼ်ႁေႃၶမ်း၊ မၼ်းပဵၼ်ၽြႃးၵေႃႈ ပဵၼ်ၽြႃးလႆႈၵႂႃႇၼႆ ၵေႃႈၶႄႉၶဵင်ႇပဵၼ်မႃႇၼၼၼ်ႉၼေႃႈ။ ၵျၢမ်ႇႁဵတ်းတၢင်းၽြႃးပဵၼ်ၸဝ်ႈၼၼ်ႉ ႁွတ်ႈတီႈလိၼ်ဢိုၼ်ပႅတ်ႈၼၼ်ႉ ၵေႃႈတူၵ်းဢဝီႇၸီႇပႅတ်ႈၼႆၼၼ်ႉ ၸိုဝ်ႈတေပဵၼ်ပီႈၼွင်ႉသၢႆႁိူဝ်ႇၸိူဝ်ႉၶႆးၵၼ်ၼႃႇ။ ပေႃးယူႇသေၵူဝ်ယမ်ႁႂ်ႈထွမ်ႇၽြႃးပဵၼ်ၸဝ်ႈ ပေႃးၼႆ ၸွင်ႇတေလႆႈၵႂႃႇဢဝီႇၸီႇၵေႃႈ ဢမ်ႇၸႂ်ႈၼေႃႈ။ ၼၼ်ႉၼႃႇ မႃႇၼ ၵွပ်ႈပိူဝ်ႈၶိူဝ်းၵုင်ႇၶုၼ် လႆႈၵႂႃႇၶၢမ်ႇၼႂ်းဢဝီႇၸီႇပႅတ်ႈ။ မီးၼႆႉၵေႃႈ တေႃႇတေႇယႃႉ ႁိူၼ်းမီးႁိမ်းၵျွင်းဢႃႈ ငိုၼ်းမီး 930 လၢၼ်ႉ ဢၼ်ဝႃႈၼၼ်ႉ ယႃႇဝႃႈတေလူႇတေတၢၼ်း တေႁဵတ်းလုၵ်ႈၼွင်ႉတပႄး ယူႇသေၵူဝ်ယမ်ၽြႃးပဵၼ်ၸဝ်ႈလႃႈ ၵႄႈယႂ်ႇသေသွမ်းၼေႃႈ ၵူၼ်းၶႃႈၼွင်ႉ ၵူၼ်းဢိူဝ်ႈၼွင်ႉ ႁွမ်ၵွၵ်းလႃႈ မႂ်းႁႃတုင်းၵိၼ်မေႃႈ ယႃႇမႅင်ႇၶဝ်။ ပေႃးႁဝ်းမႅင်ႇ ပေႃးၼႆ ႁဝ်းၵၢၼ်ႁႃယၢပ်ႇ ငိုၼ်းၶမ်းႁဝ်းၸိူဝ်းၼႆႉ ပႄႉၸဝ်ႈပူၵ်ႇၼႆႉၵေႃႈ လႆႈမႃးလိၼ်တူဝ်ဢိတ်းတူဝ်ဢွတ်း လႆႈပဵၼ်လွၼ်ပူၵ်ႇလူင်၊ ပႄႉၸဝ်ႈၽိုင်ႈၼႆႉၵေႃႈ ဢဝ်ၼမ်ႉႁွမ်ၼမ်ႉႁိုၼ်ဢွၼ်ႇမႃး တူဝ်ဢိတ်းတူဝ်ဢွတ်း လႆႈပဵၼ်ႁင်းၽိုင်ႈလူင်။ ပေႃးႁဝ်းပၼ်ႁဝ်းၵွင် ယုပ်ႈယွမ်းႁႂ်ႈ ၶွင်ႁဝ်းၼႆၼေႃႈ ထႃႇၼၼေႃႈ ႁၢမ်ႈပိူၼ်ႈ တူဝ်မၼ်းၵေႃႈ ဢမ်ႇလုမ်ႈလွင်ႈ ႁၢမ်ႈပၢႆႁၢမ်ႈပိူၼ်ႈထႅင်ႈၼႆ 930 လၢၼ်ႉဢၼ်ၼၼ်ႉ ၽင်လိၼ်ဝႆႉၶိုင်ႈ ဢဝ်ဢွၵ်ႇၵႃႉၶၢႆၶိုင်ႈ ဢၼ်ဝႃႈၼၼ်ႉ တၢႆယဝ်ႉၵေႃႈ ပဵၼ်မႃပႅတ်ႈဝႃႈ တူၺ်းၼၼ်ႉၼႃႇ။ ၵွပ်ႈပိူဝ်ႈမၢၵ်ႈမီးလီပဵၼ်ၼႆႉ သၢၼ်ၶတ်းၽြႃးပဵၼ်ၸဝ်ႈၼေႃႈ ၵၢၼ်မၢၵ်ႈၵၢၼ်ၽူဝ်ႇၵေႃႈ ပဵၼ်မႃၼႆႉ ၼႃႇၸႂ်ပေႃးမေႃၵႃႈၼၼ်ႉ ငိုၼ်း 930 လၢၼ်ႉ ဢမ်ႇၸွႆႈလႆႈလႄႈ ပေႃးၵေႃႈ လုၵ်ႈမေးၵေႃႈ ဢမ်ႇၸွႆႈလႆႈၼၼ်ႉ ၼေႃႈ ထႃႇၼၼေႃႈ မေႃပိၺ်ႇၺႃႇၼႂ်းလေႃးၵၼႆႉၵေႃႈ ပၢၼ်ၽြႃးပဵၼ်ၸဝ်ႈၵေႃႈ ပေႃးထိလမထေႇၼႆၼၼ်ႉ သင်ႇၵၢၼ်းၽႄဢွင်ႇႁႂ်ႈ ဝၢင်းပေႃးၵေႃႈမႃး တင်းၽြႃးပဵၼ်ၸဝ်ႈ တင်းလုၵ်ႈၼွင်ႉတပႄး 400-500 ဝၢင်းပေႃးၵေႃႈမႃး လိုမ်းၽြႃးပဵၼ်ၸဝ်ႈ လႆႈပႂ်ႉဢၼ်ဝႃႈၼၼ်ႉ ပေႃးပိူၼ်ႈၽၢႆႇသုမ်းၵၼ် ၵၢင်ၶမ်ႈၵၢင်ႁိုင်မႃး ၽြႃးပဵၼ်ၸဝ်ႈဝႃႈ ပေႃးထိလငိူဝ်ႈငိူဝ်ႈၼႆ မၼ်းၵေႃႈဢၢႆယဝ်ႉၼေႃႈ ယိပ်းၵႂႃႇႁႃတြႃးၼၼ်ႉတႄႉ ထူပ်းတြႃးၵႂႃႇၵွၼ်ႇၼေႃႈ။ ဢၼ်ထူပ်းတြႃးႁႂ်ႈဢဝ်ပိၺ်ႇၺႃႇၼႂ်းလေႃးၵၼႆႉ ႁႂ်ႈၶႄႉၶဵင်ႇၽြႃးပဵၼ်ၸဝ်ႈၼႆႉ ပိူၼ်ႈလိုဝ်ႈပိူၼ်ႈထိုဝ်လူးၼေႃႈ။ ၵိုတ်းထၢင်ႇဝႃႈ ပဵၼ်ပိၺ်ႇၺႃႇ ဢၼ်ၸႅတ်ႈဢၼ်မၢၼ်ႇ ႁႂ်ႈၼႂ်းလေႃးၵ တၢင်းလၵ်းတၢင်းလႅမ် ဢၼ်သိင်ႇၺႃႇ ဢၼ်သွၼ်ႁႂ်ႈႁူႉမႃးၼၼ်ႉၼႃႇ။ ၼၼ်ႉၼႃႇ ယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇ ပေႃးၼႆ မၼ်းၵေႃႈဢမ်ႇလႆႈလူး၊ ၸိူဝ်းမၢၵ်ႈၸိူဝ်းၽူဝ်ၵေႃႈဢမ်ႇလႆႈၼေႃႈ။ မႃးၺႃးသႃႇသၼႃႇၵေႃႈ ဢမ်ႇႁူႉၸၵ်းတၢင်းၵႂႃႇၵေႃႈမၼ်းလႆႈ။ ၼၼ်ႉၼႃႇ ႁၢင်ႈလီၽၢင်လီၼႆႉၵေႃႈ ၵၢၼ်မၢၵ်ႈၵၢၼ်ၽူဝ်ၼၼ်ႉၼႃႇ။ ႁၢင်ႈလီၽၢင်လီၼႆႉၵေႃႈ မီးမုၵ်ႉၵလၢႆၵေႃႉလူး။ ၵႅမ်ႁဵတ်းတၢင်းၽြႃးပဵၼ်ၸဝ်ႈ ႁဵတ်းထိုင်တီႈတၢႆၵႂႃႇ။ ၼၢင်းဢၼ်ၼၼ်ႉ သိင်ႇသႃႇမႃႇၼၵေႃႈ လိၼ်ဢိုၼ်ပႅတ်ႈႁေ ဢၼ်ဝႃႈၼၼ်ႉ။ မိူၼ်ၸိူင်ႉၼၢင်းၶီႇမႃႇ မေးၶုၼ်ႁေႃၶမ်း ပိင်ႇပိသႃႇရၼႆႉၵေႃႈ ပိူၼ်ႈပေႃးလႆႈဝၢင်းၽႅၼ်ဢဝ်ၼၼ်ႉၼေႃႈ၊ ၵွပ်ႈပိူဝ်ႈႁၢင်ႈလီၼႃႇ မၼ်းဢမ်ႇၶႂ်ႈထွမ်ႇတြႃးၽြႃးပဵၼ်ၸဝ်ႈႁဝ်း ဢၼ်ဝႃႈၼၼ်ႉ မၼ်းယူႇသေၵူဝ်ယမ်ၼႃႇ။ လႆႈႁဵတ်းပွႆးဝႆႉၼႂ်းသူၼ်မႆႉသၢင်းၶမ်းႁေ တၢင်းၵႂႃႇႁမ်ႉ ပူၼ်ႉၼႃႈၵျွင်းၵႂႃႇ ဢၼ်ဝႃႈၼၼ်ႉ။ ပိူၼ်ႈၵေႃႈပွႆႇၶၢဝ်ႇဝႆႉ လီၵျေႃႇၼႃႈ သူၼ်ဢူးယဵၼ်ႇ မႆႉသၢင်းၶမ်းတႄႉ မိူဝ်ႈလဵဝ်ၼႆႉ တူႇတိယႃႇ ဢၼ် ၼၵ်ႉလွင်ႉမႂ်ႇၵေႃႈမႃး မၢင်သၢၼ်း ၼၢင်းသမီးႁဝ်းမႃး ၵျေႃႇၼႃႇမူၼ်ႈၼႃႇ ပိူၼ်ႈပွႆႇၶၢဝ်ႇ တီႈၵႃႈ မၼ်းၵေႃႈၶႂ်ႈၵႂႃႇ ၸိူင်ႉၼၢင်းၵေႃႈၶႂ်ႈၵႂႃႇၼၼ်ႉ ၵေႃႈယွၼ်းဢၶႂၢင်ႉတီႈၶုၼ်ႁေႃၶမ်း ႁႂ်ႈၵႂႃႇၼၼ်ႉၼႃႇၼေႃႈ။ ၶုၼ်ႁေႃၶမ်းၵေႃႈဝႃႈ ၵႂႃႇလႄႈ ပေႃးဝၢႆးဝၼ်းမႃး ပေႃးပဵၼ်မႃးလႄႈ မႃးဝႄႉၽႂ်ၽြႃးပဵၼ်ၸဝ်ႈ ပေႃးဢမ်ႇဝႄႉၵေႃႈ ဢဝ်ႁူတၢႆၵူၺ်းၼၼ်ႉ။ ၸိူင်ႉၼၢင်းၵေႃႈ ဢမ်ႇလၢတ်ႈ မၼ်းဢွၼ်ၵၼ်ၵႂႃႇတူၺ်းပွႆးၼႃႇ။ ပေႃးၵႂႃႇတူၺ်း ပဵၼ်မႃးပေႃးၼႆ ပေႃးမႃးႁွတ်ႈၼႃႈၵျွင်းဢဝ် ၸိူင်ႉၼၢင်းလၼ်ႇၶဝ်ႈၵျွင်းဢဝ် တိၵ်းတိၵ်းၵၼ်ၼေႃႈ။ ၵေႃႈဢမ်ႇၶႂ်ႈၵႂႃႇ မႃးႁဝ်းမိူဝ်းမႃးလႃႈၼႆ ဢမ်ႇလႆႈႁႃႉ ပေႃးၶႃႈဢမ်ႇဝႄႉဝႆႈ ပေႃးမိူဝ်းၼႆ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢဝ်ႁဝ်းၶႃႈတၢႆဢဝ်ၼႆ။ မၼ်းၼၢင်းႁေႃၶမ်း တေၸုၵ်းယူႇၼိူဝ်တၢင်း ဢမ်ႇၸႂ်ႈလၢႆးၼေႃႈ ၵႂႃႇလႆႈၶိုၼ်ႈၼႃႇၸွမ်းဢႃႈ။ ပေႃးၶိုၼ်ႈၵႂႃႇ ပေႃးၼႆ ၽြႃးပဵၼ်ၸဝ်ႈ ၽုင်းတၶူဝ်း ၽၢၼ်ႇႁဵတ်းၼၢင်းၽီသွင်ၵေႃႉ ယူႇၽၢႆႇၵေႃႉၵေႃႉ ႁႂ်ႈဝိပုပၼ်ႇၼႃႇၼေႃႈ။ ႁၢင်ႈလီႁဵတ်းမၼ်းပႅတ်ႈယဝ်ႉၼႃႇ မႃႇၼၢင်းၶျေႃႉလူင်းၵႂႃႇဝႃႈၼၼ်။ ၶျေႃႉလူင်းၵႂႃႇၵေႃႈ ဝႆႈထွမ်ႇၽြႃးပဵၼ်ၸဝ်ႈႁေႃးတြႃး ၵမ်းၼၢင်းၽီႁၢင်ႈလီၵေႃႈ ထဝ်ႈလူင်းၵႂႃႇ ဢဝ်ပဵၼ်ၼႆႁေ ဢဝ်တၢႆၼႆၵၼ်ၼၼ်ႉၼႃႇၼေႃႈ။ မၼ်းၵေႃႈလႆႈထူပ်းတြႃးၵႂႃႇဝႃႈၼၼ် ထၢၼ်ႇၼႃႇၼေႃႈ။ မိူဝ်ႈလဵဝ်ၼႆႉ ၶႅၼ်းထူၼ်ႈၼေႃႈၼေႃႈ ၵွပ်ႈပိူဝ်ႈမႃႇၼၼ်ႉ ၸင်ႇႁဵတ်းၵၢၼ်မႃးၵၢတ်ႈၽူဝ်ႇၼႃႇ ၼၼ်ႉၼႃႇ။ တၼႃႇ မႃႇၼ တိတ်ႉထိ ပပိၺ်ႇၸတြႃးၼႆႉ ပဵၼ်ၵိလေႇသႃႇလၢႆလၢႆလႄႈၼေႃႈ။ တိတ်ႉထိၼႆႉၵေႃႈ ၶၼ်ႇထႃႇႁႃႈပႃး ဢဝ်မႃးပဵၼ်ၵဝ် ၶႂ်ႈၸၢမ်ႇၽုင်ၽဝတိၵ်းတိၵ်း လူဝ်ႇလႆႈပျေႃႇပေႃးတၢႆယဝ်ႉၼႆ ဢႃႇယုသဵၼ်ႈတၢင်းလွင်ႈ သဵၼ်ႈတၢင်းၸူမ်ၸိူဝ်းၼၼ်ႉၼႃႇ။ တိတ်ႉထိ 62 ဢႃႇယုၽိတ်းပိူင်ၸိူဝ်းၼၼ်ႉၼႃႇ ပဵၼ်ၽႆးလုၵ်ႉႁုပ်ႈမႆႈႁဝ်းၵႂႃႇၼၼ်ႉ။ တႄႇဝႃႈ ပေႃးမီးတၼႃႇၵေႃႈ မီးမႃႇၼ မီးတိတ်ႉထိ၊ ပေႃးမီးတိတ်ႉထိၵေႃႈ မီးမႃႇၼ မီးတၼႃႇၼႆ လၢႆဝႃႈ တိတ်ႉထိၼႆႉ တေလႆႈၶၢတ်ႇဢွၼ်တၢင်း ဢၼ်ၼၼ်ႉၼႃႇ။ ဢႃႇယုၽိတ်းပိူင်ႁဝ်းၼႆႉၼႃႇ ဢႃႇယုၽိတ်းပိူင်ၼႆႉ ပေႃးဢမ်ႇၶၢတ်ႇ မၼ်းပိူင်ႈတိၵ်းတိၵ်းၵၼ်ၼေႃႈ။ ပေႃးပိူင်ႈၵေႃႈ ဢၼ်တၢင်းမႅၼ်ႈမၼ်း မႅၼ်ႈႁႂ်ႈၽွၵ်ႈၵေႃႈဝႃႈ သေတၢင်းဢွၵ်ႇလွၼ်ႈၵေႃႈ မၼ်းႁၼ်ဢဝ်ဝႃႈ ပေႃးဢႃႇယုႁဝ်းၽိတ်းပိူင် ထၢင်ႇၸႂ်ႈမၼ်းၸႂ်ႈၼေႃႈ ၽိတ်းပိူင်ၵႂႃႇတိၵ်းတိၵ်းၵေႃႈ ဢဝိၸ်ႉၸႃႇၵေႃႈႁူမ်ႇ တၼ်ႇႁႃႇၵေႃႈၵဝ်းၼႆ ၵၢႆပဵၼ်ၽႆးၵိလေႇသႃႇ လုၵ်ႉႁူပ်ႉမႆႈႁဝ်းပဵၼ်မူတ်းယဝ်ႉၼၼ်ႉ။ တိတ်ႉထိႁမ်ႉၵေႃႈ ၽိတ်းသဵၼ်ႈတၢင်းႁႂ်ႈ ပေႃးၼႆတႄႉ ပေႃးဢမ်ႇၺႃးၵလျႃႇၼမိတ်ႉတ ဢမ်ႇမီးၸိူဝ်ႉဝႆႉတႄႉ တႃႇတေမႃးၵျိူၵ်ႈသေၸႃႇတြႃးၼႆႉ ၸွင်ႇယၢပ်ႇ ယၢပ်ႇတႄႉယၢပ်ႇဝႃႈၼေႃႈ ၸွင်ႇငၢႆႈႁႃႉ ငၢႆႈဢိတ်းၼေႃႈ ၸွင်ႇယၢပ်ႇ ယၢပ်ႇတႄႉယၢပ်ႇဝႃႈ ၸွင်ႇငၢႆႈ ဢမ်ႇငၢႆႈဢိတ်းၼေႃႈ။ တႃႇတေမႃးထွမ်ႇသေၸႃႇ ႁႂ်ႈပေႃးၶဝ်ႈၸႂ်ႁေ ဢႃႇယုၽိတ်းပိူင်ႁဝ်း ႁႂ်ႈပေႃးလႆႈဢဝ်ပႅတ်ႈႁေ ဢၼ်ဝႃႈၼႆႉၼေႃႈ။ ပေႃးႁဝ်းမီးၸိူဝ်ႉဝႆႉ ၸွင်ႇႁဝ်းလႆႈၵျိူၵ်ႈ ၵျိူၵ်ႈႁေဢိတ်းဢဝ်ၼႃႇ ၵုမ်ႇပဵၼ်တၼ်ႇႁႃႇ မႃႇၼ တိတ်ႉထိ ၵိလေႇသႃႇ လုၵ်ႉႁုပ်ႈမႆႈႁဝ်းႁေ ၵၢၼ်မႃးၵၢတ်ႈၽူႇမႃး ၵူႈၸၢတ်ႈၵူႈၸၢတ်ႈဢေႃႈ တၢင်းၵေႃႉႁေႃး တၢင်းၵေႃႉထွမ်ႇမိူၼ်ၵၼ်ဢေႃႈ ႁဝ်းႁႃး။ ၵေႃႉလႂ်ဢမ်ႇယၢမ်ႈပဵၼ်ၶုၼ်ပဵၼ်ၶမ်းမႃး ဢမ်ႇမီးၵေႃႉ၊ ၵေႃႉလႂ်ဢမ်ႇယၢမ်ႈပဵၼ်သထေးမႃး ဢမ်ႇမီးၵေႃႉ၊ ၵေႃႉလႂ်ဢမ်ႇယၢမ်ႈလၵ်းလႅမ်ၼႂ်းလေႃးၵႃႉ ဢမ်ႇမီးၵေႃႉ၊ ၵေႃႉလႂ်ဢမ်ႇယၢမ်ႈႁၢင်ႈလီၽၢင်လီ ဢမ်ႇမီးၵေႃႉလေႃႇ ႁဝ်းႁႃး ပုတ်ႈပုတ်ႈလၢႆလၢႆၼႆ ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇၼမ်တႄႉၼမ်ဝႃႈ ႁဝ်းပဵၼ်မႃးၸေးသဵင်ႈလေႃႇ ၸိူဝ်းၼႆႉ ၵွပ်ႈပိူဝ်ႈမႃႇၼၼႆႉ ႁဝ်းၸိူဝ်းၼၼ်ႉၼႃႇ လႆႈႁဝ်းၵၢၼ်မႃးၵၢတ်ႈၽူႇမႃးၼႆႉ ၸၢတ်ႈၼႆႉၵေႃႈ တင်းမီးယူႇ ၵမ်းပႆႇပဵၼ်ယၢၼ်းတႃႇ မၼ်းပႆႇၶၢတ်ႇသဵင်ႈၵွၼ်ႇ မႃႇၼႁဝ်းၼၼ်ႉၼေႃႈ။ ဢွၼ်တၢင်းသုတ်းၵေႃႈ တိတ်ႉထိၼႆႉ လူဝ်ႇၶၢၼ်ႇတၢင်း၊ ၽႆးတိတ်ႉထိၼႆႉ လူဝ်ႇလႆႈဝွၼ်ႇတၢင်းပိူၼ်ႈၼႃႇ။ ၼၼ်ႉၼႃႇ ၽႆးၵိလေႇသႃႇ 10 မုၵ်ႉဝႃႈၼၼ်ႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈ ၼၼ်ႉၼႃႇ သွင်ၸႂ်သွင်ၶေႃႈဝႆႉ။ တီႈၽြႃးတြႃးသင်ႇၶႃႇၵေႃႈ ယုမ်ႇၶိုင်ႈၼိုင်ႈ ဢၼ်လူၼ်ႉဢၼ်လိူင် ႁဝ်းၵိုတ်းၶိုင်ႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈတၢင်းႁူႉ မၼ်းမႅၼ်ႈတူၵ်းလွင်းၼႃႇ ယုမ်ႇဢဝ်ၶိုင်ႈ ၵိုတ်းယူႇထႅင်ႈၶိုင်ႈၼေႃႈ။ တေလႆႈယုမ်ႇသဵင်ႈသဵင်ႈဢေႃႈ။ ပေႃးၶႂ်ႈလႆႈၼိပ်ႉပၢၼ်ႇၶျၢမ်းသႃႇတႄႉ သုတ်းတီႈပဵၼ်သြႃႇၽီသၢင်သတ်းၵူၼ်းၼႃႇ ၶၢမ်ႇတုၵ်ႉၶႁႃမႃး သီႇသင်ႇၶေႇပႃႇသႅၼ်ႇ ၵမ်ႇၽႃႇ ၸီႉၼႄသဵၼ်ႈတၢင်းသဵတ်ႈၸႃႇ မျၢတ်ႈႁႂ်ႈၽြႃးပဵၼ်ၸဝ်ႈ ၸွင်ႇမီးႁႅင်း မီးႁႅင်းဢႃႈၼေႃႈ။ သဵၼ်ႈတၢင်းတြႃးၵေႃႈ ဢၼ်မျၢတ်ႈလိူဝ်ပိူၼ်ႈ သဵၼ်ႈတၢင်းၽြႃးပဵၼ်ၸဝ်ႈ ၸွင်ႇမီး မီးဢႃႈ။ သင်ႇၶႃႇမျၢတ်ႈၼႆႉၵေႃႈ လုၵ်ႈႁၵ်ႉတပႄးၽြႃးပဵၼ်ၸဝ်ႈ ယၢၼ်တႃႇၸဝ်ႈမျၢတ်ႈႁဝ်းၵဵပ်းမႃးၼႃႇ မျၢတ်ႈတီႈသုတ်းဢႃႈၼႃႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႃႇ ဢၼ်လူၼ်ႉဢၼ်လိူင် ၸွင်ႇမျၢတ်ႈ မျၢတ်ႈႁႅင်းၼေႃႈ။ ၸွင်ႇႁဝ်းတေၵႂႃႇဝႆႈထႅင်ႈ ဢၼ်လူၼ်ႉဢၼ်လိူင်ၼၼ်ႉဝႆႈဢႃႈၼေႃႈ။ ဢၼ်လူဝ်ႇဝႆႈၵေႃႈ မီးၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈဢႃႈ။ ပေႃးၵေႃႈမီးဢၼ်လူၼ်ႉဢၼ်လိူင် တိၵ်းတိၵ်းၵေႃႈ ပဵၼ်ဝိၸိၵိတ်ႉသႃႇ တိၵ်းတိၵ်းၼၼ်ႉၼႃႇ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈၼႆၵေႃႈ ၵူဝ်တိၵ်းတိၵ်း ၵၢၼ်သုၼ်ႇတူဝ်ၸဝ်ႈၵဝ်ႇၵေႃႈ တၢၼ်ႇႁဵတ်းၼမ်ၵေႃႈ ဢမ်ႇလႆႈႁဵတ်း ႁဵတ်းၵႄႇပႅတ်ႈ တင်းတင်းတီႈလၵ်းလႅမ် လူဝ်ႇလႆႈႁႃဢူဝ်းၵၢတ်ႇ ႁႂ်ႈႁႃႁႂ်ႈၼႂ်းၵၢၼ်သုၼ်ႇတူဝ်ၸဝ်ႈၵဝ်ႇၼမ်ၼမ်ၵေႃႈ ႁဝ်းဢမ်ႇမေႃ ပေႃးၼႆၵေႃႈ ႁဝ်းၵေႃႈ တၢၼ်ႇလႆႈၼမ် ႁဝ်းလႆႈၵႄႇပႅတ်ႈႁႄႉလေႃႈ။ ဝိၸိၵိတ်ႉသႃႇၼၼ်ႉၼႃႇ ႁဵတ်းႁႂ်ႈႁဝ်း မိူဝ်ႈၽုၵ်ႈတေႁိုဝ် မိူဝ်ႈႁိုဝ်တေႁိုဝ် လိူၼ်ၼႃႈလိူၼ်ၼႂ်း ပီၼႃႈပီၼႂ်းတေႁိုဝ် ပေႃးဢမ်ႇယူႇလီမႃးတေႁိုဝ် ပေႃးၵႂႃႇထဝ်ႈမႃးတေႁိုဝ် ပေႃးၵႂႃႇဢမ်ႇမီးငိုၼ်းတေႁိုဝ် ပေႃးၵႂႃႇၶိုၼ်ႈႁူင်းယႃတေႁိုဝ် ပေႃးၵႂႃႇတၢႆတေႁိုဝ် ပေႃးၵႂႃႇတၢႆတေပဵၼ်သင် ဢၼ်ဝႃႈၼၼ်ႉၼႃႇ။ ပိူဝ်ႈၼႃႇ ႁဝ်းႁႃးၸိူဝ်းၼႆႉတႄႉ မၼ်းပဵၼ်ၼင်ႇၵဝ်ႇၼႃႇ။ လၢတ်ႈၼႄၵၼ် လူဝ်ႇႁိုင်ၶၢတ်ႇၵွၼ်ႇၼၼ်ႉၼႃႇ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈၼႃႇ။ ၼႆႉၵေႃႈပဵၼ်ၽႆးမုၵ်ႉၼၼ်ႉၼႃႇ။ မိူဝ်ႈၼၼ်ႉၵူၺ်းၵူၺ်းလေႃႈ ၵွပ်ႈပိူဝ်ႈဝိၸိၵိတ်ႉသႃႇၼႆႉလႄႈ ဢဝ်ႁဝ်းၵၢၼ်မႃးၵတ်ႉၽူဝ်ႇၼႆႉ ၵူႈမႆႈယူႇတင်းၼၢင်း မႆႈယူႇၵေႃႈ ၸွင်ႇတေဢဝ်ၵတ်းလႆႈ မၼ်းၵတ်းလႆႈလေႃႈၼေႃႈ။ မီးတြႃးလေႃႈ ဢဝ်ၵတ်းလႆႈၼႃႇ။ တြႃးတႄႉ ပေႉၸႂ်ပႅတ်ႈလူး မၼ်းပႆႇၶၢတ်ႇဢွင်ႇမေႃပေႉၸႂ်လႆႈလႃႈ။ ၼႆႉဢႃႈ ၽွၼ်းလီထွမ်ႇတြႃးသဵတ်ႈၸႃႇဝႃႈၼႃႇ ႁဵတ်းႁႂ်ႈႁဝ်းလၵ်းလႅမ် မဵဝ်းဢမ်ႇယၢမ်ႈယိၼ်းၵေႃႈလႆႈယိၼ်း ဢၼ်ယိၼ်းၵေႃႈလႆႈယိၼ်းထႅင်ႈ ႁဵတ်းႁႂ်ႈႁဝ်းႁတ်းႁၢၼ် ႁဵတ်းႁႂ်ႈႁဝ်းမူၼ်ႈၸိူဝ်း ၸွမ်းၵၢၼ်တြႃး ဢၼ်ဝႃႈၼၼ်ႉၼႃႇ ဢမ်ႇလႆႈၵုသူဝ်ႇ ဢၼ်ဝႃႈၼၼ်ႉ လီႁႂ်ႈထွမ်ႇတြႃး သဵတ်ႈၸႃႇၼႆႉၵေႃႈ မၼ်းမီးႁၢင်ႈဢႃႈၼေႃႈ။ တၢင်းလၵ်းတၢင်းလႅမ်ၵေႃႈ မီးၼႆမူတ်း ႁတ်းႁၢၼ်ၸွမ်းတြႃး ဢၼ်ဝႃႈၼၼ်ႉ ၶႅမ်ႉၶႅမ်ႉၼႃႇ။ ၼႆႉ တြႃးထွမ်ႇမျၢတ်ႈ ဢၼ်ဝႃႈၼၼ်ႉ ၼၼ်ႉၼႃႇ။ ၽႆးၵိလေႇသႃႇ လေႃးၽၵေႃႈ လုၵ်ႉႁုပ်ႈမႆႈ၊ တေႃးသ လုၵ်ႉႁုပ်ႈမႆႈ၊ မေႃးႁ လုၵ်ႉႁုပ်ႈမႆႈ၊ မႃႇၼၵေႃႈ လုၵ်ႉႁုပ်ႈမႆႈ၊ တိတ်ႉထိ ဝိၸိၵိတ်ႉသႃႇ ထိၼ ၶႂ်ႈလပ်းၶႂ်ႈၼွၼ်းၵေႃႈ လုၵ်ႉႁုပ်ႈမႆႈၼေႃႈ။ ပေႃးဢမ်ႇၽိုၵ်းၵျၢင်ႉတြႃးၵေႃႈ ၵုမ်ႇၶႂ်ႈလပ်းၶႂ်ႈၼွၼ်းၼႆၼေႃႈ။ ပေႃးၵိၼ်ၼမ် ဢဝ်တွင်ႉၵဝ်ႇၼႃႇ ၵေႃႈၶႂ်ႈၼွၼ်းၵူႈၵေႃႉလေႃႈ၊ တင်းၵေႃႉႁေႃး တင်းၵေႃႉထွမ်ႇပိူၼ်ႈၵၼ်ၼႃႇ။ ပေႃးၼွၼ်းၼႃႇ ပေႃးၼႆ ယႃႇဝၢင်းတေလႅတ်းမႃး ဢဝ်ထိူင်းပႅတ်ႈဢမ်ႇၸႂ်ႈႁႃႉ။ မိူၼ်ၼၼ်ၼႃႇ။ တႄႉဝႃႈ ၵိၼ်ၵႄႇၼွၼ်းၵႄႇ ႁဵတ်းၵၢၼ်ၼမ်ၼမ်ၼႆႉ သြႃႇသမႃးၶဝ်ၸဝ်ႈ ပိူၼ်ႈဝၢင်း ၸဝ်ႈဝၢင်းပႃးၼႆႉ ဢမ်ႇသုင်းသွမ်းပဵၼ်လိူၼ်လိူၼ်ပၢႆဝႃႈ တူၺ်း ပိူၼ်ႈတဵၵ်းတႃၼွၼ်းၼႆႉ မွၵ်ႈၵႃႈၼၼ်ႉၼေႃႈ။ သြႃႇသမႃးၵေႃႈ တိုၼ်းႁေႃးလႃႈ ၵႂႃႇတီႈဢမ်ႇမီးတႃၼွၼ်းၼႃႇ ယေႃးၵီႇၼႃႇၼႆႉ ပိူၼ်ႈတိုၼ်းသင်ႇ ပိူၼ်ႈၸင်းႁဝ်းၼႆႉ ပိူၼ်ႈႁၵ်ႉႁဝ်းၼႆႉ ပိူၼ်ႈႁၵ်ႉႁဝ်းဢိူဝ်ႈၼၼ်ႉ မၼ်းၸႂ်ႈပိူၼ်ႈၸင်းႁဝ်းလူးၼေႃႈ။ ပိူၼ်ႈၸႂ်ႉႁဝ်းတဵၵ်းႁူဝ်ၵိလေႇသႃႇ ယသတၼႃႇ ထိၼမိတ်ႉတၼိဝႃႇရၼ ပဵၼ်ႁူဝ်ထမ်း ဢၼ်ၵၢၼ်မႃးၵၢတ်ႈၽူဝ်ႇၵမ်းလဵဝ် လီၵူဝ်ၼႃႇ တႃၼွၼ်းၼွင်ႉၼႆႉ ၸွင်ႇႁႂ်ႈႁၵ်ႉၼႆတဵၵ်း လူဝ်ႇႁူႉတၼ်းၼေႃႈ။ ပေႃးၶႂ်ႈၼွၼ်းမႃး လုၵ်ႉပၢႆႈၵႂႃႇ ႁဵတ်းၶျွတ်ႉသႅတ်ႉၶျွတ်ႉသႅတ်ႉ တၢင်ႇမဵဝ်းပႅတ်ႈႁေ ၵႂႃႇသုၵ်ႈတိၼ်သုၵ်ႈမိုဝ်းသုၵ်ႈၼႃႈႁႃးပႅတ်ႈ ႁႂ်ႈပတ်းပူလူမႄး ယၢင်ႇဢီႇပွတ်ႇ ႁႂ်ႈႁိုင်ႁႃလၢႆႁေၼႆႉ ၵွႆးမႃးၼင်ႈလိုဝ်ႈႁေ ယၢၵ်ႈတြႃး ပေႃးၶႂ်ႈၼွၼ်းမႃးၵေႃႈ ဢုၵ်ႉၵႂႃႇႁႃႁေၼႆႉ ယၢၵ်ႈပႅတ်ႈတိၵ်းတိၵ်း။ ၼိုင်ႈဝၼ်းၼႆႉ ဝႆႉပၼ်ၶိင်ႇၼွၼ်းဝႃႈၼႆ။ ပေႃးႁဝ်းၼွၼ်းလပ်းၵႂႃႇၼႂ်းတြႃး ပေႃးၼႆၵေႃႈ ၼွၼ်းၵႅပ်ႉၵမ်းၼႆၵေႃႈ တဵမ်ၵႂႃႇဝႃႈ တႃၼွၼ်းႁဝ်း ပေႃးပၢင်ၵႂႃႇဝႃႈ ပေႃးႁဝ်းၽိုၵ်းတိၵ်းတိၵ်း ပေႃးၼႆ တူဝ်ႁဝ်းၵေႃႈဝဝ် ဢၼႃႇယေႃးၵႃႇၵေႃႈၵႄႇ။ ႁဝ်းၵေႃႈထၢင်ႇဝႃႈ ၼွၼ်းၼမ်ၼႆ ဢၼႃႇယေႃးၵႃႇတေႁၢႆၼႆ ယင်းၶႅၼ်းမႃးထႅင်ႈႁႃႉ ထႅင်ႈႁႃႉၼေႃႈ၊ ယင်းၶႅၼ်းၼၵ်းၶဝ်ႈ ၼၵ်းၶဝ်ႈတိၵ်းတိၵ်းၵၼ်ၼႃႇ။ သမႃႇထိဝႃႈၼႆႉ မၼ်းငၢႆႈဢေႃႈ။ ႁဝ်းလပ်းၵႂႃႇဢိတ်း လပ်းၵႂႃႇၼႂ်းတြႃးၼႆႉ လပ်းၵႂႃႇၼႂ်းသီႇလ သမႃႇထိ ပိၺ်ႇၺႃႇၼႆႉ ၵႅပ်ႉဢွၼ်ႇၵမ်းၼႆႉၵေႃႈ မီးႁႅင်းဢွၵ်ႇမႃးၶိုၼ်းဢေႃႈ။ တိုၼ်ႇမႃးၵေႃႈ ၶုၼ်ၸိူင်ႉႁဝ်းၼွၼ်းႁိုင်ႁိုင်ဢွၵ်ႇပႅတ်ႈႁေ သမ်ႉမႃး ႁဝ်းမေႃၵၢၼ်ၼၼ်ႉၼႃႇ။ ဢုတ်ႉတိၸ ၸႂ်ၽူင်ႉၸႂ်ပိဝ်ဢႃႈ၊ ပေႃးဢမ်ႇႁဵတ်းၵၢၼ်တြႃးၵေႃႈ ၽူင်ႉၼႆတိၵ်းၵၼ်ၼေႃႈ။ ပေႃးဢမ်ႇလႆႈထွမ်ႇတြႃးသေၸႃႉ ပေႃးၼႆၵေႃႈ ၽူင်ႉ ဢၼ်ပူၼ်ႉမႃး တေၵႂႃႇဝူၼ်ႉၶိုၼ်း ပဵၼ်ၽႆးတေႃးသ လုၵ်ႉႁုပ်ႈမႆႈႁႃႉ။ မိူၼ်ၸိူင်ႉၼၢင်းမႃႇလိၵႃႇ ပဵၼ်ထီႉၼိုင်ႈ ၼႂ်းၵၢၼ်တႃႇၼၼႆႉ တေတၢႆမႃး ၶုၵ်းၸႂ်လႆႈ လႆႈပႅတ်ႉၶုၼ်ႁေႃၶမ်းဢိတ်းဢွၼ်ႇၼႆႉ ဢဝ်ၸႂ်ဢမ်ႇလီ ႁႂ်ႈတၢႆၵွၼ်ႇၼၼ်ႉၼႃႇ တူၵ်းဢဝီႇၸီႇပႅတ်ႈ ႁႂ်ႈ 7 ဝၼ်း ဢၼ်ဝႃႈ ႁၢင်ႈၼႃႇ ၸႂ်ပေႃးမေႃၵႃႈႁိုဝ်။ ရႁၢၼ်း 20,000 ပီ ဢွၵ်ႇၼၼ်ႉ တေလွၼ်ႉၼႃႇ ပေႃးၼႆ ၵႂႃႇဝူၼ်ႉၶိုၼ်း ဢၼ်ပူၼ်ႉမႃး ဢမ်ႇလႆႈတေသၼႃႇၵျႃးဝႃႈ ၵႂႃႇထူၺ်ႈၺႃးတူၼ်ႈမွၵ်ႇဝူၼ်ႉ ဢိၼ်ႇႁိူဝ်းၺႃးပိၼ်ႈ ဢၼ်ဝႃႈၼၼ်ႉ ဢဝ်ၸႂ်ဢမ်ႇလီ ႁႂ်ႈလွၼ်ႉၵႂႃႇ ၵႂႃႇပဵၼ်ဢေႇလပတၼၵႃးပႅတ်ႈဝႃႈ တူၺ်းလူး ၼႃႇၸႂ်မေႃၵႃႈၼၼ်ႉၼေႃႈ။ ၼၼ်ႉၼႃႇ ပေႃးပွႆႇမၼ်းၽူင်းဢဝ်ၵုမ်ႇပိူၼ်ႈၼၼ်ႉ ပႆႇလႆႈၸႂ်ၼႃႇ။ ႁႂ်ႈဝႃႈ ပႃႈၼႃႈပႃႈလင် လူဝ်ႇဝူၼ်ႉႁၢင်ႈ ႁဝ်းလူဝ်ႇယၵ်ႉပဵၼ်လူႉ ပဵၼ်လူႉတိၵ်းတိၵ်းဢေႃႈၼႆ။ မၼ်းၽူင်းတိၵ်းတိၵ်းၵေႃႈ ၵႂႃႇၽူင်းၵႂႃႇၵေႃႈလႄႈ ယၵ်ႉပဵၼ်လူႉပႅတ်ႈၵႃႈၼၼ်ႉထႅင်ႈ ႁႂ်ႈမၼ်းလႆႈထႅင်ႈၼေႃႈ။ တြႃးၼႆႉငၢႆႈလူင် ၸိူဝ်းတီႈပဵၼ်ပူႇမူႇသိူဝ်း ၵိၼ်ၼမ်ႉ ပေႃးဢမ်ႇႁၼ်ၼမ်ႉဝႃႈ ၸႂ်ၽူင်းၵႂႃႇၵႃႈလႂ် ၵႂႃႇၸွမ်းယၵ်ႉပဵၼ်လူႉ ပဵၼ်လူႉပႅတ်ႈတိၵ်းတိၵ်းဝႃႈၼၼ်။ မၼ်းတေၼိုင်ႈၽူင်းဢဝ်ၵေႃႈ ၶဝ်ႈမႃးၼႂ်းယုၵ်ႉၼၢမ်ႇၶၼ်ႇထႃႇၼႆႉလႄႈၼေႃႈ။ မၼ်းၼႄတီႈဝေႇတၼႃႇၵေႃႈ ယၵ်ႉဝေႇတၼႃႇ၊ မၼ်းၼႄတီႈၸႂ်ၵေႃႈ ယၵ်ႉၸွမ်းၸႂ်ႁႂ်ႈၼႄ။ တေႃႇပေႃးသုတ်းၵႂႃႇ သုတ်းၵႂႃႇ သုတ်းၵႂႃႇ ၼႃႈမိူင်းတီႈလႅင်း ဢဝ်ပဵၼ်လူႉသုတ်းသၢမ်ပွၵ်ႈပႅတ်ႈ ဢၼ်ဝႃႈၼၼ်ႉ။ ၼၼ်ႉၼႃႇ ၶႂ်ႈၽူင်းၵႃႈႁိုဝ်ၽူင်း ႁဝ်းယၵ်ႉပဵၼ်လူႉပႅတ်ႈလႆႈၼေႃႈ။ ပေႃးဝၢင်းႁဵတ်းလႆႈတႄႉ ဢမ်ႇပၼ်ၽူင်းတၢင်းလူင်ၼၼ်ႉၼေႃႈ။ ဢုတိတ်ႉသ ၸႂ်ၽူင်း၊ ပေႃးၸႂ်ၽူင်းၼႆၵေႃႈ ၸႂ်လႆႈၶူၵ်ႉၶူမ်ဢႃႈ၊ ဢွင်ႈၵူၼ်းၼႆႉ ႁဵတ်းၵၢၼ်မိူၵ်ႈမႃးၵူႈၵေႃႉလူး။ ၽူင်းၵႂႃႇၵေႃႈ ၵႂႃႇၺႃးၶိုၼ်း ဢၵုသူဝ်ႇဢၼ်ႁဵတ်းမႃးၵေႃႈ ၸႂ်လႆႈၶူၵ်ႉၶူမ် ပေႃးတၢႆၼၼ်ႉၼႃႇ ၵႂႃႇတၢင်းဢမ်ႇလီပႅတ်ႈယဝ်ႉ။ ပေႃးဝူၼ်ႉၵႂႃႇတၢင်းၼႃႈ ဢမ်ႇတိုၵ်ႉပဵၼ်လေႃးၽ လုၵ်ႉၶုၵ်ႉမႆႈ ပေႃးတၢႆၼၼ်ႉၼႃႇ ပဵၼ်ပိၵ်ႉတႃပႅတ်ႈႁေၼႆ မၼ်းလီႁဵတ်းမဵဝ်းလူး။ တၢႆၼႂ်းလေႃးၽ တေႃးသ မေႃးႁၼႆႉ လႆႈဝႃႈႁဝ်းႁႃးဢွၼ်ၵၼ်မႃးၽိုၵ်းတၢႆ ယႃႇႁႂ်ႈလႆႈတၢႆၼႂ်းလေႃးၽ တေႃးသ မေႃးႁ ႁႂ်ႈလႆႈတၢႆၼႂ်းတြႃး။ ၼႂ်းတြႃးၵေႃႈ ၼႂ်းၺၢၼ်ႇ၊ ၺၢၼ်ႇဢၼ်ဝႃႈၵေႃႈ ဢၼ်ယၵ်ႉၶၼ်ႇထႃႇ ပဵၼ်လူႉပဵၼ်လူႉၼႆႉ ႁဝ်းတေလႆႈတၢႆၵွၼ်ႇၼၼ်ႉၼႆႉ။ လႆႈဝႃႈ တေလႆႈမေႃတၢႆၵွၼ်ႇၼႂ်းၺၢၼ်ႇ။ ပေႃးတၢႆၼႂ်းၺၢၼ်ႇ ယၵ်ႉၶၼ်ႇထႃႇ ပဵၼ်လူႉပဵၼ်လူႉၵေႃႈ တြႃးပၼ်ႁဝ်းဝႆႉဢႃႈ ၵေႃႈမၼ်းတႄႉ ႁႂ်ႈၵၢၼ်တြႃး တြႃးၵေႃႈပၼ်ႁဝ်းၼၼ်ႉၼႃႇ။ ၼၼ်ႉၼႃႇ ဢႁိရိၵ မေႃဢၢႆ ဢရိယသူႇတၵွင်းၼႆႉၵေႃႈ ၽႆးမုၵ်ႉ ပေႃးဢမ်ႇႁူႉၸၵ်းသဵတ်ႈၸႃႇတြႃးၵေႃႈ မၼ်းမေႃဢၢႆလူးၼေႃႈ။ လီၶႂ်ႈၶူဝ်ဝႆႉလူး ၶဝ်ႈမႃးၼႂ်းဝၢင်းၵျွင်းဢေႃႈ မႃႇၼႁဝ်း ၵျၢမ်းၵျႃႉၵေႃႈ တီႈၼင်ႈသင်ႇၶႃႇယႃႇၵႂႃႇၼင်ႈငူင်ႈ မၼ်းႁူႉတီႈသုင်တီႈတႅမ်ႇမႃးဢိတ်းဢေႃႈ။ ဢူဝ်း မၼ်းလီဢိမ်ႇလီၸၢၼ်ႇၼႃႇၵူၺ်း ဢမ်ႇႁူႉၸၵ်းသဵတ်ႈၸႃႇၼႆႉ ပေႃးလီဢီးလူႁဝ်းဢႃႈ။ မေႃႁူႉတီႈသုင်တီႈတႅမ်ႇ မေႃဢၢႆ ဢရိယသူႇတၵွင်း ဢပျတ်ႈငရၢႆးၵေႃႈဢမ်ႇၵူဝ်။ ပေႃးယိင်ႈႁဝ်း ႁၼ်ၼႂ်းဝၼ်းၼႆႉ ၶႅၼ်းလီၶႂ်ႈၶူဝ်ၼႃႇၼေႃႈ။ ႁဝ်းၵေႃႈထၢင်ႇဝႃႈ မိူၼ်ႁိူၼ်းၼႆလူး ၵျွင်းၼႆႉ ႁဝ်းမႃးၼၼ်ႉ လီၶႂ်ႈၶူဝ်ၸိူင်ႉၼႆၵေႃႈ ပေႃး သင်ႇၶႃႇရႁၢၼ်းၵေႃႈဢမ်ႇဝႆႈ ၽြႃးမျၢတ်ႈၵေႃႈဢမ်ႇဝႆႈ ယုၵ်ႉထုတေႃႇၽြႃးပဵၼ်ၸဝ်ႈၵေႃႈ မီးဝႆႉၵေႃႈဢမ်ႇဝႆႈ။ ႁဝ်းပႆႇမႃးယူႇတီႈသုင်တီႈႁၢင်ႈႁႄႉ တႅၼ်းဢမ်ႇႁူႉထႅင်ႈၵွၼ်ႇၼေႃႈ။ မၼ်းမွၵ်ႈၵႃႈၼၼ်ႉၼေႃႈ။ ၵူႈဝၼ်းၼႃႇ တႆးၶရိယၢၼ်ႇၶွင်ႁဝ်းၼႆႉ ၼမ်ၼႃလူင် မိူဝ်ႈလဵဝ်ၼႆႉ ၸိုဝ်ႈတႄႉဝႃႈ တႆးၶဝ်ဝၢင်းၵျွင်းမႃး ၸမ်မေႃဝႆႈတင်းယုၵ်ႉထုတေႃႇၽြႃးၼႃႇ။ သင်ႇၶႃႇၶႅၼ်းဝႆႉၵႆၵႆ တေႃႇၽြႃး မၼ်းၼမ်ၵႂႃႇၶျေႃႉမႃးၼႃႇ ႁႂ်ႈဝႆႈ ယင်းပဵၼ်သင်ႇၶႃႇမဵဝ်းႁဝ်းၼႆႉ ၸဝ်ႈၵူႇထဝ်ႈၼႆႉတႄႉ ႁဝ်းယင်းၶႅၼ်းၶႂ်ႈဝႆႈဢေႃႈလူး။ ႁၢင်ႈၵေႃႈႁၢင်ႈႁၢႆႉ ထဝ်ႈၵေႃႈထဝ်ႈ ၵႂၢမ်းသိုဝ်ႈတိုဝ်ႉၸၼ်ႉၼႆႉ ၽႂ်ၵေႃႈဢမ်ႇၶႂ်ႈဝႆႈ။ မွၵ်ႈၵႃႈၼႆႉလူး တၢင်းလၵ်းဢွၼ်ႇၵူၼ်းႁဝ်းမိူဝ်ႈလဵဝ်ၼႆႉ လၵ်းဢွၼ်ႇၼႂ်းၵိလေႇသႃႇ တီႈဝႃႈၸဝ်ႈၵဝ်ႇၵျႃႉလူးၼေႃႈ။ ၼႆႉ ၽႆးၵိလေႇသႃႇ လုၵ်ႉႁုပ်ႈမႆႈၵေႃႈ ၸဝ်ႈဢမ်ႇႁူႉတူဝ်လူး။ တင်းတီႈဢဝ်ႁဝ်းၵႂႃႇ ဢပဵၼ်ငရၢႆးၼၼ်ႉ လီဢဵတ်းလူ ပေႃးမွၵ်ႈၵႃႈႁိုဝ်ၼၼ်ႉ။ မိူၼ်ၼႆလႄႈ ၵူၼ်းႁဝ်းဢမ်ႇၺႃးသဵတ်ႈၸႃႇၼႆႉ ဢူဝ်ႈ မီးတႄႉမေႃးႁ ဢဝိၸ်ႉၸႃႇ သုမ်ႇႁေ မီးတႄႉတၼ်ႇႁႃႇ မႃႇၼ တိတ်ႉထိ လုၵ်ႉႁုပ်ႈမႆႈၼၼ်ႉ ဢဝ်ၵၢၼ်မႃးၵၢတ်ႈၽူဝ်ႁႂ်ႈၼႆ တီႈၵႄႈၼၼ်ႉ မၼ်းၵေႃႈပဵၼ်ၵူၼ်းပဵၼ်ၽီ ၼိုင်ႈၵႅပ်ႉၼိုင်ႈၵမ်း ဢၼ်ပိူၼ်ႈမၢင်မၢၼ်ႇဝႃႈမၢၼ်ႇၼႃႇ။ ၶွင်ပေႃးမႃးပဵၼ်ၵူၼ်းပဵၼ်ၽီ မႃးလူင်တူဝ်ႁဵတ်းၽိတ်းဢွင်ႇဝႃႈ ပေႃးတၢႆ တၢႆၼႂ်းလေႃးၽ တေႃးသ မေႃးႁ ၵႂႃႇၶိုၼ်းဝၢၼ်ႈၵဝ်ႇမိူင်းလင်ပႅတ်ႈယဝ်ႉ။ တၢႆၼႂ်းလေႃးၽၼႆႉၵေႃႈ ႁိူဝ်ႉ ၵႂႃႇပဵၼ်ပိၵ်ႉတႃႇပႅတ်ႈႁေ၊ တၢႆၼႂ်းတေႃးသၵေႃႈ ႁိူဝ်ႉ ၵႂႃႇငရၢႆးပႅတ်ႈႁေ၊ တၢႆၼႂ်းမေႃးႁၵေႃႈ တိရိတ်ႉသၢၼ်ႇႁေ၊ တၢႆၼႂ်းမႃႇၼၼႆႉၵေႃႈ ၵႂႃႇၸွမ်း ၵႂႃႇပဵၼ် သဵၼ်ႈတၢင်းတေႃးသၶိုၼ်းႁေ ႁႂ်ႈၼႆၼႃႇ။ တိတ်ႉထိၼႆႉၵေႃႈ ဢႃႇယုၽိတ်းပိူင်ႈပႅတ်ႈႁေ၊ ဝိၸိၵိတ်ႉသႃႇ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈႁေ ၼႆ လုၵ်ႉႁုပ်ႈမႆႈ ၵၢၼ်မႃးၵၢၼ်ၽူဝ်ႇ တီႈၼႆႈ ၶႂ်ႈလပ်းၶႂ်ႈၼွၼ်းၼႆႉၵေႃႈ ၵႂႃႇၼႂ်းသဵၼ်ႈတၢင်းမေႃးႁထႅင်ႈႁေ ၼႆ။ ဢုတိတ်ႉၸၼႆႉၵေႃႈ ၵႂႃႇၸွမ်းသဵၼ်ႈတၢင်းတေႃးသပႅတ်ႈႁေ ႁႂ်ႈၼႆ တီႈတႄႉ ၵႂႃႇၶဝ်ႈၶိုၼ်း လေႃးၽ တေႃးသ မေႃးႁ တီႈတႄႉ ၼၼ်ႉၼႃႇ လုၵ်ႉႁုပ်ႈမႆႈႁဝ်း ၽႆးၵိလေႇသႃႇ လုၵ်ႉႁုပ်ႈမႆႈၼႃႇ။ ဢၼ်တေဢဝ်ၽႆးၵိလေႇသႃႇ လုၵ်ႉႁုပ်ႈမႆႈ ယဵၼ်လႆႈၼႆႉ မီးၼႃႈၵၢၼ်ဢၼ်လႂ်၊ ၼႃႈၵၢၼ်မၢၵ်ႇၵၢင်ႇႁဝ်းၼေႃႈ။ လူၺ်ႈၼႃႈၵၢၼ်မၢၵ်ႇၵၢင်ႇၼၼ်ႉ မီးႁင်းႁဝ်းဢႃႈ။ ၼၼ်ႉၼႃႇ ပိလႃႇၼထေႃး တိင်ႇၵတႃႇထေႃး တၼ်ႇႁႃႇပထေႃးၼႆႉ ၽႆး 10 မုၵ်ႉ လုၵ်ႉႁုပ်ႈမႆႈ၊ ၽႆးၵိလေႇသႃႇ လုၵ်ႉႁုပ်ႈမႆႈၼႆႉၼႃႇ။ လုၵ်ႉႁုပ်ႈမႆႈယူႇ တင်းဝၼ်းတင်းဝၼ်းၼႃႇ။ မီးၼႃႈၵၢၼ်ၽြႃးပဵၼ်ၸဝ်ႈသွၼ်ၼႆႉ ဢဝ်ယပ်ႉယင်ႉလႆႈ၊ မၼ်းပႆႇဝွတ်ႇသဵင်ႈၵေႃႈ တွင်းပၢၼ်ႇလႆႈဝႆႉ။ သိၼ်သီႇလႁဝ်းၼႆႉ တွင်းပၢၼ်ႇဢၼ်မႆႈလၢမ်း၊ သမႃႇထိႁဝ်းၼႆႉ တွင်းပၢၼ်ႇဢၼ်လုၵ်ႉ၊ ဝိပသ်သၼႃႇႁဝ်းၼႆႉ ဝွတ်ႇပႅတ်ႈဢၼ်မူၵ်းၸူမ်။ ၵိလေႇသႃႇၼႆႉ ပိူၼ်ႈၸိူင်ႉမူၵ်းၸူမ်ဝႆႉၼၼ်ႉၼႃႇ၊ ပိူၼ်ႈၸိူင်ႉၵွၼ်ႈထၢၼ်ႇၾႆးလူင်ႁေ တဝ်ႈၵူမ်ဝႆႉၼၼ်ႉ။ ၵၢၼ်ယၵ်ႉၶၼ်ႇထႃႇပဵၼ်လုၵ်ႈႁဝ်းၼႆႉ တၢႆၵႂႃႇဝွတ်ႇပႅတ်ႈထၢၼ်ႇၾႆး ဢၼ်တဝ်ႈမူၵ်းၵူမ်ၼၼ်ႉၼႃႇ။ သမႃႇထိႁဝ်းႁႄႉဝႆႉ ဢမ်ႇပၼ်လုၵ်ႉ၊ သီႇလႁဝ်းႁႄႉဝႆႉ ဢမ်ႇပၼ်လၢမ်း ၼၼ်ႉၼႃႇၼေႃႈ။ ၸိူဝ်းဝႃႈ ၵိလေႇသႃႇပႆႇၶၢတ်ႇၼႆၵေႃႈ သီႇလ သမႃႇထိ ပိၺ်ႇၺႃႇႁဝ်းၼႆႉ ၼႃႈၵၢၼ်ၽႂ်ၼႃႈၵၢၼ်မၼ်း ႁဝ်းႁဵတ်းၵၢၼ်ဝႆႉ။ သိၼ်ႁဝ်းၼႆႉ ဢမ်ႇပၼ်လၢမ်းဢဝ်ဢႃႈ။ ပေႃးဢမ်ႇမီးသိၼ် ပေႃးၼႆ လၢမ်းဢဝ် ဢမ်ႇၸႂ်ႈၼႆ ၵိလေႇသႃႇၼႃႇ။ လၢမ်းၵႂႃႇတိၵ်းတိၵ်းၼၼ်ႉ မႆႈၵႂႃႇ လေႃးၽဢွၵ်ႇမႃးၼႆႉၵေႃႈ မႆႈၸွမ်းလေႃးၽ၊ တေႃးသဢွၵ်ႇမႃးၵေႃႈ မႆႈၸွမ်းတေႃးသ။ မၼ်းယပ်ႉယင်ႉႁင်ဢေႃႈၼေႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၽိတ်းတိၵ်းတိၵ်းၵူၺ်းဢၼ်ၼၼ်ႉ။ ၵိူတ်ႇမႃး လေႃးၽၵေႃႈၽိတ်း၊ တေႃးသၵေႃႈၽိတ်း၊ မေႃးႁၵေႃႈၽိတ်း ယူႇတင်းဝၼ်းတင်းဝၼ်း။ သိၼ်ႁဝ်းၼႆႉ မၼ်းၵေႃႈႁႄႉပၼ်ၵၼ်ၼၼ်ႉၼႃႇ၊ မၼ်းပၼ်လၢမ်း။ မၼ်းတၢၼ်ႇၶႂ်ႈႁဵတ်းၵႃႇယၵမ်ႇၵေႃႈ မၼ်းႁတ်းႁဵတ်းဢဝ် ၵွပ်ႈပိူဝ်ႈသိၼ်ႁႄႉဝႆႉ။ ဝၸီႇၵမ်ႇ တၢၼ်ႇလၢတ်ႈၵေႃႈ မၼ်းႁတ်းလၢတ်ႈဢဝ် ၵွပ်ႈပိူဝ်ႈသိၼ်ႁႄႉဝႆႉ။ မၼေႃးၵမ်ႇ ၸႂ်ဝူၼ်ႉၵျၢမ်ႇၵေႃႈ မၼ်းႁတ်းဝူၼ်ႉဢဝ် ၵွပ်ႈပိူဝ်ႈသိၼ်ႁႄႉဝႆႉ။ ၸွင်ႇမႅၼ်ႈ။ မၼ်းပၼ်လၢမ်းဢႃႈၼေႃႈ။ ဢၼ်ၼႆႉဢႃႈ ႁဝ်းမျၢတ်ႈ ၼမ်ႉမျၢတ်ႈႁဝ်း ၶႂ်ႈႁူႉၵေႃႈ မၼ်းပႆႇသုတ်းၵႂၢမ်းလူဝ်ႇၸရဵၵ်ႈၼၼ်ႉၼႃႇ။ သမႃႇထိႁဝ်းႁႄႉဝႆႉဢၼ်လုၵ်ႉ၊ ပေႃးႁဝ်းမီးသမႃႇထိႁႄႉဝႆႉ ပေႃးၼႆ လုၵ်ႉၵႂႃႇတီႈလေႃႇၵိလေႇသႃႇ ၽၵ်းတူႁူဝ်ႁူဝ် ဢႃႇယုႁူၵ်းပႃး လေႃႇၵၼ်ႁႄႉ ပဵၼ်မႃး လီပၢၼ်ၵၢင်ၵေႃႈ ၵိူတ်ႇၵိလေႇသႃႇ တီႈၵႆႈလႃႈ ၵိူတ်ႇလေႃးၽ တေႃးသ မေႃးႁ ထႅင်ႈ။ ၼႆႉဢႃႈ သမႃႇထိႁဝ်း ဢမ်ႇပၼ်လုၵ်ႉ တဵၵ်းဝႆႉၵမ်းလဵဝ်ဢႃႈၼေႃႈ။ ပေႃးသမႃႇထိႁဝ်း ဢမ်ႇတဵၵ်းဝႆႉ ပေႃးၼႆ ဢူဝ်ႈ လုၵ်ႉဢႃႈ ပေႃးလုၵ်ႉၵွင်လၢမ်းၵမ်းလဵဝ် ပေႃးဢမ်ႇမီးသီႇလသမႃႇထိ ပေႃးၼႆ ပိၺ်ႇၺႃႇႁဝ်းၼႆႉ မွတ်ႇပႅတ်ႈၼၼ်ႉၼႃႇ။ ပေႃးၶႂ်ႈမွတ်ႇပႅတ်ႈတႄႉၼႆ တေလႆႈၸႂ်ႉၺၢၼ်ႇမၵ်ႉၵင်ႇ ၺၢၼ်ႇပိၺ်ႇၺႃႇၼႆႉ တိၵ်းတိၵ်းၵူၺ်းလူး။ ၺၢၼ်ႇယၵ်ႉၶၼ်ႇထႃႇပဵၼ်လူႉၼႆႉၼႃႇ ဢၼ်မွတ်ႇပႅတ်ႈၽႆး ႁဝ်းဢွၼ်ၵၼ်ႁဵတ်းယူႇဢႃႈၼေႃႈ။ ၼႆႉဢႃႈ မီးသဵၼ်ႈတၢင်းဢၼ်ႁဝ်းႁႃးဢွၼ်ၵၼ်ႁဵတ်းၼႆႉ ဢဝ်ၵိလေႇသႃႇမွတ်ႇလႆႈတႄႉဝႃႈၼႆ။ ဢွၼ်တၢင်းသုတ်း တေလႆႈမွတ်ႇလၢႆမုၵ်ႉ သၢမ်မုၵ်ႉ။ ၼမ်ၸႃႉလႃႇ။ တိတ်ႉထိ ဝိၸိၵိတ်ႉသႃႇ သွင်မုၵ်ႉၵူၺ်းၵွၼ်ႇၼေႃႈ။ သွင်မုၵ်ႉၵူၺ်းၵွၼ်ႇလႄႈၼေႃႈ။ 10 မုၵ်ႉၼႆႉ တႃႇပႅတ်ႇမုၵ်ႉတႄႉ ပႆႇမွတ်ႇ ဢမ်ႇပႆႇႁၢင်ႈၼေႃႈ။ မွတ်ႇသွင်မုၵ်ႉတင်းၼေႃႈ။ ပေႃးသွင်မုၵ်ႉမွတ်ႇယဝ်ႉၵေႃႈ ဢမ်ႇလႆႈၵႂႃႇငရၢႆးၼေႃႈ။ ၵဝ်ၶႂ်ႈတူၵ်းငရၢႆးၼႃႇဝႃႈၼႆၵေႃႈ ဢမ်ႇလႆႈတူၵ်းဢႃႈၼေႃႈ။ ၵဝ်ၶႂ်ႈပဵၼ်တိရိတ်ႉသၢၼ်ႇၼႃႇၼႆၵေႃႈ ဢမ်ႇပဵၼ်ဢႃႈ။ ၵဝ်ၶႂ်ႈပဵၼ်ပိၵ်ႉတႃႇၼႆၵေႃႈ ဢမ်ႇလႆႈပဵၼ်ဢႃႈ။ ၵဝ်ၶႂ်ႈပဵၼ်ဢသုရၵၢႆႇၼႆၵေႃႈ ဢမ်ႇလႆႈပဵၼ်ဢႃႈဝႃႈ။ ၸွင်ႇတေလႆႈလူႇလေႃးၵၽေႇဝူတ်ႈ လူႇလူႇၼေႃႈ လူႇယၵ်ႉတြႃးၼေႃႈ။ ၼႃႈၵၢၼ်ႁဝ်းၼႆႉ ႁဵတ်းတူဝ်ထူပ်းဢမ်ႇၸႂ်ႈ ၼႆႉဢႃႈ ၺၢၼ်ႇတူဝ်ထူပ်းဢၼ်ဝႃႈၼၼ်ႉ။ မိူဝ်ႈႁဵတ်းၵၢၼ်ႁဝ်းပဵၼ်ၵၢၼ်တူဝ်ထူပ်း ပေႃးဝႃႈၵၢၼ်ပေႉၸႂ်ႁဝ်းၼၼ်ႉၼႃႇ ႁဝ်းတေၵႂႃႇၵူဝ်ႁႅင်းဢပႄႇသီႇတီႇၼၼ်ႉ ႁဝ်းလူဝ်ႇဢဝ်ပႅတ်ႈတိတ်ႉထိ ဝိၸိၵိတ်ႉသႃႇၼႆႉ ၶၢတ်ႇႁႂ်ႈမွတ်ႇပႅတ်ႈလႆႈလႃႈ။ တိတ်ႉထိၼႆႉၵေႃႈ ဢႃႇယုၽိတ်းပိူင်ၼၼ်ႉ ႁဝ်းယႃႇၽိတ်းပိူင်ႁႄႉလႃႈ။ ၽြႃးပဵၼ်ၸဝ်ႈဝႃႈ ဢၼိၸ်ႉၸ ဢမ်ႇၸႂ်ႈမႄး ႁဝ်းၵေႃႈႁူႉၸွမ်းလႄႈ လွင်ႈဢမ်ႇၸႂ်ႈမႄးၼၼ်ႉ။ ၽြႃးပဵၼ်ၸဝ်ႈဝႃႈ တုၵ်ႉၶ ႁဝ်းၵေႃႈႁူႉၸွမ်းႁႄႉလႄႈ။ ၽြႃးပဵၼ်ၸဝ်ႈဝႃႈ ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ ႁဝ်းၵေႃႈႁူႉၸွမ်းလႄႈ။ ၽြႃးပဵၼ်ၸဝ်ႈဝႃႈ ပဵၼ်တုၵ်ႉၶသဵတ်ႈၸႃႇ ႁဝ်းၵေႃႈႁူႉ။ ၽြႃးပဵၼ်ၸဝ်ႈဝႃႈ ပဵၼ်လူႉပဵၼ်လူႉ ႁဝ်းၵေႃႈႁူႉၼၼ်ႉၼႃႇ။ ၼင်ႇႁိုဝ်တေႁူႉၵေႃႈ ႁဝ်းလႆႈတူၺ်းၵၢၼ်တိၵ်းတိၵ်းၼၼ်ႉၼႃႇ။ လႆႈဝႃႈ ယၵ်ႉတြႃး ယၵ်ႉတြႃး ပႆၸွမ်းသဵၼ်ႈတၢင်းမၵ်ႉၵင်ႇၼႆႉ ပုၼ်ႈတႃႇတေႁူႉ ဢၵျွင်းဝႃႈပဵၼ် ယုၵ်ႉလႄႈၼၢမ်ႇႁဝ်းၼႆႉ မၼ်းပဵၼ်တုမ်ႇ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶသဵတ်ႈၸႃႇ ႁႂ်ႈႁဝ်းႁူႉႁၼ်ၸပ်းၸပ်း ႁႂ်ႈပေႃးဢိမ်ႇၸၢၼ်းၼၼ်ႉၼႃႇ မၼ်းဢမ်ႇၵွႆႈသုတ်း။ ဢႃႇယုၽိတ်းပိူင်ၼႆႉၵေႃႈ တိတ်ႉထိ ႁၼ်ႁႃႉ မီး 62 ဢၼ်တမ်ႇလွင်ႈၶိုင်ႈၵေႃႈ မီးသၢမ်တူဝ်ဢိူဝ်ႈၵေႃႈၼႃႇ။ မၼ်းမႃးယိုတ်း မၼ်းထိုဝ်မၼ်းတီႈၶၼ်ႇထႃႇ ယုၵ်ႉၼၢမ်ႇတူဝ်ၸဝ်ႈၶွင်ႁဝ်းၼႆႉ ဝႃႈပဵၼ်တူဝ်ၵဝ်ၶွင်ၵဝ်ၼႆႉ ႁွင်ႉဝႃႈ တၵ်ႉၵႃႇယတိတ်ႉထိၼႆႉ။ ႁႂ်ႈဢိမ်ႇတိူၵ်ႈၼႂ်းၽုင်ႇၽဝ ၶႂ်ႈပဵၼ်ၽီပဵၼ်ၵူၼ်း တိၵ်းတိၵ်း ႁွင်ႉဝႃႈ တတ်ႉတတိတ်ႉထိၼႆႉ ပဵၼ်သဵၼ်ႈတၢင်းလွင်ႈ။ ဢၼ်ႁၼ်ဝႃႈ ပေႃးလူဝ်ႇလႆႈပျေႃႇမႂ်း ပေႃးတၢႆယဝ်ႉၼႆ ဢၼ်ၼၼ်ႉ သဵၼ်ႈတၢင်းၸူမ်။ ပေႃးတၢႆၵေႃႈ မၼ်းယဝ်ႉၵႂႃႇယဝ်ႉၼႂ်းမေႃႈငရၢႆးမၼ်း ပဵၼ်ဢၼ်ၼၼ်ႉတႄႉ။ ပေႃးပႆႇပဵၼ်လူႉသုတ်းသီႇပွၵ်ႈ မၼ်းယဝ်ႉ မၼ်းႁဝ်းမႃး ပေႃးတၢႆယဝ်ႉ မၼ်းၼႆၼႃႇၼေႃႈ ၵႂႃႇယဝ်ႉၼႂ်းမေႃႈငရၢႆးထႅင်ႈ ပဵၼ်ၵၢၼ်မိူၵ်ႈပႅတ်ႈယဝ်ႉလႃႈၼၼ်ႉ။ ၸင်ႇဝႃႈ တိတ်ႉထိ 62 ၼႆႉ ႁဝ်းႁူႉသၢမ်ဢၼ်ၼႆႉၵေႃႈ ပဵၼ်ဝိပသ်သၼႃႇႁႅင်းယႂ်ႇပႅတ်ႈယဝ်ႉ။ ၸွင်ႇႁဝ်းၶဝ်ႈၸႂ်။ ပေႃးၶဝ်ႈၸႂ်ၵေႃႈ ပဵၼ်ဝိပသ်သၼႃႇႁႅင်းယႂ်ႇ။ ပေႃးဝိပသ်သၼႃႇႁႅင်းယႂ်ႇ ပေႃးၼႆၵေႃႈ ပေႃးသူတႄႉၵေႃႈ မၼ်းယဝ်ႉလႆႈလူးၼႃႇ ၸၢတ်ႈၼႆႉ။ ပေႃးတိတ်ႉထိႁဝ်းဝၢင်းဢဝ်ၼႆၵေႃႈ ဝိၸိၵိတ်ႉသႃႇႁဝ်းၵေႃႈ ဝၢင်းဢဝ်လူး။ ပေႃးႁၼ်ပဵၼ်လူႉၸပ်းၸပ်းၵၼ် ႁၼ်ၼမ်မႃးတႄႉတႄႉ ပေႃးၼႆ ၸွင်ႇႁဝ်းလႆႈယုမ်ႇၼႂ်းၽြႃးပဵၼ်ၸဝ်ႈ။ ပေႃးယုမ်ႇၽြႃးပဵၼ်ၸဝ်ႈ ၸွင်ႇတေမီးၼႆ သွင်ၸႂ်သွင်ၶေႃး။ မီးလူး မီးၽြႃးမျၢတ်ႈတႄႉ ဢၼ်လီဝႆႈၼႆႉ မီးတြႃးမျၢတ်ႈတႄႉ မီးသင်ႇၶႃႇမျၢတ်ႈတႄႉ။ ဝိၸိၵိတ်ႉသႃႇႁဝ်းၵေႃႈၶၢတ်ႇ ပေႃးၼႆ ၸႂ်ႁိုဝ်ၼွမ်း ၸႂ်ႁိုဝ်ၼွမ်း ႁႃလၢႆၵေႃႈ ႁဝ်းႁတ်းႁႃၼၼ်ႉလူး။ ဢႃႇယုၽိတ်းပိူင်ၵေႃႈၶၢတ်ႇ ၸႂ်ႁိုဝ်ၼွမ်း ၸႂ်ႁိုဝ်ၼွမ်းၵေႃႈၶၢတ်ႇ ပေႃးၼႆ ပဵၼ်ၵေႃႉၸၢႆးမျၢတ်ႈ ၵေႃႉယိင်းမျၢတ်ႈ ၵေႃႉၸၢႆးႁတ်းႁၢၼ် ၵေႃႉယိင်းႁတ်းႁၢၼ် ၶၢမ်ႈပူၼ်ႉတီႈယူႇၽိတ်းဝႃႈ ပဵၼ်တူဝ်တြႃးထူပ်းၵူၺ်း ႁၼ်ၵူၺ်း ႁူႉၵူၺ်း ႁွတ်ႈၵူၺ်းဝႃႈ ၶၢမ်ႈပူၼ်ႉတီႈယူႇၽိတ်းဝႃႈ ဢမ်ႇၵူဝ်ဝႃႈၼေႃႈ။ ဢၼ်လီယုၵ်ႉမိုဝ်းဝႆႈၵေႃႈ မီးၽြႃးတြႃး သင်ႇၶႃႇရတၼႃႇ ၵဵပ်းမျၢတ်ႈၸဝ်ႈတင်းသၢမ်ၼႆႉ တႃႇတေပဵၼ်ဢရိယႃႇၵေႃႈ မီးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵူၺ်းၼႆ မၼ်းႁူႉလႃႈ။ ၸွင်ႇတေၵူဝ်။ မၼ်းၵူဝ်ၼေႃႈ။ ၸင်ႇဝႃႈ ပေႃးတိတ်ႉထိ ဝိၸိၵိတ်ႉသႃႇႁဝ်း ၶၢတ်ႇယဝ်ႉၼႆၵေႃႈ မီးတႃႇၶိုၼ်ႈတၢင်းၼိူဝ်ဢႃႈ တီႈႁိုင်ယူႇထႅင်ႈၸဵတ်းၸၢတ်ႈၼႆ မျၢတ်ႈမွၵ်ႈၼႆႉၼႆၼေႃႈ။ ၼႆႉ ၽႆးၵိလေႇသႃႇ လုၵ်ႉႁုပ်ႈမႆႈႁဝ်း ၸွင်ႇၶီၸႂ် ၶီၸႂ် ႁဝ်းလူဝ်ႇႁဵတ်းၵၢၼ်ဢဝ်ထိုင်တီႈၼေႃႈ။ ႁဝ်းၵေႃႈႁဵတ်းၵၢၼ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇၵူႈၵေႃႉၼေႃႈ။ ၸႃႉမႄႈသိၼ်ႁွၼ် ၼင်ႈယူႇတၢင်းတႂ်ႈၼၼ်ႉၵေႃႈ ဢမ်ႇလူဝ်ႇမႆႈၸႂ်ႁင်းၼႃႇ။ ႁဝ်းလူဝ်ႇၽိုၵ်းၵၢၼ်တိၵ်းတိၵ်း။ ႁဝ်းၽိုၵ်းၵၢၼ်သုၼ်ႇတူဝ်ႁဝ်းဝႆႉတိၵ်းတိၵ်း။ ယူႇၵႃႈလႂ်ၵေႃႈယဝ်ႉ ႁဝ်းၽိုၵ်းတိၵ်းတိၵ်း ပဵၼ်ၼမ်ႉမျၢတ်ႈၶွင်ႁဝ်းဢၼ်ၼၼ်ႉ။ ပေႃးႁဝ်းဢမ်ႇႁဵတ်း ဢမ်ႇပဵၼ်ၼေႃႈၼေႃႈ။ ၸၢတ်ႈၵွၼ်ႇဝႃႈ ႁဝ်းလႆႈႁဵတ်းႁူမ်ႈၵၼ် ႁဝ်းၵျိူၵ်ႈသဵၼ်ႈတၢင်းဢၼ်ၼႆႉ ၸၢတ်ႈၼႆႉ ႁဝ်းမႃးၺႃးၵၼ်ထႅင်ႈ။ ႁဝ်းသြႃႇတၵႃႇ ႁဝ်းပီႈၼွင်ႉ ႁဝ်းပဵၼ်ပေႃႈပဵၼ်မႄႈ လုၵ်ႈယိင်းလုၵ်ႈၸၢႆးၵၼ်မႃး ၵေႃႈဝႃႈ ႁဝ်းလူဝ်ႇႁၵ်ႉၵၼ် ႁဝ်းၶီႇႁိူဝ်းလမ်းလဵဝ်ၵၼ် ပႃးၵၼ်ႁဵတ်း ၼႃႈၵၢၼ်သုၼ်ႇတူဝ်ႁဝ်း ယႃႇပေၶၢၼ်ႉ။ ၼႃႈၵၢၼ်သုၼ်ႇတူဝ်ႁဝ်းၼႆႉ တေလႆႈဝႆႉထီႉၼိုင်ႈႁႃႉ ထီႉသွင်ႁႃႉ၊ ဝႆႉထီႉၼိုင်ႈၼေႃႈ။ သုၼ်ႇရူမ်းၼႆႉ တေလႆႈဝႆႉထီႉၼိုင်ႈႁႃႉ ထီႉသွင်ႁႃႉ၊ ထီႉသွင်ၼေႃႈ။ ၵမ်းႁဝ်းဢဝ်သုၼ်ႇရူမ်းဝႆႉထီႉၼိုင်ႈ သုၼ်ႇတူဝ်ႁဝ်းပလႃႇၼႆ တေဢမ်ႇၸႂ်ႈၼေႃႈ။ တေလႆႈဢဝ်သုၼ်ႇတူဝ်ႁဝ်းဝႆႉထီႉၼိုင်ႈၵမ်းၼႆႉ။ ႁဝ်းႁဵတ်းသုၼ်ႇတူဝ်ႁဝ်း ၸွင်ႇပႃးသုၼ်ႇရူမ်း ပႃးယဝ်ႉၼေႃႈ။ လီႁဵတ်းၼႆ ဢမ်ႇမီးသင်ဢၼ်ၼၼ်ႉ။ ၸွင်ႇႁဝ်းလီၶၢၼ်ႉ တူၺ်းယူႇတိၵ်းတိၵ်းၶႃႈ။ ၶဝ်ႈမႃးလၢႆလၢႆမူင်း မၼ်းၸဵပ်းၼႃႇၼေႃႈ မူပိူင်လႄႈၼေႃႈ။ မၼ်းၵေႃႈၵႃႈလႆႈၵၢၼ်ႉၵေႃႈၼေႃႈ၊ ၵၢၼ်ႉၼေႃႈ မၼ်းပဵၼ်ႁၢင်ႈလူဝ်ႇၸႂ်လဵၵ်ႉၼေႃႈ။ မၼ်းလူဝ်ႇၸႂ်လဵၵ်ႉ ႁဝ်းလူဝ်ႇမူၼ်ႈသိူဝ်းၼႂ်းၵၢၼ်ၼႆႉ သုၼ်ႇတူဝ်ႁဝ်း ႁင်းၽႂ်မၼ်း။ ၵၢၼ်သုၼ်ႇတူဝ်ႁဝ်းၵေႃႈ ႁၼ်တူဝ်ထူပ်း ႁင်းၽႂ်မၼ်း ႁဝ်းၵေႃႈမူၼ်ႈသိူဝ်း။ ပေႃးႁဝ်းထွမ်ႇၶဝ်ႈၸႂ် ပေႃးၼႆ ႁဝ်းၵေႃႈမီးႁႅင်းၸႂ် ဢမ်ႇၸႂ်ႈႁႃႉ။ ၽြႃးၵိလိသၢၼ်ႇ လုၵ်ႉၶုပ်ႇမႆႈမႃး တင်းသင်ႇသႃႇရႃႇလုမ်းလုမ်းၼႆႉ ၸၢတ်ႈၼႆႉ ႁဝ်းႁူႉၸၵ်း ဢၼ်ၼမ်ႉႁူတ်းၼၼ်ႉၼႃႇ ၽြႃးပဵၼ်ၸဝ်ႈသွၼ်ဝႆႉပႃးၼႃႇ။ ၵိလေႇသႃႇယွင်ႇၵေႃႈ ႁွင်ႉၼၼ်ၼေႃႈ၊ ယွင်ႇၵိလေႇသႃႇၼႆႉ ယွင်ႇမႃးတင်းသင်ႇသႃႇရႃႇ။ ၽြႃးပဵၼ်ၸဝ်ႈ ဢဝ်ယႃႈယႃဝႆႉပၼ် 3 ဝၢၼ်ႇ၊ ပေႃးၵိၼ်ၵေႃႈ ယွင်ႇႁဝ်းႁၢႆၼႆ။ ႁူႉ ပေႃးၵိၼ်ယွင်ႇႁၢႆၼႆ ပေႃးဢမ်ႇၵိၼ် ပေႃးၼႆၵေႃႈ ငိူဝ်ႈၼေႃႈ။ ႁဝ်းႁႃးတေလႆႈဝႃႈ လၵ်းၵူႈၵေႃႉလူးၼေႃႈ။ ဢၵျွင်းႁဝ်းယွင်ႇ ႁဝ်းၵေႃႈႁူႉ၊ ယႃႈယႃၽြႃးပဵၼ်ၸဝ်ႈပၼ်ယႃႈယွင်ႇ ႁဝ်းၵေႃႈလႆႈၵိၼ်ၵၼ်ၼႆ ယွင်ႇႁဝ်းၵေႃႈ တိုၼ်းတေႁၢႆလူး။ ၽႆးၵိလေႇသႃႇၵေႃႈ ပိူၼ်ႈႁွင်ႉ၊ ယွင်ႇၵိလေႇသႃႇၵေႃႈ ပိူၼ်ႈႁွင်ႉဢႃႈ၊ ပိူၼ်ႈတၢင်ႇၸိုဝ်ႈၼႃႇၼေႃႈ။ ၵေႃႈပိူင်မႆႈလိူတ်ႇၼႃႇၼၼ်ႉၼႃႇ။ မႆႈၼႃႇ လိူဝ်မုၵ်ႉၽႆးဢွင်ႇ၊ မႆႈဢမ်ႇယွမ်းတူဝ်ဢွင်ႇ မႆႈၵိလေႇသႃႇဝႃႈၼႃႇ။ လေႃးၽမႆႈၼႆႉၵေႃႈ ဢမ်ႇတေႃႇတေႃႇ ၼမ်ႉတႃပၢင်ႇလူင် ပၢင်ႇလူင် ၵွပ်ႈလေႃးၽၼႆႉ တူၺ်းလူဢွၼ်ႇယႂ်ႇၼေႃႈ၊ ၶႂ်ႈလႆႈႁၢင်ႈႁၢင်ႈ ဢမ်ႇလႆႈ ပေႃးၼႆ ႁႆႈ ဢၼ်တီႈပိူၼ်ႈ လေႃးၽ ၶႂ်ႈလႆႈဢမ်ႇလႆႈၼႆ တေႃးသၵေႃႈ ဢွၵ်ႇမႃးၼၼ်ႉ မဵဝ်းဢမ်ႇလၢတ်ႈလႆႈၵႂႃႇၼေႃႈ။ ႁဝ်းၵူၼ်းထဝ်ႈ ႁဵတ်းၵၢၼ်တြႃးၼႆႉ လၵ်ႉတူၺ်းတီႈလုၵ်ႈတီႈလၢၼ်ႁဝ်းလႃႈ။ လေႃးၽႁဝ်းဢွၵ်ႇမႃး ပေႃးၶႂ်ႈလႆႈ ႁဝ်းဢမ်ႇလႆႈ ပေႃးၼႆ ႁႆႈ ဢၵျွင်းလေႃးၽ တေႃးသၵေႃႈ ဢွၵ်ႇၼႆ ၵေႃႈပဵၼ်မေႃးႁၢင်ႈထႅင်ႈၼိုင်ႈ ႁဝ်းၵေႃႈဢမ်ႇႁူႉၼေႃႈ။ ဢၼ်ႁဝ်းၼႆႉၵေႃႈ ဝိူၼ်တီႈလၢၼ်ႁဝ်း ႁဵတ်းၼႄႁဝ်းၼၼ်ႉၼႃႇ ႁဝ်းလူဝ်ႇတူၺ်းၼႂ်းတြႃးၼေႃႈ။ ဢူဝ်ႈ ထၢၼ်ႇၼႆႉ ႁွႆႈလေႃးၽၼိၵ်ႉၸၵ်ႉၼႃႇ တေႃးသၼိၵ်ႉၸၵ်ႉၼႆႉ တူဝ်လဵၵ်ႉလဵၵ်ႉၵေႃႈ ၼၼ်ႉပႆႇႁူႉႁၢင်ႈၼႆႉ လေႃးၽ တေႃးသ ပေႃးၼိၵ်ႉၸၵ်ႉၵေႃႈ မွၵ်ႈၼၼ်ႉၼႃႇ။ ဢၼ်ႁဝ်းပဵၼ်ၵူၼ်းလူင်ၼႆႉ ႁဝ်းလီလၵ်းလႅမ်ဢဝ်ၼႃႇၼေႃႈ။ ပေႃးႁဝ်းတေပၼ်ႁိုင်ၼိၵ်ႉၸၵ်ႉႁဝ်း တိၵ်းတိၵ်း ပေႃးၼႆ တေတုၵ်ႉၶတႄႉလူင်ၼႆၼႆႉ ႁဝ်းလူဝ်ႇႁူႉတၼ်းပႅတ်ႈၼႃႇ ၵိလေႇသႃႇၸိူဝ်းၼႆႉ။ ၼၼ်ႉၼႃႇ တၼ်ႇထႃႇပႃႇထေႃးၼႆႉၼႃႇ ပဵၼ်ၽႆးလုၵ်ႉႁုပ်ႇမႆႈ။ ပေႃးမီးယုၵ်ႉၼၢမ်ႇ ဢဝ်ၵႃႈလႆႈၶၢမ်ႇၽႆးလုၵ်ႉႁုပ်ႇမႆႈတႄႉၼေႃႈ။ ယုၵ်ႉၼၢမ်ႇႁဝ်းၼႆႉ ပဵၼ်ၽိုၼ်း၊ ၵိလေႇသႃႇႁဝ်းပဵၼ်သင်၊ ပဵၼ်ၽႆး။ ယုၵ်ႉၼၢမ်ႇပဵၼ်ၽိုၼ်း၊ ၵိလေႇသႃႇပဵၼ်ၽႆး။ ပေႃးမီးၽိုၼ်း ဢဝ်ၽႆးၵေႃႈမႆႈတႄႉၵၼ်ၼေႃႈ။ ပေႃးဢမ်ႇမီးၽိုၼ်း ဢဝ်ၽႆးတေမႆႈ။ ပေႃးဢမ်ႇမီးယုၵ်ႉၼၢမ်ႇတႄႉ ၽႆးဢမ်ႇမႆႈဢေႃႈၼေႃႈ၊ ၽႆးၵိလေႇသႃႇဢမ်ႇမႆႈၼေႃႈ။ ပေႃးၼၼ်တႄႉ ၽႆးၵိလေႇသႃႇ ႁဝ်းလူဝ်ႇဢဝ်ပႅတ်ႈၽိုၼ်းၼႆၼေႃႈ။ ပေႃးဢဝ်ပႅတ်ႈၽိုၼ်းၵေႃႈ မၼ်းဢမ်ႇမႆႈဢေႃႈ။ ၸွင်ႇႁဝ်းတေဢဝ်ပႅတ်ႈႁႃႉၽိုၼ်း။ ဢၼ်ႁဝ်းဢွၼ်ၵၼ်ႁဵတ်းၵၢၼ်ၼႆႉၵေႃႈ ပုၼ်ႈတႃႇပႅတ်ႈၽိုၼ်းၼၼ်ႉၼႃႇ၊ ယုၵ်ႉၼၢမ်ႇၼႆႉ ပဵၼ်ၽိုၼ်းၼၼ်ႉၼႃႇ။ ပေႃးၽိုၼ်းဢမ်ႇမီးၵေႃႈ ၽႆးၵိလေႇသႃႇၵေႃႈ မၼ်းႁင်းမၼ်းၼႆႉၼႃႇ မၼ်းလုၵ်ႉမႆႈဢေႃႈၼၼ်ႉ။ ၽႆး 11 မုၵ်ႉၼႆႉၵေႃႈ လုၵ်ႉႁုပ်ႇမႆႈ ၵူႈၸၢတ်ႈၸၢတ်ႈၼၼ်ႉၼေႃႈ။ 11 မုၵ်ႉၼႆႉၵေႃႈ လေႃးၽ တေႃးသ မေႃးႁ ထႅင်ႈၵေႃႈၼၼ်ႉ။ ၸႃႇတိၼႆႉ ယူႇၼႂ်းတွင်ႉမႄႈၵေႃႈ ၽႆးမုၵ်ႉ 9 လိူၼ်ပၢႆ 10 လိူၼ် မႄႈၵိၼ်သင်ၵေႃႈ တူၵ်းတွင်ႉႁႃႁူႁဝ်း ဢၼ်ဝႃႈၼၼ်ႉ။ တၢင်းၼိူဝ်ႁူဝ် ႁၵ်း ဢၸႃႇမႂ်ႇမႄႈ ပေႃးဢမ်ႇႁၵ်းမႃး တၢင်းတႂ်ႈ ဢၸႃႇၵဝ်ႇမႄႈ မဵၼ်တူသိုင်ႈသိုင်ႈ ၼင်ႈၸွၵ်းၸရေႃးၼႂ်းၵၢင် ဢၼ်ဝႃႈၼၼ်ႉ ၸွင်ႇၵျေႃႇ မၼ်းၵျေႃႇႁႂ်ႈဢိတ်းၼေႃႈ။ ၸႃႇတိပိတုၵ်ႉၶၼႆႉ ပဵၼ်ၽႆးမုၵ်ႉၼၼ်ႉၼႃႇ ယူႇၼႂ်းတွင်ႉမႄႈ။ ၸရႃႇၼႆႉ ပေႃးထဝ်ႈမႃး ၸွင်ႇၵျေႃႇ မၼ်းၵျေႃႇ ပဵၼ်ၽႆးမုၵ်ႉထႅင်ႈဢဝ်ဝႃႈ။ ပေႃးဢမ်ႇမီးသိၼ်မီးထမ်း မေႃၵျၢင်ႉတြႃး ပေႃးၼႆ တေၼႃႇၸႂ်ပေႃးမေႃၵႃႈႁိုဝ်ၼေႃႈ။ တေၼႃႇၸႂ်ပေႃးမေႃၵႃႈႁိုဝ်။ ၶႂ်ႈႁဵတ်းၶႂ်ႈသၢင်ႈ ဢမ်ႇလႆႈႁဵတ်း ၸလမ်ႁင်းလုၵ်ႈႁင်းလၢၼ်၊ ၶႂ်ႈၵိၼ် ဢမ်ႇလႆႈၵိၼ် ၸလမ်ႁင်းလုၵ်ႈႁင်းလၢၼ်ၼႃႇ။ ႁဝ်းလၢတ်ႈဢီႈသင်ၵေႃႈ လုၵ်ႈလၢၼ်ထွမ်ႇဢဝ်ၸႂ်လမ်ၼႃႇ၊ ပိူၼ်ႈလၢတ်ႈသင် ႁဝ်းဢမ်ႇယိၼ်းၵေႃႈ ၸႂ်လမ်ၼႃႇၼေႃႈ။ မီးတႄႉ လေႃးၽ တေႃးသ မေႃးႁ လုၵ်ႉႁုပ်ႇမႆႈႁဝ်း ယိင်ႈထဝ်ႈၵေႃႈ ယိင်ႈၶႅၼ်းသုၵ်ႉသၵ်ႉဢဝ်ဝႃႈ ပေႃးဢမ်ႇမီးသိၼ်မီးထမ်းတႄႉ ႁဝ်းႁႃးၼႆႉတႄႉ ၵူၼ်းၽိုၵ်း ၵၢၼ်ဢွၵ်ႇလွတ်ႈႁင်းၽႂ်မၼ်း ႁဝ်းၵေႃႈလၵ်းလႅမ် ႁဝ်းလူဝ်ႇယူႇၼႂ်းတြႃးၼေႃႈ။ ႁဝ်းလူဝ်ႇယူႇၼႂ်းတြႃး လူဝ်ႇမီးသတိ လူဝ်ႇၽိုၵ်းသတိဝႆႉ ယူႇၸွမ်းသိၼ်ၸွမ်းထမ်းႁဝ်းၼႆႉ လုၵ်ႈလၢၼ်ၵေႃႈ တေဢမ်ႇလႆႈပဵၼ်ဢပျတ်ႈ။ ႁဝ်းတေလႆႈသင်ႇသွၼ်ပႃးႁဝ်းထႅင်ႈၵွၼ်ႇ။ ႁဝ်းဢမ်ႇလၢတ်ႈသင်ၵေႃႈ ႁဝ်းႁဵတ်းၼႄႁဝ်းၵေႃႈ သင်ႇသွၼ်ႁဝ်းဢႃႈ ႁေႃးပၼ်တြႃးႁဝ်း တင်းဝၼ်းတင်းဝၼ်းၼၼ်ႉၵေႃႈဝႃႈ ပေႃးပေႃႈမႄႈလၵ်းလႅမ် လုၵ်ႈလၢင်းၵေႃႈ လႆႈလၵ်းလႅမ်ယဵၼ်ငႄႈၸွမ်းလူး။ ပေႃးပေႃႈမႄႈဢမ်ႇႁူႉႁၢင်ႈလုၵ်ႈလၢင်းၼႆၵေႃႈ ယိင်ႈၶႅၼ်းၵႂၢင် ဢမ်ႇႁၼ်တၢင်းၵႂႃႇ ဝႃႈၼၼ်ၼေႃႈ။ ႁဝ်းပဵၼ်ပေႃႈမႄႈဝႃႈၼႆ ပဵၼ်ဝူၼ်ႉၼမ် တႃႇလုၵ်ႈလၢင်းႁဝ်း။ ပေႃးႁၵ်ႉလုၵ်ႈလၢင်းႁဝ်းၼႆၵေႃႈ ၵၢၼ်သုၼ်ႇတူဝ်ႁဝ်းၼႆႉ ႁဵတ်းၼမ်ၼမ် ႁႂ်ႈပေႃးပွင်ႇပေႃးလႅင်း ႁႂ်ႈလုၵ်ႈလၢင်းႁဝ်း ပေႃးလႆႈပႆၸွမ်းသဵၼ်ႈတၢင်းႁဝ်း ယႃႇႁႂ်ႈလႆႈၽိတ်း ၸွမ်းၼင်ႇၸိူဝ်ႉမၢၵ်ႈၸိူဝ်ႉၽူဝ်ႇၼႆႉ ႁႂ်ႈႁဝ်းလႆႈၵဵပ်းဝႆႉ မိူၼ်ၸိူင်ႉႁဝ်းႁႃၵဵပ်းၼႆၼႃႇၼေႃႈ။ ႁဝ်းပဵၼ်ဝူၼ်ႉၼမ် ပေႃးႁၵ်ႉလုၵ်ႈႁၵ်ႉလၢင်းႁဝ်းၼႆၵေႃႈ တူဝ်သုၼ်ႇတူဝ်ႁဝ်းၼႆၵေႃႈ ၶတ်းၸႂ် ႁႂ်ႈပေႃးပွင်ႇတီႈတၢင်းၽႂ်မၼ်း လုၵ်ႈလၢင်းႁဝ်းၵေႃႈ လႆႈၵုသူဝ်ႇၸွမ်းၼႃႇၼေႃႈ။ ဢၼ်ႁဝ်းမႃးႁဵတ်းၵၢၼ်လီၵၢၼ်မျၢတ်ႈၼၼ်ႉၵေႃႈ ဝူၺ်ႇၵုသူဝ်ႇပၼ်လုၵ်ႈလၢင်းလၢၼ်လိၼ်ႁဝ်း ႁဝ်းၵေႃႈလႆႈၵုသူဝ်ႇတင်းဝၼ်းတင်းဝၼ်းၼႃႇ။ ၶႅမ်ႉႁႂ်ႈၼႆၵေႃႈ ဢမ်ႇမီးသင်ဝႃႈ ၶႅမ်ႉလူၺ်ႈၼႃႈၵၢၼ်ၽြႃးပဵၼ်ၸဝ်ႈသွၼ်ႁဝ်းၼႆႉ ဢမ်ႇမီးသင်ဢႃႈ။ ထဝ်ႈမႃးၵေႃႈ တုၵ်ႉၶ ပဵၼ်ၽႆးမုင်ႈလုၵ်ႉႁုပ်ႇမႆႈ။ ပေႃးဢမ်ႇမီးတြႃး ပေႃးၼႆ ၸွင်ႇၶၢၼ်ၸႂ်၊ ၶၢၼ်ၸႂ်တႄႉတႄႉဝႃႈဝႃႈၼေႃႈ။ ၶႂ်ႈၵိၼ်ၼႆၵေႃႈ ဢမ်ႇႁတ်းၵိၼ်၊ ၵမ်ႈၽွင်ႈ ၶႂ်ႈၵိၼ်ၼႃႇၼေႃႈ၊ ၵူၼ်းထဝ်ႈၼႆႉ ၶႂ်ႈၵိၼ်ၼႃႇ ၵွပ်ႈပိူဝ်ႈဢမ်ႇမေႃဝူၼ်ႉတြႃးၵေႃႈ ၵႂႃႇဝူၼ်ႉတၢင်းၵိၼ်ၼေႃႈ။ ဢဵၼ်ႁႅင်းၵေႃႈဢမ်ႇမီးဢႃႈ၊ တေယွၼ်းၵိၼ်ၼႆၵေႃႈ ႁမ်ႉဢႃးၼႃႇလုၵ်ႈလၢင်း၊ လုၵ်ႈလၢင်းၵေႃႈ ႁဵတ်းၵၢၼ်မႃးႁိုဝ်ဢေႃႈၼႆ ပိူၼ်ႈၶႂ်ႈၼွၼ်း၊ တေပုၵ်းပိူၼ်ႈၼေႃႈ ဢမ်ႇၸၢင်ႈပုၵ်း။ ၵမ်းၼႆႉ ရသတၼ်ႇႁႃႇ ႁမ်ႉသေႃႇယုင်ႈတိၵ်းတိၵ်း၊ ၵႂႃႇလႄႈ ၵႂႃႇလႄႈ မၼ်းၵႂႃႇဢဝ်ၵိၼ်ၼႃႇ ၵႂႃႇလႄႈ ၵႂႃႇလႄႈ မၼ်းပၼ်ယူႇပၼ်ယၢင်ႈၼေႃႈ။ ၵွပ်ႈပိူဝ်ႈ ရသတၼ်ႇႁႃႇ ၶႂ်ႈၵိၼ်ၼႃႇၼၼ်ႉၼႃႇ ၵေႃႈၵၢၼ်ၵႂႃႇ ၵၢၼ်ၵႂႃႇ ပေႃးၵႂႃႇၺႃးၵေႃႈ ၸင်ႇမႃးပၼ်လုၵ်ႈ၊ ပၼ်လုၵ်ႈၵေႃႈ သွၵ်ႈမေႃႈၶဝ်ႈမေႃႈၽၵ်း မၢင်ႇလႆႈၵိၼ်ၼၼ်ႉၵေႃႈဝႃႈ။ ၵမ်းၼႆႉ ပေႃးလုၵ်ႈလၢင်းဝႃႈ ဢီႈသင်ဢႄႈ ပေႃႈမႄႈဢႃႈ သွၵ်ႈမေႃႈၶဝ်ႈမေႃႈၽၵ်းဢႄႈ ဢွၵ်ႇမႃး ယိၼ်းသဵင်လုၵ်ႈလၢင်းၵေႃႈ တူၵ်းၸႂ် ဢဝ်ၼင်ႈလူင်းၵႂႃႇပႅတ်ႈ။ ပေႃးၼင်ႈဢဝ်ၵေႃႈ ႁႅင်းသဵင်ႈပႅတ်ႈယဝ်ႉ။ ဢွင်ႇဢၼ်မိူဝ်ႈမႃးၵေႃႈ လႆႈၵၢၼ်ဢွၵ်ႇမႃးလူး၊ တၼ်ႇႁႃႇဢီးႁဵတ်းလႆႈမႃးၼႃႇ မၼ်းၸႂ်ႈတူဝ်ၸဝ်ႈၵဝ်ႇမႃးလူး။ ႁဵတ်းၼႆၵေႃႈ လုၵ်ႈလၢင်းၵေႃႈ ဝႃႈပေႃႈမႄႈပဵၼ်ၽုၵ်ႉၼႆၼႃႇ၊ တီႈတႄႉ ပေႃႈမႄႈၵေႃႈဢမ်ႇပဵၼ်။ ဢွင်ႇၶႂ်ႈၵိၼ်ဢွင်ႇ တၼ်ႇႁႃႇၵိလေႇသႃႇ သေႃႇယုင်ႈ ရသတၼ်ႇႁႃႇၼႃႇၼေႃႈ။ ၼႆႉ သြႃႇသမႃးၶဝ်ဝႃႈ ၵႂႃႇပွင်ၵၼ်တင်းသြႃႇ ၶႃႈပႅတ်ႈပေႃႈမႄႈၼႆႉၵေႃႈ ပလိုဝ်ႈပထိုဝ်ဝႃႈ ၵေႃႈဝႃႈ ပေႃႈမႄႈပဵၼ်ၽုၵ်ႉႁေ ႁမ်ႉပၢႆဢမ်ႇလဵင်ႉႁေ ဢဝ်ပေႃႈမႄႈတၢႆပႅတ်ႈၼၼ်ႉၼႃႇ။ ၼၼ်ႉၼႃႇ ပေႃးဢမ်ႇႁူႉၸၵ်းသဵတ်ႈၸႃႇၼေႃႈ။ ၵူၼ်းထဝ်ႈၵေႃႈ ဢမ်ႇႁူႉၸၵ်းသဵတ်ႈၸႃႇ၊ ဢၼ်လုၵ်ႈလၢင်းၵေႃႈ ဢမ်ႇႁူႉဝႃႈ ပႃးၵၼ်ၽိတ်းၼၼ်ႉ။ လုၵ်ႈလၢင်းၵေႃႈ ၼႃႇ ပွင်သြႃႇမႃး ၶႃႈပႅတ်ႈပေႃႈပႅတ်ႈမႄႈ တေဝႃႈ ပေႃႈမႄႈပဵၼ်ၽုၵ်ႉ ၶဝ်မႃးၼႆႁေၼႃႇ။ တီႈတႄႉ မၼ်းၸၢင်ႈပဵၼ်ၽုၵ်ႉလူး၊ ၵွပ်ႈပိူဝ်ႈ တၼ်ႇႁႃႇၵိလေႇသႃႇ လုၵ်ႉႁုပ်ႈမႆႈၼၼ်ႉၼႃႇ။ ပေႃးမၼ်းဝူၼ်ႉႁၢင်ႈဝူၼ်ႉ ၶႂ်ႈၵိၼ်ၵေႃႈ ၶႂ်ႈၵိၼ်ႁႂ်ႈတိၵ်းတိၵ်းၵူၺ်းဝႃႈ၊ ၵိၼ်ၵေႃႈ မၼ်းဢိမ်ႇႁႂ်ႈပွၵ်ႈလူး၊ ယင်းၵိၼ်သႂ်ႇ ယင်းၶႅၼ်းယႂ်ႇတိၵ်းတိၵ်းၵူၺ်းဢႃႈ။ ၵွပ်ႈပိူဝ်ႈဢမ်ႇႁဵတ်းၵၢၼ်တြႃးလႃႈ၊ မၼ်းတေမီးဢၼ်ယပ်ႉယင်ႉလႆႈလႃႈ။ ဢမ်ႇၸၢင်ႈဝူၼ်ႉႁၢင်ႈလူး၊ ၼွၼ်းၵေႃႈဢမ်ႇလပ်းဢႃႈလူး၊ ၶႂ်ႈၵိၼ်တိၵ်းတိၵ်းဢႃႈ။ ၼႂ်းၸႂ်ၼၼ်ႉ ၼမ်ႉသေႃႇယုင်ႈဢွင်ႇ ၵႂႃႇလႆႈတိၵ်းတိၵ်းဢႃႈ၊ ပဵၼ်ဢိူဝ်ႈ ၼႆၵေႃႈ မိူဝ်ႈယိၼ်းသဵင်ၽႂ်ၼႆႉ မၼ်းၵေႃႈဢၢၼ်းလႆႈၼၼ်ႉၼႃႇ၊ မၼ်းၵွႆးၵၢၼ်ၵႂႃႇ ၵၢၼ်ၵႂႃႇ။ ပေႃးၵႂႃႇပၼ်လႄႈၵေႃႈ လုၵ်ႉဢၼ်ဝႃႈၼႃႇ၊ ပေႃးလုၵ်ႉၵေႃႈ သွၵ်ႈမေႃႈၶဝ်ႈမေႃႈၽၵ်း၊ ပေႃးယိၼ်းသဵင်ပိူၼ်ႈဢွၵ်ႇမႃး ၵူၵ်ႉၵၵ်ႉ ၵူၵ်ႉၵၵ်ႉၵေႃႈ တူၵ်းၸႂ်လႃႈ ဢွင်ႇၵူၼ်းထဝ်ႈဢွင်ႇ ၵေႃႈလူမ်ႉလူင်းၵႂႃႇ၊ ယင်းဢမ်ႇတၼ်းလႆႈၵိၼ် လုၵ်ႈလၢင်းၵေႃႈ ႁွပ်ႇမႃးဝႆႉၼႂ်းၽႃႈ ႁမ်ႉပၢႆဝႃႈပဵၼ်ၽုၵ်ႉ။ ပေႃႈမႄႈၵေႃႈ ပဵၼ်ၽုၵ်ႉၵႂႃႇတၢႆၼႃႇ၊ ပေႃးဝႃႈၽုၵ်ႉပႅတ်ႈတႄႉ လုၵ်ႈလၢင်းၵေႃႈ ၽိတ်းပႃးပေႃႈမႄႈၵႂႃႇပႅတ်ႈၼႃႇ။ ဢၼ်ၼၼ်ႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဢမ်ႇလၵ်းလႅမ်ၼႂ်းသဵတ်ႈၸႃႇတြႃး။ ပေႃးလၵ်းလႅမ် ပေႃးၼႆ ၵုင်ႇၵျေးၸူးပေႃႈမႄႈ ယႂ်ႇပေႃးမွၵ်ႈၵႃႈႁိုဝ် လုၵ်ႈလၢင်းၵေႃႈ တေလႆႈႁူႉလူး။ ပေႃႈမႄႈၼႆႉၵေႃႈ ပေႃးၽိုၵ်းၵၢၼ်တြႃးဝႆႉ ၸွင်ႇတေၵိၼ် ၸွင်ႇႁႂ်ႈၶႂ်ႈၵိၼ်၊ ယႅၵ်ႉတြႃးပႅတ်ႈ မၼ်းတိုၼ်းၶႂ်ႈၵိၼ်ၼႃႇ။ ဢေႃႈ ၵေႃႈဝူၼ်ႉၼႃႇ မၼ်းၵေႃႈၶႂ်ႈၵိၼ်တိၵ်းၵၼ်ၼေႃႈ။ ဝၢႆးဝၼ်းၼွင်ႉႁဵတ်းႁႅင်းၶူမ် ၼွၵ်ႈလူင်းၼမ်ႉမၼ်းဢွၵ်ႇမႃးၼႆႉ ဢူဝ်ႈ ၵိၼ်တႄႉ ပၢၼ်ၼႃႇၼေႃႈ။ ပေႃးၵူၼ်းငိူဝ်ႈ ဢမ်ႇလႆႈၵိၼ်၊ ပေႃးၵူၼ်းငိူဝ်ႈ ဢမ်ႇလႆႈၵိၼ်။ ပေႃးငိူဝ်ႈလႆႈၵိၼ်ၼႆလႄႈ ပိူၼ်ႈဢဝ်မႃးပၼ်ၼေႃႈ။ ပေႃးၵူၼ်းလၵ်းလႄႈ ဢမ်ႇၵိၼ်ၼေႃႈ၊ ယၢမ်ႈႁႅဝ်ၼႄႇ။ ဢီႈတႄႉ ဢဝ်သႂ်ႇလူင်းၵေႃႈ ၶလႃႇၼႃႇ။ မႃးလွၵ်ႇလူင်းလႅၼ်တႃၵၼ် ၼႂ်းၵိလေႇသႃႇၼႃႇ ၵဝ်ၵၼ်ၼႃႇ ပေႃးဢမ်ႇႁူႉတၼ်းၼႆ ၵႂႃႇတီႈၸိူင်ႉၼႆ။ ၼၼ်ႉၼႃႇ ပၢင်မဵဝ်းႁႂ်ႈလႆႈတိုၼ်းပႅတ်ႈဢေႃႈ။ မၼ်းၵိၼ် မၼ်းတၢႆၵေႃႈ ၼႆယဝ်ႉလႃႇၼႃႇ။ ၼႆဝႃႈ တေလႆႈယိူၼ်ႉ ၶႂ်ႈၵိၼ်ၵိၼ် ၶႂ်ႈတူၺ်းတူၺ်း ၶႂ်ႈထွမ်ႇထွမ်ႇ ၶႂ်ႈၼွၼ်းၼွၼ်း ၵိၼ်ၵႄႈ ႁဵတ်းၼမ်ၼမ် ၵိၼ်ၵႄႈ လၢတ်ႈၵႄႈ ႁဵတ်းၼမ်ၼမ် ၼႆၼၼ်ႉၼေႃႈ။ မၼ်းၸင်ႇလူင် တၢင်းမႁႃႇပူႇ ပိူၼ်ႈသုမ်းသွမ်း မၼ်းလိူၼ်ပၢႆ တူၺ်းပိူၼ်ႈတဵၵ်းၵိလေႇသႃႇ တၼ်ႇၼႃႇၼေႃႈ။ ႁဝ်းႁႃးၼႆႉ တေဢမ်ႇတၢပ်ႈတဵၵ်းဢႃႈ ၶျေႃႉတၢင်ႇၼႆလႃႈ။ ပူႇၼႆႉဝႃႈ တေၶျေႃႉတၢင်ႇ မၼ်းၼမ်ၵိၼ်ဢဝ်ၼေႃႈ။ ဢဝ်မႃးလူႇၵိၼ်တီႈၵေႃႈ ပူႇၵေႃႈမၼ်းၼႆၼႃႇ။ တၼ်ႇၼႃႇၼေႃႈၼေႃႈ။ ၼႆႉ ႁဝ်းပဵၼ်ၵူၼ်းထဝ်ႈ ပေႃးႁဝ်းႁဵတ်းၵၢၼ်တြႃးဝႆႉ ပဵၼ်ၼမ်ႉၺၢတ်ႈၶွင်ႁဝ်း မီးသင်ၵေႃႈ ႁဝ်းၵိၼ်ဝၢၼ်တႃႇသေႇ။ ယိင်ႈႁဝ်းဢမ်ႇၵိၼ် မၼ်းၶႅၼ်းဝၢၼ်ၼႃႇ။ ၵူၼ်းၵိၼ်ၶဝ်ႈဢမ်ႇဝၢၼ် ဢၼ်ဝႃႈ ပူႇဝၢၼ်ၼႃႇ ယႃႇၵိၼ်ၶဝ်ႈ 3-4 ဝၼ်းၼူၼ်ႉ ယင်းဢမ်ႇဝၢၼ်ၼႃႇ ပူႇဝၢၼ်ၼႃႇ။ ၵိၼ်ၶဝ်ႈလၢႆလၢႆၵေႃႈဝၢၼ်ၼႃႇ။ ဢွင်ႈ ၽိုၵ်းလူႉၵၢၼ် ၽြႃးပဵၼ်ၸဝ်ႈသွၼ်ႁဝ်းတႄႉ ငၢႆႈထူၼ်ႈၼႃႇ။ ၵိၼ်ဝၢၼ်ၼွၼ်းလပ်းလီၼႃႇ။ မီးၽၵ်းၵေႃႈၵိၼ်ဝၢၼ်ၼႃႇ။ မီးၽၵ်းႁၢင်ႈၵေႃႈၵိၼ်လႆႈဢႃႈ။ ၼၼ်ႉၼႃႇ ၵိလေႇသႃႇမၼ်းၼႆႉ မၼ်းပႆႇၶၢတ်ႇဢွၵ်ႇ ပေႃးႁဝ်းပၢၵ်ႇမၼ်းၼႆ ႁဝ်းသႃၼႃႇ ဢူၵ်းၼႃႇၸႂ် ယူႇသႃႇၵိၼ်လူမ် ၽၢၼ်ၶီႈမိမ်ႇသိူဝ်းၼႆႉ ပျေႃႇၸွမ်းတြႃး ပဵၼ်ၼႃႈၵၢၼ် ၽူႈလီၽူႈမျၢတ်ႈၶဝ် ၽြႃးပဵၼ်ၸဝ်ႈဢွၼ်ပႆ ႁဝ်းၵေႃႈလႆႈပႆယူႇႁင်းၽႂ်မၼ်းၼႃႇ။ ႁဝ်းမီးၸိူဝ်ႉမၢၵ်ႈၸိူဝ်ႉၽူႈဝႆႉႁင်းၽႂ်မၼ်း ၸၢတ်ႈၼႆႉႁဝ်းၵေႃႈၶိုၼ်းလႆႈမႃးသိုပ်ႇထႅင်ႈ လူဝ်ႇၸူမ်းသိူဝ်းၼႂ်းၵၢၼ်လီႁဝ်း ၵူႈၵေႃႉၵူႈၵေႃႉၼေႃႈ။ မႆႈၼႃႇ ၽႆးၵိလေႇသႃႇ လုၵ်ႉႁုပ်ႈမႆႈႁဝ်း ၽႆး 11 လုၵ်ႉႁုပ်ႈမႆႈႁဝ်းၼႆႉ လွင်ႈထဝ်ႈၼႆႉၵေႃႈမႆႈ လွင်ႈပဵၼ်ၼႆႉၵေႃႈမႆႈထႅင်ႈၼေႃႈ ပဵၼ်ၽႆးထႅင်ႈမုၵ်ႉ ဢူဝ်ႈ ၼႃႇၸႂ်ၼႃႇ ဢၼႃႇယေႃးၵႃႇ ထိုင်ႁၢင်ႈထိုင်တူဝ်ၼႆႉ ၵႂႃႇၶိုၼ်ႈႁူင်းယႃႁိုဝ် လူင်တူဝ်လိုမ်းၶိင်းႁေ တၢဝ်းသၢႆၼမ်ႉၵိူဝ်ႁိုဝ်ၼႆၼေႃႈ တေႃႇတေႃႇလေႃႇ ၽိူဝ်ႇၽိူဝ်ႇတေတၢႆၼႆႉၵေႃႈ လႆႈၶၢမ်ႇထႅင်ႈ ဢၼႃႇယေႃးၵႃႇလွင်ႈၼၼ်ႉ ပဵၼ်ၽႆးၶွင်လုၵ်ႉႁုပ်ႈမႆႈထႅင်ႈ တၢႆၼႆႉၵေႃႈ ထႅင်ႈမုၵ်ႉၼႆၼေႃႈ။ ႁႆႈၸွမ်းၵၼ်ၼႆႉ တေႃးၵ ၶီႈၸႂ်မႆႈၸႂ်ၼႆႉၵေႃႈ ၽႆးမုၵ်ႉ ပရိတေႇဝ ႁႆႈၸွမ်းၵၼ်ၵေႃႈ ၽႆးမုၵ်ႉ ႁဵတ်းၼႆၵႂႃႇ။ တေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသ ဢုပႃႇယႃႇသ ၼႆႉၼႃႇ ပဵၼ်ၵွင်ပုမ်တုၵ်ႉၶ လူင်းပႆၼၼ်ႉၼေႃႈ။ ၽႆး 11 မုၵ်ႉၵၼ်မၼ်းၵေႃႈ ပေႃးမီးယုၵ်ႉၼၢမ်ႇၵေႃႈ လုၵ်ႉႁုပ်ႈမႆႈၵေႃႈၼေႃႈ။ ၽႆး 11 မုၵ်ႉၼႆႉၼႃႇ ၽႆးၵိလေႇသႃႇၵေႃႈ လုၵ်ႉႁုပ်ႈမႆႈ၊ ၽႆး 11 မုၵ်ႉၵေႃႈ လုၵ်ႉႁုပ်ႈမႆႈၼႃႇ။ ပေႃးမီးယိူဝ်ႇၽိုၼ်းၵေႃႈ ၽႆးၵေႃႈ လုၵ်ႉမႆႈတိၵ်းၵၼ်ၼေႃႈ။ ယုၵ်ႉၼၢမ်ႇႁဝ်းၼႆႉ ပဵၼ်ၽိုၼ်း၊ ၵိလေႇသႃႇပဵၼ်ၾႆး၊ 11 မုၵ်ႉၵေႃႈ ပဵၼ်ၾႆးၼႆ။ သင်ဝႃႈ ႁဝ်းလူဝ်ႇဢဝ်ၽိုၼ်းပႅတ်ႈၼႆၼေႃႈ၊ ပေႃးၶၢၼ်ႉမႆႈၵေႃႈ လူဝ်ႇဢဝ်ၽိုၼ်းပႅတ်ႈၼႆၼေႃႈ။ ႁဝ်းႁဵတ်းၵၢၼ်ၼႆႉ ပုၼ်ႈတႃႇဢီႈသင်၊ ပုၼ်ႈတႃႇဢဝ်ၽိုၼ်းပႅတ်ႈၼေႃႈ၊ ပုၼ်ႈတႃႇႁႂ်ႈၾႆးၵိလေႇသႃႇ ပေႃးယႃႇလႆႈမႆႈၼႃႇ။ ဝိပရိၼႃႇမထေႃးၼႆႉ ယုၵ်ႉၼၢမ်ႇၶၼ်ႇထႃႇႁဝ်းၼႆႉ ၼုပ်ႈၶိုင်ႁႃလွင်ႈလူႉလွင်ႈလႅဝ် ၵူႈတႃႇသေႇဝႃႈ ၸွင်ႇမၼ်ႈၵိုမ်းႁႃႉ။ ပီၵၢႆပီၼႆႉ ဢၼ်လႂ်ၸမ်ပၼ်တၢႆ ၵိုင်ႇမႃးၸူးၼေႃႈ။ ပီၼႆႉ ၸမ်ပၼ်တၢႆၵႂႃႇ ပီၵၢႆပႅတ်ႈယဝ်ႉဢႃႈ။ လိူၼ်ပူၼ်ႉတင်းလိူၼ်ၼႆႉလူး လိူၼ်ၼႆႉ ႁႂ်ႈၸမ်ပၼ်တၢႆထႅင်ႈ။ မိူဝ်ႈဝၢင်းမိူဝ်ႈၼႆႉလူး မိူဝ်ႈၼႆႉ ႁႂ်ႈၸမ်ထႅင်ႈ။ မိူဝ်ႈၵၢင်ၼႂ် မိူဝ်ႈလဵဝ်ၼႆႉလူး မိူဝ်ႈလဵဝ်ၼႆႉ ႁႂ်ႈၸမ်ထႅင်ႈၼႃႇ။ ၵိၼ်ၶဝ်ႈၵမ်းလႄႈၵမ်းၼိုင်ႈၵေႃႈ ၵမ်းဢၼ်ၵမ်းလိုၼ်းၼႆႉ ၸမ်ၵႂႃႇ ၸမ်ၵႂႃႇၼႃႇ။ ၵိၼ်ၶဝ်ႈပႂ်ႉဝၼ်းတၢႆမႂ်းၼႆႉ ဝႃႈၸိူင်ႉၼၼ်ၼေႃႈ။ ၸွင်ႇၸႂ်ႈ ၵိၼ်ၶဝ်ႈၸမ်ဝၼ်းတၢႆမႂ်းၼႆႉလူး ၼႆၼေႃႈ။ ၶၼ်ႇထႃႇႁဝ်းၼႆႉ မၼ်းၶိုၼ်ႈလိုဝ်ႈဢွင်ႇၵိုင်ႇၵႂႃႇၸူးၼၼ်ႉတီႈၼေႃႈ။ ၼၼ်ႉၼႃႇ ဝိပရိၼႃႇမ ၼုပ်ႈၶိုင်ႁႃလွင်ႈလူႉလွင်ႈလႅဝ် ၵူႈတႃႇသေႇဝႃႈ။ ၶၼ်ႇထႃႇႁဝ်းၼႆႉ ၽြႃးပဵၼ်ၸဝ်ႈႁဝ်း သြႃႇသမႃးႁဝ်း တႅၵ်ႈဝႆႉဝိုၼ်ႇႁဵပ်းမၼ်း။ ႁဵပ်းၼႆႉ ဢွၵ်ႇမႃးႁႄႉ တိုင်ၵႂၢင်ယိင်းၽၢၼ်း ၵိၼ်မူတ်ႉလႅင်မႅင်းပုင်ႇ ၵိၼ်ၵူၼ်းၵႂႃႇၵဵပ်းၵိၼ်ႁႄႉၵေႃႈ လီၼၼ်ႉၵူပ်းၼႃႈမႃး ၶိုၼ်းဢဝ်ၼဝ်ႈႁႄႉ ၸွင်ႇၸႂ်ႈ။ ၶၼ်ႇထႃႇႁဝ်းၼႆႉၵေႃႈ ဝိုၼ်ႇၼၼ်ႉၼႃႇ ပိူၼ်ႈမႃးယိုဝ်း မႃးပေႃႉ မႃးႁႅမ် မႃးၶႃႈၼႆႉၵေႃႈ ၵၢမ်ႇၼၼ်ႉၼႃႇ ၶိုၼ်းမႃးၶႃႈတၢႆ၊ ၸႂ်ၼၼ်ႉၼႃႇ ၶိုၼ်းၶႃႈတၢႆ၊ ဢုတုၼၼ်ႉၼႃႇ ၶိုၼ်းၶႃႈတၢႆ၊ ဢႃႇႁႃႇရတၢင်းၵိၼ်ၼၼ်ႉ ၶိုၼ်းၶႃႈတၢႆ။ ၶႃတဝ်ႈသီႇဢၼ်ၼၼ်ႉၼႆႉၵေႃႈဝႃႈ ဢၼ်ဢဝ်ၶႃႈတၢႆၶိုၼ်း။ ၵၢမ်ႇငူတ်ႉဢဝ်ၼႆႉၵေႃႈ တၢႆ ဢမ်ႇၸႂ်ႈႁႃႉ။ ၸႂ်ႁူႉမီးၼႆႉၵေႃႈ တၢႆ ဢမ်ႇၸႂ်ႈႁႃႉ။ ၾႆးမႆႈပူၼ်ႉၵႂႃႇဝႃႈ ထၢတ်ႈၾႆးပူၼ်ႉဢဝ်ၼႆႉၵေႃႈ တၢႆ။ ပေႃးတၢႆ ပဵၼ်ထၢတ်ႈၾႆး ၵၼ်ငၢၼ်းငၢၼ်း ပူၼ်ႉတုမ်ႇၵူၺ်ႈပႅတ်ႈၼႃႇၼေႃႈ။ ဢႃႇႁႃႇရ ဢမ်ႇထႅင်ႈ ဢမ်ႇထႅမ်လႆႈဝႃႈၼႆၵေႃႈ တၢႆ။ ၼၼ်ႉၼႃႇ ၵၢမ်ႇၸိၵ်ႈ ဢုတု ဢႃႇႁႃႇရ ဢၵျွင်းတြႃးသီႇပႃး ၶႃတဝ်ႈသီႇဢၼ်ၼႆႉ ႁဵတ်းမႃးႁႄႉ မၼ်းသမ်ႉၶိုၼ်းၶႃႈတၢႆၶိုၼ်းၼိုင်ႈၵွၼ်ႇၼေႃႈ။ မိူၼ်တင်းႁဵပ်းမႅင်း ယုၵ်ႉလိၼ်ၼမ်ႉလူမ်းၾႆးၵေႃႈ ၶႃႈသဝ်းၵူႈတႃႇသေႇၼေႃႈ။ ၽဝ်လူင်းၵႂႃႇ ထၢတ်ႈၾႆးၼႆႉ ၽဝ်လူင်းၵႂႃႇ ႁႂ်ႈပေႃးၵေႇၵိုင်ႇ ၵေႇၵိုင်ႇ ၵေႇၵိုင်ႇလူင်းၵႂႃႇ ၵႂႃႇႁွတ်ႈတီႈဢၼ်ယူႇလီၵိၼ်ဝၢၼ်ႁႄႉ ၵႂႃႇႁွတ်ႈတီႈတၢင်းတၢႆပုၼ်ႉၼၼ်ႉၼၼ်ႉ။ ဢၼ်ၼႃႇ ထၢတ်ႈၾႆး တီႈၼႂ်းထၢတ်ႈၾႆးၵေႃႈ ထၢတ်ႈလိၼ်ၼေႃႈ မီးၼၼ်ႉၼၼ်ႉ၊ ထၢတ်ႈၼမ်ႉၵေႃႈ မီးၼၼ်ႉ၊ ထၢတ်ႈလူမ်းၵေႃႈ မီးၼၼ်ႉၼၼ်ႉ။ လိၼ်ၼမ်ႉလူမ်းၾႆးၼႆႉ မၼ်းၽၢတ်ႇၵၼ်၊ ထၢတ်ႈၼမ်ႉ ဢဝ်ၸပ်းဢဝ်ယၢႆး ဢဝ်ၸပ်းဢဝ်ယၢႆးၼႆႉ။ ၸင်ႇဝႃႈ ယုၵ်ႉၶဝ်ၼႆႉၵေႃႈ ၵိုင်ႇလူင်းၵႂႃႇတိၵ်းတိၵ်းဢႃႉ၊ ဝိပရိၼႃႇမ ၵိုင်ႇလူင်းၵႂႃႇ ပုတ်ႈလၢႆႈလူင်းၵႂႃႇတိၵ်းတိၵ်းဢႃႉ။ ၼၢမ်ႇႁင်းၵေႃႈ ၶႃႈၼၼ်ႉၼႃႇ၊ တၢႆယွၼ်ႉဝေႇတၼႃႇယေႃးၵႃႇႁင်လႃႇၼႆ ပေႃးထၢမ်ၵၼ်မႃး ဝေႇတၼႃႇၼၼ်ႉၼႃႇ ၶႃႈတၢႆ။ သဵင်ႈၺႃႇၵၢၼ်တွင်းၽိတ်းၵေႃႈ ၶႃႈတၢႆၶိုၼ်း၊ သင်ႇၶႃႇရၸႂ်သေႃးသူၼ်းၵေႃႈ ၶႃႈတၢႆၶိုၼ်း၊ ဝိၺိၺ်ႇၸႂ်ႁူႉၵေႃႈ ၶႃႈတၢႆၶိုၼ်း ၼၼ်ႉၵေႃႈဝႃႈ မၼ်းႁဵတ်းသင်လႄႈဝႃႈ တၢႆဝႃႈ သင်ႇၶႃႇရ ၸႂ်မီးဝႃႈ ၼၼ်ႉၵေႃႈ ၸႂ်ၼၼ်ႉၼႃႇ တၢႆၵွၼ်ႇၼၼ်ႉၼၼ်ႉ တီႈလဵဝ်ၼၼ်ႉ ၵႂၢမ်းၸမ်မီးဝႃႈ ၼၼ်ႉၵေႃႈ တၢႆ ဢမ်ႇၸႂ်ႈၼႄႇ။ ၵႂၢမ်းၸမ်မီး ၸွင်ႇတွင်းၼႄႇ ၼႆႉ ပေႃးၵႂႃႇတူၺ်းၵူၼ်းပဵၼ် ၸွင်ႇတွင်းၶႃႈၼႄႇ ၼႆႉ ၵႂၢမ်းၸမ်မီးၵေႃႈ တၢႆ ၼၼ်ႉၼႃႇ။ ယုၵ်ႉၼႆႉ ပိၼ်ႇပူႇလူင်လူင်းၵႂႃႇ သူင်ၵႂႃႇ ၼၢမ်ႇႁင်းၵေႃႈ ၶႃႈတၢႆ ၼၼ်ႉၼႃႇ။ တုၵ်ႉၶမၵ်ႉၵၼႆႉၼေႃႈ တုၵ်ႉၶသဵတ်ႈၸၢၼ်ႇမၼ်းၼႃႇ။ ဢၼ်ဝႃႈ ပိလၼထေႃး တိင်ႇၵတထေႃး တၼ်ႇတပထေႃး ဝိပရိၼႃႇမထေႃး ၼႆႉ တုၵ်ႉၶသဵတ်ႈၸၢၼ်ႇ မီးသီႇပႃးၼႆႉၼႃႇ။ ပိလၼထေႃးၼႆႉ ဝိူၼ်ႁင်းၵေႃႈ ယုၵ်ႉၼၢမ်ႇႁဝ်းၼႃႇ မိူၼ်လုၵ်ႈၽႃၽႄသွင်ၵေႃႉၼေႃႈ။ ယုၵ်ႉၼႆႉ ပဵၼ်တူဝ်ၼဝ်ႈၼေႃႈ။ လႆႈသုၵ်ႈ လႆႈသီ လႆႈပူၵ်ႉ လႆႈႁေႃႇ လႆႈထွၵ်ႇ ပၼ်ဢၼ်တူဝ်ဢၼ်ၼဝ်ႈၼႆႉ ၸွင်ႇတုၵ်ႉၶ တုၵ်ႉၶၼေႃႈ။ တိင်ႇၵတထေႃးၼႆႉ တိင်ႇၵတထေႃးၼႆႉ တၼ်ႇႁႃႇ ၽူႈမိူဝ်ႈမႂ်ႈ ႁဵတ်းပၼ်ႁိူၼ်းၶၼ်ႇထႃႇႁဝ်း ၵူႈၸၢတ်ႈၸၢတ်ႈဝႃႈ ၸွင်ႇတုၵ်ႉၶ တုၵ်ႉၶၵေႃႈၼေႃႈ တုၵ်ႉၶသဵတ်ႈၸၢၼ်ႇၵေႃႈၼေႃႈ။ တၼ်ႇတပထေႃးၼႆႉ ပေႃးမီးယုၵ်ႉၼၢမ်ႇၶၼ်ႇထႃႇၵေႃႈ ၾႆး 11 မုၵ်ႉ လုၵ်ႉႁုပ်ႇမႆႈ၊ ၾႆးၵိလေႇသႃႇ လုၵ်ႉႁုပ်ႇမႆႈဝႃႈ ၸွင်ႇမႆႈ ၸွင်ႇတုၵ်ႉၶ တုၵ်ႉၶသဵတ်ႈၸၢၼ်ႇတႄႉၼေႃႈ။ ဝိပရိၼႃႇမထေႃးၼႆႉ ယုၵ်ႉၼၢမ်ႇၼႆႉတႄႉ ၼုပ်ႈၵိုင်ႇၵႂႃႇႁႃတၢင်းလူႉတၢင်းတၢႆ ၵူၺ်းၵူၺ်းယဝ်ႉၼႆ ၸွင်ႇၸႂ်ႈ တုၵ်ႉၶသဵတ်ႈၸၢၼ်ႇၼေႃႈ။ ၼၼ်ႉၼႃႇ တုၵ်ႉၶသဵတ်ႈၸၢၼ်ႇသီႇပႃး ပိလၼထေႃး တိင်ႇၵတထေႃး တၼ်ႇတပထေႃး ဝိပရိၼႃႇမထေႃး။ ဢၼ်ႁဝ်းမႃးလႆႈ တုၵ်ႉၶသဵတ်ႈၸၢၼ်ႇသီႇပႃးၼႆႉၵေႃႈ ၵွပ်ႈပိူဝ်ႈၽႂ်ၵေႃႈ ၵွပ်ႈပိူဝ်ႈသမုတယသဵတ်ႈၸၢၼ်ႇၼေႃႈ။ သမုတယသဵတ်ႈၸၢၼ်ႇ တၼ်ႇႁႃႇ လေႃးၽ ရႃႇၵၵေႃႈ မၼ်းၼၼ်ႉၼေႃႈ။ ပေႃးဢဝ်သဵတ်ႈၸၢၼ်ႇဝႃႈ ႁွင်ႉဝႃႈ သမုတယသဵတ်ႈၸၢၼ်ႇ၊ ရႃႇၵၵေႃႈပဵၼ်မၼ်း၊ တၼ်ႇႁႃႇၵေႃႈပဵၼ်မၼ်း၊ လေႃးၽၵေႃႈပဵၼ်မၼ်း၊ ဢၼ်ဢိမ်ႇတိူၵ်ႈၶႂ်ႈၶႂ်ႈ 13 သႅၼ်ပိူင်ၼႆႉ ပဵၼ်မၼ်းၵူၺ်းၵူၺ်းဢႃႈၼေႃႈ။ ပဵၼ်သမုတယသဵတ်ႈၸၢၼ်ႇၵူၺ်းၵူၺ်းဢႃႈၼၼ်ႉ။ ပေႃးဢဝ်ႁဵတ်းၼႆၵေႃႈ လႆႈၶိုၼ်းၶၼ်ႇထႃႇတုၵ်ႉၶတိၵ်းတိၵ်းဢေႈ၊ လႆႈၶိုၼ်းတုၵ်ႉၶဢဝ်သီႇပိူင် မိူဝ်ႈၵႆႈၶိုၼ်းၼႆႉ၊ လႆႈၶိုၼ်း ပိလၼထေႃး တိင်ႇၵတထေႃး တၼ်ႇတပထေႃး ဝိပရိၼႃႇမထေႃးၼႆႉ။ သမုတယသဵတ်ႈၸၢၼ်ႇၼႆႉၵေႃႈ မီးသီႇဢၼ်ၵေႃႈၼၼ်ႉ တူဝ်ႁဵတ်းၵၢၼ်ၼေႃႈ၊ ႁဵတ်းၵၢၼ်ႁိုင်လႆႈၶိုၼ်းတုၵ်ႉၶၼႆႉၼႃႇ။ ဢႃႇယုႁၼထေႃး ၼိတႃႇၼထေႃး တၺ်ႇယေႃးၵထေႃး ပရိပေႃးတထေႃး ဢၼ်ဝႃႈၼၼ်ႉၼႃႇ။ ဢႃႇယုႁၼထေႃးၼႆႉၵေႃႈ ၵဵပ်းႁွမ်တွမ်ၸူးဝႆႉ ၶိူင်ႈၶၢၼ်ၸႂ်ဝႃႈ ၽႂ်လႆႈၵဵပ်းဝႆႉပၼ် သမုတယသဵတ်ႈၸၢၼ်ႇ တၼ်ႇႁႃႇ ၽူႈမိူၵ်ႈမႂ်ႈႁိုဝ်ၼေႃႈ။ ၸွင်ႇႁၵ်ႉၶဝ် ႁၵ်ႉၵူႈယူဝ်ႉ ၵဵပ်းဝႆႉပၼ်ၼၼ်ႉၼႃႇ။ ႁၵ်ႉၶဝ်ဢိူဝ်ႈ ၵဵပ်းဝႆႉၶိူင်ႈၶၢၼ်ၸႂ်ၼႃႇၼေႃႈ။ ဢႃႇယုႁၼထေႃးၼႆႉ ၵဵပ်းႁွမ်တွမ်ၸုပ်ႉဝႆႉၶိူင်ႈၶၢၼ်ၸႂ်ဝႃႈ။ ႁဵတ်းလႄႈ ၵၢၼ်တႃႇၼမႂ်း ၵွပ်ႈပိူဝ်ႈပၢႆးသိၼ်သီႇလမႂ်းလႄႈ ႁဝ်းၵေႃႈထွမ်ႇၵႂၢမ်းၼေႃႈ။ မၼ်းသင်ႇႁဝ်းႁဵတ်းၵၢၼ် မၼ်းၵဵပ်းႁွမ်တွမ်ၸုပ်ႉဝႆႉၶိူင်ႈၶၢၼ်ၸႂ်။ မႂ်းလႆႈလူႇလႆႈတၢၼ်း မႂ်းလႆႈပႂ်ႉသိၼ်ၼႆၵေႃႈ မႂ်းဢမ်ႇယွၼ်းဢဝ်လႃႈ၊ ယွၼ်းပဵၼ်ၶုၼ်ၽီၼၢင်းၽီလႄႈ၊ ယွၼ်းပဵၼ်ၶုၼ်ၵူၼ်းၼၢင်းၵူၼ်းလႄႈ၊ ယွၼ်းပဵၼ်ၸဝ်ႈၸွမ်လႄႈ၊ ယွၼ်းပဵၼ်သထေးလႄႈ၊ ယွၼ်းပဵၼ်ၵူၼ်းႁၢင်ႈလီလႄႈ၊ ၵူၼ်းလၵ်းၵူၼ်းလႅမ်လႄႈ၊ ယွၼ်းဢသၢၵ်ႈယၢဝ်းယၢဝ်းလႄႈ၊ ၸွမ်းၼင်ႇၸႂ်ႁဝ်းၵေႃႈ ႁဵတ်းၸွမ်းလႆႈလႄႈ။ မၼ်းၵဵပ်းႁွမ်တွမ်ၸုပ်ႉဝႆႉပၼ်ႁဝ်းၼေႃႈ။ မၢင်ပွၵ်ႈၼႆႉၵေႃႈ ၸႂ်ႉႁဝ်းႁဵတ်းၵၢၼ်မိူၵ်ႈၼေႃႈ၊ ၼင်ႇႁိုဝ်လုၵ်ႈမႂ်းတေလႆႈၵိၼ် မေးမႂ်းလႆႈၵိၼ် ၽူဝ်မႂ်းလႆႈၵိၼ် ပီႈၼွင်ႉသူၺ်ႇမဵဝ်းၸိူဝ်ႉၶိူဝ်း ပေႃႈမႄႈမႂ်းလႆႈၵိၼ်ၵႂႃႇ ၶႃႈမႃးလႄႈ ႁႅမ်မႃးလႄႈ ပႅတ်ႉမႃးလႄႈ လၵ်ႉမႃးလႄႈ ၸူၼ်မႃးလႄႈ ၵဝ်းမႃးလႄႈ ဢဝ်မႃးလႄႈ ပေႃးမႂ်းဢမ်ႇႁတ်းဢဝ်ၵိၼ် မဵဝ်းမွင်မဵဝ်းမွၼ်းႁႂ်ႈဢိတ်းၼႃႇ ၸွင်ႇႁဝ်းႁဵတ်း ႁဵတ်းဢိူဝ်ႈၼေႃႈ။ ၼၼ်ႉၼႃႇ တၼ်ႇႁႃႇၽူႈမိူၵ်ႈမႂ်း သင်ႇၵၢၼ်ႁႂ်ႈႁဵတ်း ၵဵပ်းႁွမ်တွမ်ၸုပ်ႉဝႆႉႁဝ်းၵေႃႈၼၼ်ႉၼေႃႈ။ ဢေႃႈ ဝၼ်းၼၼ်ႉဝၼ်းၼႆႉ လႆႈႁဵတ်းၵၢၼ်မိူၵ်ႈၼႆ မၢႆဝႆႉဝႃႈၼၼ်။ ၸွင်ႇႁၵ်ႉႁဝ်းႁႃႉ ႁၵ်ႉ မၼ်းၵေႃႈသင်ႇၵၢၼ်ၶွင်ႁၵ်ႉႁဝ်းၼႃႇၼၼ်ႉ သမုတယသၸ်ႉၸႃႇ တၼ်ႇႁႃႇ လေႃးၽၸိူဝ်းၼၼ်ႉ ၵဵပ်းႁွမ်တွမ်ၸုပ်ႉဝႆႉၶိူင်ႈၶၢၼ်ၸႂ်။ မၢင်ပွၵ်ႈၼႆႉၵေႃႈ ၸႂ်ႉၵျၢင်ႉသမထ ၵျၢင်ႉသမထလႄႈ ဢသၢၵ်ႈယၢဝ်းယၢဝ်း 80000 ၵမ်ႇၽႃႇ 60000 ၵမ်ႇၽႃႇ ၼၢင်းၺႃး ၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆ ၼႆ။ ၼွၵ်ႈသႃႇသၼႃႇၼၼ်ႉ မၼ်းၸႂ်ႉႁဝ်းၵျၢင်ႉ ႁဝ်းၵေႃႈၵျၢင်ႉ သၢင်ႇပဵၼ်ၵူႈၵေႃႉၼႆ မႄႈသိၼ်ႁဝ်းၵေႃႈ ပဵၼ်ၶုၼ်သၢင်မႃးၵူႈၵေႃႉဝႃႈ။ တႄႉဝႃႈ ဢၼ်ႁဝ်းဢမ်ႇပဵၼ် ႁဝ်းဢမ်ႇမီးႁဵတ်းမဵဝ်းဝႃႈ တၼ်ႇႁႃႇၼႆႉ ႁဵတ်းပၼ်ၵၢၼ်သဵင်ႈမူတ်းယဝ်ႉဝႃႈ။ ႁဵတ်းၵၢၼ်မိူၵ်ႈၼႆႉၵေႃႈ ငရၢႆးၵူႈမေႃႈမေႃႈ ၶဝ်ႈမႃးသဵင်ႈ တိရိတ်ႉသၢၼ်ႇပဵၼ် ပိတႃႇပဵၼ် ဢသုရၵၢႆႇပဵၼ် ၵဵပ်းႁွမ်တွမ်ၸုပ်ႉဝႆႉပၼ်ႁဝ်း ၵူႈၸၢတ်ႈ ၵူႈၸၢတ်ႈႁႂ်ႈၼႄ။ ပေႃးတေတၢႆ ဢမ်ႇမွပ်ႇဢၢပ်ႈပၼ်ၼေႃႈၼေႃႈ။ ပေႃးတေတၢႆ ပေႃးၼႆ မၼ်းမွပ်ႇဢၢပ်ႈပၼ်ၼေႃႈၼႃႇ။ ၵေႃႉၼႆႉ ႁဵတ်းၵၢၼ်တႃႇၼ ပိူဝ်ႈပႃးသိၼ်သီႇလ မၼ်းပေႃးႁဵတ်းၵၢၼ်မိူၵ်ႈၵႃႈၵူၺ်း။ ဢၼ်ၼႆႉလီဝႆႉ ဢဝ်ၵေႃႈပဵၼ်ၶုၼ်ၽီႁႂ်ႈလႄႈ ၵေႃႈမွပ်ႇဢၢပ်ႈပၼ်မိူင်းၽီယူႇၼႃႇ။ ဢၼ်ၼႆႉ မွပ်ႇဢၢပ်ႈပၼ်ပဵၼ်ၼၢင်းၽီလႄႈ ဢၼ်ၼႆႉ ႁႂ်ႈႁိုဝ်ပဵၼ်ၵူၼ်းၶိုၼ်းႁႂ်ႈလႄႈ ၶဝ်ႈတွင်ႉမႄႈၼႆႉ မၼ်းၵေႃႈမႃးသူင်ႇပၼ်ၼႂ်းတွင်ႉမႄႈၼႆႉ ၼႆႉဢဝ်ဝဵင်းမႂ်း ၼႆႉဢဝ်ပေႃႈမႂ်း ၼႆႉဢဝ်မႄႈမႂ်း ၼႆႉဢဝ်ႁိူၼ်းမႂ်း မႂ်းတေလႆႈၵိူတ်ႇၵႃႈၼႆႉ မႂ်းလႆႈတၢႆၵႃႈၼႆႉၼႃႇ ၼႆႉ ပႆသၢင်ႈဢမိင်ႉထႅင်ႈၼႆၼေႃႈ။ ၸွင်ႇၵျေႃႇမႂ်းၸွင်ႇ တၼ်ႇႁႃႇႁၵ်ႉၶဝ်ၸႃႉ ၵဵပ်းႁွမ်တွမ်ၸုပ်ႉဝႆႉ ၶိူင်ႈၶၢၼ်ၸႂ် ဢဝ်မွပ်ႇဢၢပ်ႈပၼ်။ မႄႈၶျူင်ၼၼ်ႉၵေႃႈ ဢဝ်သူင်ႇပၼ်ၵႃႈၼၼ်ႉၼႃႇ သူင်ႇၼႂ်းတွင်ႉမႄႈၼၼ်ႉၼႃႇ။ ပေႃးႁဵတ်းၵၢၼ်မိူၵ်ႈ ပေႃးၼႆၵေႃႈ မၼ်းႁဵတ်းမိူၵ်ႈၼႃႇ မၼ်းၼႆႉ ဝၼ်းၼၼ်ႉဝၼ်းၼႆႉ လႆႈႁဵတ်းဢၼ်ၼႆႉ မၢႆဝႆႉသဵင်ႈလူး။ ဢဝ်ၼႆႉ ဢဝ်လူင်းၼႂ်းမေႃႈလူင်ၼႃႇ ဢဝ်ၼႆႉလူင်းၼႂ်း ၸွမ်းၼင်ႇငရၢႆး 8 မေႃႈ မၼ်းၵေႃႈသူင်ႇပၼ်မေႃႈလႂ် မၼ်းၵေႃႈသူင်ႇမူတ်းယဝ်ႉၼႃႇ။ ၼႆႉထုၵ်ႇပဵၼ်တိရိတ်ႉသၢၼ်ႇၼေႃႈ၊ ထုၵ်ႇပဵၼ်တူဝ်ထိူၼ်ႇၼႆႉ တူဝ်ဝၢၼ်ႈၼႆႉ တူဝ်လုၵ်ႈၼႆႉ တူဝ်ဢွၼ်ႇၼႆႉ တူဝ်မီးတိၼ်ၼႆႉ မီးတိၼ်ၼႆႉ တူဝ်ၼမ်ႉၼမ်ၼႆႉ တူဝ်ၼိူဝ်ၵုင်းၼႆႉ မူတ်းပဵၼ်မူတ်းဢႃႈ။ မၼ်းႁဵတ်းပၼ်ႁဝ်း မၼ်းသူင်ႇပၼ်ႁဝ်း ၵူႈတီႈတီႈၼၼ်ႉ။ ပိတႃႇ တူဝ်ယႂ်ႇၵူင်ၶေႃးလဵၵ်းၼႆႉၵေႃႈ သူင်ႇပၼ်ႁဝ်း လႆႈပဵၼ်မႃးသဵင်ႈဢႃႈ။ ဢသုရၵၢႆႇၼႆႉၵေႃႈ ပေႃးပုမ်ပႃႇပၢမ်ႇၼႃႇ ပေႃးၵႂၢမ်းႁဝ်းဝႃႈၵေႃႈဝႃႈၽဵတ်ႇၼႆၼႃႇ ပေႃးလေႃးၵႃႉဝႃႈၵေႃႈ ဢသုရၵၢႆႇဢႃႈၼၼ်ႉ ပွႆႇတူဝ်ဝႃႈ ပုမ်ပႃႇပၢမ်ႇ ပိူၼ်ႈႁၢင်ႈၽႃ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 ႈ ပေႃးလွမ်တူၺ်းတႄႉ ဢမ်ႇႁၼ်ၼၼ်ႉၼႃႇ လွၵ်ႇဝူဝ်းလွၵ်ႇၵႂၢႆးၼၼ်ႉၼႃႇ။ ဢၼ်ၼၼ်ႉမီးႁိမ်းၵူၼ်းၼႃႇ ၼမ်ၼႃႇ ပိူၼ်ႈႁွင်ႉဢသုရၵၢႆႇဝႃႈၼၼ်ႉ။ ၼၼ်ႉၼႃႇ ပဵၼ်ဢပႄႇသီႇတီႈၵေႃႈ သမုတယသၸ်ႉၸႃႇ တၼ်ႇႁႃႇ လေႃးၽၼႆႉ ဢႃႇယုႁၼထေႃးဝႃႈၼႆႉ ၵဵပ်းႁွမ်တွမ်ၸုပ်ႉဝႆႉ ၶိူင်ႈၶၢၼ်ၸႂ်ၼႆၼၼ်ႉ။ ၼိတႃႇၼထေႃးၼႆႉ ဢဝ်ၶိူင်ႈၶၢၼ်ၸႂ်ၸိူဝ်းၼႆႉ မွပ်ႇဢၢပ်ႈပၼ်ႁဝ်းတိၵ်းတိၵ်းဝႃႈၼေႃႈ။ တၼ်ႇယေႃးၵထေႃးဝႃႈ ႁၵ်ႉႁဝ်းၼႃႇ ဢမ်ႇပၼ်ႁဝ်းၽၢတ်ႇ။ တၼ်ႇယေႃးၸိၼူဝ်ႇမတ်ႉဝႆႉၼေႃႈ။ ၼၼ်ႉ မၼ်းၵူဝ်ႁဝ်းဢွၵ်ႇၼႂ်းသင်ႇသႃႇရႃႇဝတ်ႉတုၵ်ႉၶၼေႃႈ။ ၸွင်ႇႁၵ်ႉႁဝ်း ႁၵ်ႉႁဝ်းၵျၢင်ႉ မၼ်းႁၵ်ႉ မၼ်းၶႂ်ႈပၼ်ဢွၵ်ႇၼၼ်ႉၼႃႇ။ ယင်းဢမ်ႇႁၵ်ႉႁဝ်းလႃႇ။ တၼ်ႇယေႃးၸိၼူဝ်ႇမတ်ႉဝႆႉ ၶုၼ်ၽူဝ်မတ်ႉမေး ၼၢင်းမေးမတ်ႉၽူဝ် ပေႃႈမႄႈမတ်ႉလုၵ်ႈလၢင်း လုၵ်ႈလၢင်းမတ်ႉပေႃႈမႄႈ တႆးၵေႃႉၼိုင်ႈၵၼ်မတ်ႉၵၼ် ပီႈၼွင်ႉၵၼ်မတ်ႉၵၼ် ဢဝ်ငိုၼ်းၶမ်းမတ်ႉဝႆႉ ၸွင်ႇၸႃႉ။ ပေႃးယုၵ်ႉတၢင်ႇဢဝ်သိတ်းၼႆ ၸွင်ႇလႅၼ်ႈၶဝ်ႈ ၵေႃႈလွၵ်ႇ လႅၼ်ႈၸိူင်ႉၼၼ် မႃးပေႃးပူႇလႃႇတၢၼ်ႇၵႂႃႇပူႇႁၼ်ၸိူင်ႉၼၼ် ႁဝ်းၼႆႉ မိူၼ်တင်းမႃးတႄႉၼႆ တၼ်ႇႁႃႇမိူၼ်ၸဝ်ႈမႃး မၼ်းၸဝ်ႈမႃးႁႅၼ်းၼႃႇ ဝႃႈၼႆ မႃးလိပ်းၵႂႃႇၵေႃႈ မၼ်းၵႂႃႇ ၶႂ်ႈသႂ်ႇၼႃႇၼႃႇ ပေႃးတူဝ်ႁိမ်းၼႆႉ ပေႃးယုၵ်ႉတၢင်ႇၼႆ လႅၼ်ႈၶဝ်ႈ ႁူဝ်ဢၼ်ၵူဝ်မၼ်းၵေႃႈ ၵလၵ်ႉၼိုင်ႈၶျႃႉမၼ်း မၼ်းၸူမ် ယိပ်းလႅၼ်ႈ ၽုပ်ႉၽုပ်ႉၽၢပ်ႉၽၢပ်ႉ ၸွင်ႇဝႃႈၼႃႇ တေႃႈၼေႃႈ တၼ်ႇႁႃႇၶဝ်ၼႃႇၼေႃႈ တၼ်ႇႁႃႇၼႆႉ မိူၼ်ၸဝ်ႈမႃး ၼႆႉမိူၼ်မႃးလေႃႇ တၼ်ႇႁႃႇၼႆႉ မိူၼ်ၸဝ်ႈၶူၵ်ႉၼမ်ႉမၼ်း မိူၼ်ၸဝ်ႈလေႃႉၼႆႉၼႃႇ ႁဝ်းၼႆႉ မိူၼ်ဝူဝ်းလေႃႉၼၼ်ႉၼႃႇ ဝူဝ်းလေႃႉၼႆႉ ထဝ်ႈၵမ်ႉၸႂ်ၼႆႉ ၸွင်ႇဝႃႈႁႃႉ တၼ်ႇႁႃႇၼႃႇ ယင်းထဝ်ႈမႆႈၶႅၼ်းၸႂ်ၼေႃႈ ပွင်တၢႆပႅတ်ႈ ဢမ်ႇလႆႈၸႂ်ၼႆ ႁၢမ်ႈႁိပ်ႈၸႂ် တၢင်ႇပၼ်ၶူဝ်းၼၵ်းၼၵ်းဢႃႈ ဝူဝ်းၼႆႉ ပေႃးတိုၼ်ႇပႄႉ ၸွင်ႇတေလူမ်ႉၶုပ်ႉဢႃႈၼေႃႈ ၸွင်ႇတေႁၵ်ႉႁႃႉ မၼ်းႁၵ်ႉမႄႈၶွၼ်ႉပေႃႉထႅင်ႈၸိူင်ႉၼႆ ပေႃႉၵႃႈဢမ်ႇလုၵ်ႉ ပေႃႉဢမ်ႇလုၵ်ႉၵေႃႈ ၾႆးသုမ်ႇၽဝ်ၵႂႃႇၵၼ်ၼၼ်ႉၼႃႇ တၼ်ႇႁႃႇ ၽူႈမိူင်းမႂ်ႇႁဵတ်းပၼ်ၼႆ မွၵ်ႈၵႃႈၼၼ်ႉၼႃႇ ၸွင်ႇၵျေႃႇ ၵျေႃႇဢႃႈ ၼၼ်ႉၼႃႇ ပဵၼ်တၢၼ်ႇယေႃးၸိၼူဝ်ႇမတ်ႉဝႆႉႁဝ်း မူတူဝ်ႁဝ်းၵေႃႈ ပေႃးၼႆၵေႃႈ ဢူဝ်ႈ လီၵူဝ်ၸႃႉၼၼ်ႉၼႃႇ ၵူၺ်းၼႃႇ ႁဝ်းတေလၵ်းလႅမ်ၵူႈၵေႃႉၼေႃႈ တၢၼ်ႇၽႂ်တၢၼ်ႇမၼ်း ႁဝ်းလၵ်းလႅမ်ဢဝ် လၵ်းဢဝ်လၵ်းထႅင်ႈ ၼႆႉၶိုဝ်း ပေႃးႁူႉတၼ်းမၼ်း မၼ်းၸင်ႇတေလႆႈ ပႅတ်ႈၽူဝ်ပႅတ်ႈမေး ႁဵတ်းပုၼ်ႈၸဝ်ႈၼၢႆးၶၢဝ် ထွၵ်ႇပႅတ်ႈငိုၼ်းပႅတ်ႈၶမ်းၸႂ်ၼႆ ပိူၼ်ႈၸင်ႇယၢၼ်ႁႂ်ႈပၢၵ်ႇပႅတ်ႈ ႁႂ်ႈလၵ်းလႅမ် ယႃႇပေပဵၼ်ဢုပတၢၼ်ႇၸပ်းပႅၼ်းမၼ်း ၽၢၼ်ၶီႈမီးဢမ်ႇသိူဝ်း ၵဝ်ၼၼ်ႉၼႃႇ ဢယေးယႂ်ႇၼႃႇ ၶိုဝ်းတိတ်ႉထိဝိၸိၵိတ်ႉသႃႇႁဝ်းၶၢတ်ႇ ပေႃးတိတ်ႉထိဝိၸိၵိတ်ႉသႃႇႁဝ်းၶၢတ်ႇယဝ်ႉ ပေႃးၼႆ ဢပႄႇသီႇတီႈၵေႃႈ ဢမ်ႇလႆႈမိူဝ်း။ တႃႇသွင်ၸၢတ်ႈၵေႃႈ လပ်ႉလွင်းဢႃႈ သြႃႇသမႃးၸဝ်ႈ လပ်ႉလွင်းဢႃႈၼေႃႈ။ ၵူၼ်းႁဵတ်းၵၢၼ်တြႃးၼႆႉတႄႉ ၵူၼ်းႁဵတ်းၵၢၼ်ဝိပသ်သၼႃႇ ၵၢၼ်မၵ်ႉၵင်ႇၼႆႉ သွင်ၸၢတ်ႈၼႆႉ ဢမ်ႇၵႂႃႇဢပႄႇဝႃႈ။ သူၸႂ်တႄႉ ႁိုင်ပိၵ်ႉၽၵ်းတူပႄႇဝႆႉလႆႈၼၼ်ႉၼႃႇ ၼင်ႇၵွႆႈထိုင်တီႈ ယူႇထႅင်ႈၸဵတ်းၸၢတ်ႈ ႁဝ်းပဵၼ်ၼိပ်ႉပၢၼ်ႇၼၼ်ႉၼႃႇ မၼ်းၸင်ႇၵွႆႈၵျႃႉၼေႃႈ။ ၼၼ်ႉၼႃႇ တၢၼ်ႇယွတ်ႈၸိၼုင်ႇမၢတ်ႈႁဝ်းၼႆႉ ၽၢတ်ႇယၢပ်ႇပေႃးၵႃႈႁိုဝ်။ ႁဝ်းတႄႉ ႁဝ်းလၵ်းလႅမ်မႃး ႁဝ်းၽၢတ်ႇမႃးလႆႈ ဢဝ်ၽိုၵ်းၵၢၼ်ၼၼ်ႉၼေႃႈ။ ႁဝ်းမေႃဢွၵ်ႇမႃးႁင်းၽႂ်မၼ်းၼႃႇ ႁဝ်းမီးဢူဝ်းၵၢတ်ႇႁဵတ်းၵၢၼ်သုၼ်ႇတူဝ်ႁဝ်းႁင်းၽႂ်မၼ်း။ ၸဵၼ်ႇၸႃႇတူၺ်းလူး ပေႃႈမႄႈပီႈၼွင်ႉ သူၼ်ႇမဵဝ်းၸိူဝ်ႉၶိူဝ်းႁဝ်း ၸၢင်ႈဢွၵ်ႇမႃးလႆႈ ၸွင်ႇမီးၼမ် မီးၼမ်တႄႉၼမ်ဝႃႈၼႃႇ။ တၢၼ်ႇယွတ်ႈၸိၼ်မၢတ်ႈဝႆႉႁဝ်းမွၵ်ႈၵႃႈၼႃႇ။ လုၵ်ႈၵေႃႈမတ်ႉႁဝ်း မေးၵေႃႈမတ်ႉႁဝ်း ၽူဝ်ၵေႃႈမတ်ႉႁဝ်း ငိုၼ်းၵေႃႈမတ်ႉႁဝ်း ၶမ်းၵေႃႈမတ်ႉႁဝ်း ၼႃႈၵၢၼ် 13 သႅၼ်ပိူင် မတ်ႉႁဝ်းဝႆႉမူတ်းမူတ်း။ မိူဝ်ႈလႂ်ႁဝ်းတေလွတ်ႈဢွၵ်ႇမႃး ၼႂ်းၸိူၵ်ႈတၢၼ်ႇယွတ်ႈၸိၼုင်ႇၼၼ်ႉၼေႃႈ။ ၼၼ်ႉၼႃႇ ၵျူဝ်းလူၼ်းမိူင်းၵူၼ်း ၸိူၵ်ႈသိပ်းၵိဝ်ႇ လဵဝ်ၼၢၼ်း ပိတ်းဝိတ်းၼၢၼ်းယႃႇၼၼ်ႉၼေႃႈ။ ငၢႆႈငၢႆႈ တေဢဝ်ၶၢတ်ႇလႆႈဢႃႈ။ ႁဵတ်းတွင်းပၢၼ်ႇၼၼ်ႉ ႁိုင်ပွႆႇမႃးပၼ်ၼိုင်ႈၵႅပ်ႉၼိုင်ႈၵမ်းၼႆႉ မၼ်းဢမ်ႇၽွမ်ႉဢိတ်းဢႃႈၼေႃႈ။ ၸွင်ႇႁႃႉၶဝ် မၼ်းၶႂ်ႈပၼ်ၽၢတ်ႇဢိတ်းဢႃႈ တၼ်ႇႁႃႇၼေႃႈ။ တၢၼ်ႇယွတ်ႈၸိၼ်ႇၼၼ်ႉ မႃးတူၺ်းပၼ်ၼႃႇ။ မၼ်းၵူဝ်ႁဝ်းဢွၵ်ႇၼႂ်းသင်ႇသႃႇရဝတ်ႉတုၵ်ႉၶၼႆႉၼေႃႈ။ မၼ်းၶႂ်ႈႁဝ်းတၢႆၵိူတ်ႇ တၢႆၵိူတ်ႇတိၵ်းတိၵ်း ဢလူင်တႄႉၼေႃႈ။ မၼ်းၶႂ်ႈၸႂ်ႉၵိၼ်ႁဝ်းႁႂ်ႈၼၼ်ႉတိၵ်းတိၵ်းၵၼ်ၼေႃႈ။ မၼ်းၶႂ်ႈႁဝ်းပဵၼ်မႃႉလေႃးတိၵ်းၵၼ်ၼေႃႈ။ မၼ်းၸႂ်ႉၵျေႃႇၼႃႇၼႃႇ။ တၼ်ႇႁႃႇ တၼ်ႇႁႃႇ ၽူႈမိူၵ်ႈမႂ်ႈႁဵတ်းဝႃႈၼၼ်ႁဝ်းၼႃႇ။ ဢႃႇယုႁၼထေႃး ၵဵပ်းႁွမ်တွမ်ၸူးဝႆႉၶိူင်ႈၶၢၼ်ၸႂ်၊ ၼိတႃႇၼထေႃး ဢဝ်ၶိူင်ႈၶၢၼ်ၸႂ်မွပ်ႈဢၢပ်ႈပၼ်ႁဝ်း၊ တၢၼ်ႇယေႃးၵထေႃး ပဵၼ်တၢၼ်ႇယေႃးၸိၼ်ႇၼွၼ်ႇမၢတ်ႈဝႆႉ ႁႂ်ႈႁဝ်းပေႃးၵၢၼ်မႃးၵၢတ်ႈၽူႈ။ ပရိပေႃးတထေႃးၼႆႉ ယွမ်းတူၺ်းႁႂ်ႈပွၵ်ႈၼႃႈၵၢၼ် 13 သႅၼ်ပိူင်ၼႆႉ ပဵၼ်ပရိပေႃးထဝႆႉမၢတ်ႈႁဝ်းထႅင်ႈၵမ်းမႃးၼေႃႈ။ ပဵၼ်ပရိပေႃးထ ဢၢပ်ႈပၼ်ႁဝ်းၵူႈတႃႇသေႇ မႃးတိုင်ႉပၼ်ႁဝ်းလႆႈယူႇလၢႆလၢႆ။ ပဵၼ်သင်ႇၶႃႇရႁၢၼ်းၼႆႉၵေႃႈ ဢႃႇဝႃႈ တေႃးသၼႆႉၼႃႇ ၵၢၼ်ၵျွင်းၶွင်သိၼ်ၵဝ် ၵျွင်းၵဝ် ၵျွင်းၵဝ် ပေႃးၼႆၵေႃႈၼေႃႈ ၸွင်ႇတေလႆႈမၢၵ်ႈလႆႈၽူဝ်ႁႃႉ။ ဢမ်ႇလႆႈဝႃႈ ၵႂႃႇဢဝ်ၵျွင်းပႆၵျွင်းၵဝ်ပႆၼၼ်ႉၼႃႇ။ ပေႃးပဵၼ်တၵႃႇၵူၼ်းႁိူၼ်းၵေႃႈ ႁိူၼ်းသႅင်ႁိူၼ်းၶမ်းၵဝ်ၼႆႉ ဢမ်ႇၽၢတ်ႇလႆႈၼႃႇၼေႃႈ။ ပေႃးဢမ်ႇၽၢတ်ႇလႆႈၼႆၵေႃႈ ဢမ်ႇလႆႈထွမ်ႇတြႃးသဵတ်ႈၸႃႇ ဢမ်ႇလႆႈၵျၢင်ႉ ပေႃးၼႆၵေႃႈ မီးၼႂ်းမိုဝ်းတိၵ်းတိၵ်းၼေႃႈ၊ မီးၼႂ်းတၼ်ႇႁႃႇၽူႈမိူၵ်ႈမႂ်ႈၼၼ်ႉၼႃႇ။ ဢႃႇဝႃႇတေႃးသၼၼ်ႉၼႃႇ ႁိူၼ်းသႅင်ႁိူၼ်းၶမ်း ၵျွင်းသႅင်ၵျွင်းၶမ်းၼႃႇ ၵျွင်းၵဝ်ဢႃႈ ၵူႈလမ်လႃႇပေႃးၼႆၵေႃႈ တၵႃႇၵဝ် တၵႃႇၵဝ်ၼႆႉ ပေႃးပဵၼ်ရႁၢၼ်းၵေႃႈၼေႃႈ ဢဝ်ၸပႅၼ်း ၼိူဝ်တၵႃႇပႅတ်ႈ ႁဵတ်းၵၢၼ်သုၼ်ႇတူဝ်ၸဝ်ႈၵဝ်ႇ ၵေႃႈဢမ်ႇလႆႈႁဵတ်း ပေႃးၼႆၵေႃႈ ၵၢၼ်မၢၵ်ႈၵၢၼ်ၽူဝ်ဢႃႈ။ ပေႃးပဵၼ်ႁဝ်းၵူၼ်းႁိူၼ်းၼႆၵေႃႈ တႆးၵေႃႉၵဝ် သူၼ်ႇမဵဝ်းၸိူဝ်ႉၶိူဝ်းၵဝ် မိတ်ႈသူၺ်ႇၵဝ်ၼၼ်ႉၼႃႇၼေႃႈ ဢၼ်ၼၼ်ႉၵေႃႈ ဢဝ်ၵၢၼ်မၢၵ်ႈၵၢၼ်ၽူဝ်ၼႃႇ။ လႃႇပေႃးၼႆႉ ၸုၵ်းလၢပ်ႈသပ်ႉပၵႃႇၶဝ်ၼေႃႈ တၵႃႇႁဝ်းမႃးလူႇမႃးတၢၼ်း ပဵၼ်တူၼ်ႈငိုၼ်းတူၼ်ႈၶမ်းၵႂႃႇသဵင်ႈၼႆၵေႃႈ ၵၢၼ်မၢၵ်ႈၵၢၼ်ၽူဝ်ယွၼ်ႉမၼ်းဝႃႈ။ တၵႃႇႁဝ်းၼႆႉၵေႃႈ ႁဵတ်းငၢႆႈၶၢႆၶွင် ၼႆႉ ၼမ်ႉၶိုၼ်ႈၼႆႉ ႁိပ်ႈတၵ်းၵႂႃႇၼႆႉ ပဵၼ်ၸုၵ်းလၢပ်ႈသပ်ႉပၵႃႇၶဝ်ၸိူဝ်းၼၼ်ႉ ၼၼ်ႉၵေႃႈ ဢဝ်ၵၢၼ်မၢၵ်ႈၵၢၼ်ၽူဝ်ဝႃႈၼေႃႈ။ ယွမ်းတူၺ်းပွၵ်ႈပရိပေႃးထၼၼ်ႉ ယႃႇဝႃႈတီႈ ၵီႇလူင်းဝၢင်းလူင်း ၶႅၼ်းၼႃၶိုၼ်ႈ ၼႃၶိုၼ်ႈတိင်ႇၸိူဝ်းၼႆႉ ပေႃးၵဵပ်းငိုၼ်းလူင်း ငိုၼ်းလူင်းၼႃၶိုၼ်ႈတိင်ႇ ႁဝ်းၵဵပ်းတၢင်းမႂ်ႇ တၢင်းမႂ်ႇၵေႃႈ ၼႃၶိုၼ်ႈတိၵ်းတိၵ်းၵွၼ်ႇၼေႃႈ။ ပဵၼ်သင်ႇၶႃႇရႁၢၼ်းၼေႃႈ ပေႃးၵုမ်ႇၵဵပ်းၵေႃႈ ၼႃၶိုၼ်ႈ ၼႃၶိုၼ်ႈၸိူဝ်းၼႆႉ ၽြႃးပဵၼ်ၸဝ်ႈဝႃႈ ပဵၼ်ငူးႁဝ်ႇဢၼ်ဝႃႈၼႃႇ ၸွင်ႇၸႂ်ႈတႄႉ။ ၵဵပ်းဝႆႉၵေႃႈ ဢုပတၢၼ်ႇၶွင်ၸပႅၼ်းၼိုင်ႈမၼ်းၼႃႇ ၵၢၼ်သုၼ်ႇတူဝ်ႁဝ်းၵေႃႈ ဢမ်ႇလႆႈႁဵတ်းတႄႉယဝ်ႉလူး။ ၽြႃးပဵၼ်ၸဝ်ႈႁေႃးပၼ်ရႁၢၼ်းၼႃႇၼေႃႈ ဢႃႇဝႃႇတေႃးသ ၵုလမ်ႇလႃႇပေႃး ၵၼေႃး ၵႅင်းၵၼ ပေႃးၼႆၵေႃႈ ၵၢၼ်မၢၵ်ႈၵၢၼ်ၽူဝ် ၵိူင်းၵဝ် ၵိူင်းမႂ်း ၵိူင်းမၢၼ်ႈ ၵိူင်းယူၼ်း ၵိူင်းထႆး ၵိူင်းတႆး ၼႆႉ ၵၢၼ်မၢၵ်ႈၵၢၼ်ၽူဝ်ယွၼ်ႉၼၼ်ႉၵေႃႈဝႃႈ လႆႈဝႃႈ ပေႃးၽႂ်ယုမ်ႇသဵတ်ႈၸႃႇသီႇပႃးၼႆၵေႃႈ မၼ်းဝႆႉၽႂ် တြႃးၽြႃးပဵၼ်ၸဝ်ႈတႄႉၼေႃႈ။ ပေႃးမၼ်းယုမ်ႇသဵတ်ႈၸႃႇသီႇပႃး ပႆၸွမ်းသဵၼ်ႈတၢင်းၼႆႉၼႆၵေႃႈ မီးၼွၵ်ႈသႃႇသၼႃႇၼႆႉ ဢဝ်လူလၵ်းလႅမ်မွၵ်ႈၵၼ်ၼႃႇၼေႃႈ။ သဵၼ်ႈတၢင်းၽြႃးပဵၼ်ၸဝ်ႈၼႆႉ ပိုတ်ႇဝႆႉၵႂၢင်ႈ ၶရိတ်ႉယၢၼ်ႇ မုသလိမ်ႇ ႁိၼ်ႇတူႇ ဢီႈသင် ၶဝ်ႈမႃးၵျၢင်ႉၵေႃႈလႆႈ ပေႃးႁဵတ်းတႄႉ ပဵၼ်ထိုင်ရႁၼ်းတႃႇ ဢဝ်ၼိပ်ႉပၢၼ်ႇလႆႈ။ ဢၼ်ပိူၼ်ႈပဵၼ်ၽလင်ႇၶရိတ်ႉယၢၼ်ႇၼႆႉ ပဵၼ်ရႁၼ်းတႃႇၵႂႃႇၵေႃႈ ၼမ်ၼႃႇဝႃႈ ဝႃႈတၢင်းမိူင်းမၢၼ်ႈ မိူင်းထႆး ၸွင်ႇၸႂ်ႈ။ ၼႆႉၼႃႇ မီးၵၼ်ၵၼ်ၼႃႇ သဵတ်ႈၸႃႇတြႃးၽြႃးပဵၼ်ၸဝ်ႈၼႆႉတႄႉ ႁဝ်းဢမ်ႇႁူႉၼေႃႈ တေၵႂႃႇၽိတ်းၵၼ်ယွၼ်ႉၼေႃႈ။ ၵိူင်းၵဝ်ဝႃႈ ၵိူင်းမႂ်းဝႃႈ ၵျွင်းၵဝ်ဝႃႈ ၵျွင်းမႂ်းဝႃႈ မီးၵိူင်းတႆး ၵိူင်းထႆး ၵိူင်းယူၼ်း ၵိူင်းမၢၼ်ႈၼႆႉ ဢၼ်ၼၼ်ႉ ၽြႃးဝႆႉပၼ်ၼၼ်ႉ ၵိလေႇသႃႇလၢႆလၢႆၼၼ်ႉ သမုတယၵိလေႇသႃႇ ဢဝ်ႁဝ်းၵၼ်မႃးၵၢတ်ႈၽူႈ ဢမ်ႇၵႃး ယဝ်ႉပႃးၵွင်ႈလင်ႁဝ်းၵႂႃႇငရၢႆးၼႃႇ ၼၼ်ႉၼႃႇ ၵႅင်းၵၼဝႃႈၼၼ်ႉ လႆႈဝႃႈ ဢႃႇဝႃႇတေႃးသ ၵုလမ်ႇလႃႇပေႃး ၵၼေႃးၼႆႉၼႃႇ ၵႅင်းၵၼ။ ၵႃႇမိၼ်ႇၸၼႆႉ ၼႃႈၵၢၼ်ယွမ်းတူၺ်းႁႂ်ႈပွၵ်ႈဝႃႈ သင်ႇၶႃႇရႁၢၼ်းၼႆႉၵေႃႈ ၼႃႈၵၢၼ်ယွမ်းတူၺ်းႁႂ်ႈပွၵ်ႈ ၵူၼ်းၼႆႉၵေႃႈ ၵၢၼ်မႃးၵၢတ်ႈၽူဝ်ယွၼ်ႉ ၵူၼ်းႁိူၼ်းၵေႃႈ ပိူၼ်ႈၼၼ်ႉၼႃႇ ၼႃႈၵၢၼ်ယွမ်းတူၺ်းႁႂ်ႈပွၵ်ႈ ၵူၼ်းၼႆႉ တြႃးသဵတ်ႈၸႃႇၵေႃႈ ဢမ်ႇလႆႈထွမ်ႇ မၼ်းတေႁိုဝ်ႁူႉတၢင်းဢွၵ်ႇလႃႇၼေႃႈ။ ပရိယၢၼ်ႇမီးၵေႃႈ ပฏิပတ်ႉၸၢင်ႈႁိုဝ်ၵႂႃႇ ပฏิပတ်ႉဢမ်ႇလႆႈႁဵတ်းၵေႃႈ ပฏิဝေႇထၼႆႉ တေႁိုဝ်ၵိူတ်ႇဢႃႈ။ မဵဝ်းပိူၼ်ႈမႃးၸွမ်းၵၼ်ၼေႃႈ ပရိယၢၼ်ႇ ပฏิပတ်ႉ ပฏิဝေႇထ။ ဢၼ်ပူႇႁေႃးႁဵတ်း တၵႃႇႁဝ်းထွမ်ႇၼႆႉ ပဵၼ်ပရိယၢၼ်ႇဝႃႈ ပฏิပတ်ႉ ထၢမ်တၵႃႇႁဝ်း ဢွၼ်ၵၼ်ၵျၢင်ႉၼႆႉ ပဵၼ်ပฏิပတ်ႉဝႃႈ ပေႃးပဵၼ်လူႉသုတ်းၵေႃႈ ပฏิဝေႇထၼၼ်ႉဝႃႈ ပိူၼ်ႈမႃးၸွမ်းသဵၼ်ႈတၢင်းပိူၼ်ႈႁဵတ်းၼၼ်ၼေႃႈ။ ဢတ်ႉတႃႇၼမ်ႇၺႃႇတိ ဢႃႇပႃႇတေႃး တူဝ်ၵႂႃႇတႃႇပႆတၢင်းၵေႃႈ ၵၢၼ်မႃးၵၢၼ်ၽူဝ်ဢႃႈ။ ႁဝ်းပဵၼ်ၵူၼ်းႁိူၼ်းၵေႃႈ ၵုမ်ႇၵႂႃႇတႃႇပႆတၢင်းၵေႃႈ ၵၢၼ်မႃးၵၢၼ်ၽူဝ်ၼေႃႈ။ ၵမ်းသိုဝ်ႉ ၵမ်းၶၢႆ ၵမ်းၵႂႃႇတၢင်းတႂ်ႈ ၵမ်းၵႂႃႇတၢင်းၼိူဝ်။ ၵႂၢမ်းတႆးဝႃႈ ၵႄႈလႅပ်ႈၵႂႃႇတၢင်း ၵႄႈလႅပ်ႈၵႂႃႇတၢင်း ႁိူၼ်းၵေႃႈဢမ်ႇယူႇမႃး ၵျွင်းၵေႃႈဢမ်ႇၵႂႃႇမႃးၼႆႉ ၵၢၼ်မႃးၵၢၼ်ၽူဝ်ယွၼ်းၼၼ်ႉၼႃႇ။ ယႃႇၼေႃႈ ဝၼ်းၼၼ်ႉၼႃႇ ၵုမ်ႇလႄႇဝၢၼ်ႈလႄႇမိူင်းၼႆႉ မၼ်းၵေႃႈ ၵၢၼ်မႃးၵၢၼ်ၽူဝ်ဢႃႈ။ ဢႃႇဝႃႇတေႃး သ ၵုလမ်ႇလႃႇပေႃး ၵၼေႃး ၵႃႇမိၼ်ႇသ ပိၼ်ႇၸၼမ်ႇ ဢတ်ႉတႃႇၼမ်ႇၺႃႇတိ ဢႃႇပႃႇတေႃး။ ယူႇလီၵိၼ်ဝၢၼ်ၵေႃႈ ၵၢၼ်မႃးၵၢၼ်ၽူဝ်ဢႃႈ။ ပေႃးဢမ်ႇယူႇလီၵိၼ်ဝၢၼ် ပေႃးၼႆ ပေႃးဢမ်ႇၽိုၵ်းၵၢၼ်ဝႆႉ ပေႃးၼႆ ၸွင်ႇတေႁဵတ်းလႆႈ ဢမ်ႇႁဵတ်းလႆႈၼေႃႈ။ တၢင်းဝၢၼ်ႈလၵ်းတႅင်ႇႁဝ်းၼႆႉမီးၼႃႇ လုၵ်ႈယိင်းယၢမ်ႈၵႂႃႇၵျၢင်ႉလွႆသႅင် ပေႃးပဵၼ်ၼႃႇၼႃႇတေတၢႆ ယၵ်ႉပဵၼ်လုၵ်ႈလႄႈပေႃႈ ၵဝ်တေႁိုဝ်ယႃႉ ၵဝ်မေႃယႃႉၵဝ်ၼႃႇ ၶႂ်ႈယၵ်ႉတႄႉ ၶႂ်ႈယၵ်ႉၸႃႉ ပေႃးဢမ်ႇၽိုၵ်းၵၢၼ်ဝႆႉ တေမေႃၼေႃႈ။ ၼၼ်ႉၼႃႇ ပေႃးဢမ်ႇၽိုၵ်းၵၢၼ်ဝႆႉမေႃ ၸွင်ႇႁဝ်းမေႃႁဝ်းၼႄႇ။ ႁဝ်းမေႃတႄႉၼေႃႈ။ ပေႃးမေႃတႄႉၵေႃႈ သႃႇထုၸွမ်းၵၼ်ၼေႃႈ။ လီလီ ၸလဵၵ်ႉဢီႈသင် ၼႃႈၵၢၼ်ႁဝ်းသွၼ်ဝႆႉလူင် ပုၼ်ႈတႃႇတူဝ်ႁဝ်းတႄႉတႄႉ ပေႃးႁဝ်းမေႃ တေၸလၢႆးၵၼ်ၼေႃႈ။ ၼႆႉပဵၼ်ၼမ်ႉမျၢတ်ႈၶွင်ႁဝ်း။ ယူႇလီၵိၼ်ဝၢၼ်မႃးၵေႃႈ ႁဝ်းမေႃၵၢၼ်ၼၼ်ႉလႃႈ။ ပေႃးဝႃႈဢမ်ႇလႆႈၽိုၵ်းၵၢၼ်ဝႆႉ ပေႃးၼႆ ပေႃးဢမ်ႇယူႇလီၵိၼ်ဝၢၼ် ပေႃးၼႆ မႃးၽိုၵ်းၸွင်ႇလႆႈပဵၼ်လႆႈၼႃႇ။ ပဵၼ်လႆႈဢႃႈ ယုၵ်ႉႁၼ်ၸႂ်လႃႈၼေႃႈ။ ၽြႃးပဵၼ်ၸဝ်ႈႁေႃးဝႆႉၼေႃႈ။ ဢတ်ႉတႃႇၼမ်ႇၺႃႇတိ ဢႃႇပႃႇတေႃး သုၼ်ႇမဵဝ်းၸိူဝ်ႉၶိူဝ်းႁဝ်း ဢမ်ႇယူႇလီၼႆၵေႃႈ ၵၢၼ်မႃးၵၢၼ်ၽူဝ်ယွၼ်းမႃး ၵုမ်ႇၸပ်းပႅၼ်ႇၵၼ်ၼႆၼေႃႈ။ ပေႃႈဢမ်ႇယူႇလီၵေႃႈ လုၵ်ႈလၢင်းလႆႈပႂ်ႉ၊ မႄႈဢမ်ႇယူႇလီၵေႃႈ လုၵ်ႈလၢင်းလႆႈပႂ်ႉ၊ လုၵ်ႈလၢင်းဢမ်ႇယူႇလီၵေႃႈ ပေႃႈမႄႈလႆႈပႂ်ႉ၊ ပေႃႈဢမ်ႇယူႇလီၵေႃႈ မႄႈလႆႈပႂ်ႉ၊ မႄႈဢမ်ႇယူႇလီၵေႃႈ ၽူဝ်လႆႈပႂ်ႉၼႆ။ သုၼ်ႇမဵဝ်းၸိူဝ်ႉၶိူဝ်းႁဝ်းၼၼ်ႉၼႃႇ မီးဢမ်ႇၽၢတ်ႇၵၼ်လႆႈၼၼ်ႉၼႃႇ။ ၼၼ်ႉၼႃႇ ပေႃးမီးဢူဝ်းၵၢတ်ႇ ပွင်ၽၢတ်ႇၵၼ်လႆႈ ႁဝ်းလူဝ်ႇၽၢတ်ႇၵႂႃႇတီႈၵၢၼ်သုၼ်ႇတူဝ်ႁဝ်းၼႆႉၼေႃႈ။ မိူဝ်ႈႁဝ်းမေႃတြႃးတႄႉ ႁဝ်းဢမ်ႇၽၢတ်ႇႁဝ်းလႆႈၵေႃႈ ဢမ်ႇၸၢင်ႈႁဵတ်းႁိုဝ်၊ ႁဝ်းမဵဝ်းလူဝ်ႇၸွႆႈၵၼ်ၼႃႇၼႃႇ။ ဢမ်ႇၸႂ်ႈတေလႆႈပႅတ်ႈဝၢင်းႁဵဝ်ႈၵၼ်လူင်။ ၵၢၼ်သုၼ်ႇတူဝ်ႁဝ်းၼႆႉ ပေႃးႁဝ်းမေႃယူႇၵႃႈလႂ် ႁဵတ်းၵေႃႈလႆႈၼၼ်ႉၼႃႇ။ ႁဝ်းလူဝ်ႇၶဝ်ႈၸႂ်ၸိူင်ႉၼၼ်ဝႆႉ ႁင်းၽႂ်မၼ်း။ ဢႃႇပႃႇတေႃး ၵၼ်ႇထေႃးၼႆႉ ၵုမ်ႇၸၢၵ်ႈတီႈသွၼ်တီႈၵူႈၵေႃႉ ၵၢၼ်မႃးၵၢတ်ႇၽူဝ်ဢႃႈ။ တႄႇဝႃႈ ပေႃးမိူဝ်ႈပိူၼ်ႈၵျၢင်ႉတြႃး 10 ဝၼ်းၼႆႉ ပိူၼ်ႈပၼ်ထွမ်ႇထဵပ်ႈ ပၼ်တူၺ်းလိၵ်ႈၵၼ်ဝႃႈၼၼ်ၼေႃႈ။ ပေႃးၵုမ်ႇထွမ်ႇထဵပ်ႈတူၺ်းလိၵ်ႈ တီႈတီႈၶၢမ်ႇၸႂ် ၵုမ်ႇၵႂႃႇပဵၼ်သိင်ႇၺႃႇ ပဵၼ်သဵင်ၵၢၼ်ၵိူတ်ႇၼၼ်ႉၼႃႇ။ တႄႇဝႃႈ ပေႃးၶဝ် 10 ဝၼ်းၼႆႉ ထဵပ်ႈၵေႃႈ ဢမ်ႇပၼ်ထွမ်ႇဢႃႈ၊ လိၵ်ႈၵေႃႈ ဢမ်ႇပၼ်တူၺ်းဢႃႈ၊ ႁႂ်ႈလႆႈၵူမ်ႈႁူဝ်ႁႂ်ႈယၵ်ႉႁူဝ် ယုၵ်ႉၼၢမ်ႇတူဝ်ၸႂ် တီႈတီႈၵႄႈဝႃႈ ၼႃႈၵၢၼ်ႁဝ်းၼႃႇ။ ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ် ၶူၼ်ႉၶႆႈယူႇၼၼ်ႉၼၼ်ႉ တီႈတီႈၵႄႈ။ ထိုင်ပေႃးဢိမ်ႇပေႃးၸၢၼ်ႈပေႃးသုတ်းၼႃႇၼႆႉ ၼႃႈၵၢၼ်ႁဝ်း ၶၢဝ်းတၢင်း 10 ဝၼ်းၼႆႉ ဝၼ်းၸိူင်ႉႁဝ်းတေပိုတ်ႇ ဝၼ်းၽိတ်ႈတေႃႇထိုင်လိူၼ် ၵဝ်ႈလွင်ႈ 10 ၶမ်ႈၼႃႇ။ ဢၼ်ၼၼ်ႉၼႃႇ မဵဝ်းၼၼ်ႉတႄႉ ဢမ်ႇၽုၺ်ႇထဵပ်ႈဢႃႈ၊ လိၵ်ႈၵေႃႈဢမ်ႇပၼ်တူၺ်းဢႃႈ။ ပေႃးဢွၵ်ႇမႃးတႄႉ ထွမ်ႇလႆႈၶိုၼ်းၵွၼ်ႇၼေႃႈ။ မိူဝ်ႈႁဝ်းဢမ်ႇပႆႇဢဝ်ၶဝ်ႈ 10 တႄႉ ႁဝ်းၵေႃႈထွမ်ႇလႆႈ ထွမ်ႇထဵပ်ႈႁေ ႁဵတ်းၵၢၼ်တြႃးႁဝ်းႁေ ၼႃႇ တူၺ်းလိၵ်ႈတူၺ်းလၢႆးႁေ ၼႆၵေႃႈလႆႈၼႃႇ။ ဢၼ်မိူဝ်ႈ 10 ၼၼ်ႉၵႂႃႇ ၽြႃးပဵၼ်ၸဝ်ႈဝႃႈ ပေႃးၵုမ်ႇတူၺ်းလိၵ်ႈ ဢၢၼ်ႇလိၵ်ႈသွၼ်လိၵ်ႈၵေႃႈ ၵၢၼ်မႃးၵၢတ်ႇၽူဝ်ၼႆ ၽြႃးပဵၼ်ၸဝ်ႈဝႃႈၼၼ်ၶိုၼ်းၵွၼ်ႇၼေႃႈ။ ၵၼ်ႇထေႃးၼၼ်ႉၼႃႇ ဢိတိ တိပေႇတတ ၵုမ်ႇပျႃးၽုင်းတၶူဝ်းၵေႃႈ ၵၢၼ်မႃးၵၢတ်ႇၽူဝ်ဢႃႈ။ သၢၼ်လႆႈဝိၼ်လႆႈၼႆႉ ပဵၼ်သမထပႅတ်ႈယဝ်ႉၼႃႇၼေႃႈ။ ႁဝ်းဢမ်ႇႁူႉ ႁဝ်းတေၵႂႃႇဝႃႈ ၸဝ်ႈမျၢတ်ႈၼႆႉ ဢွၼ်ၵႂႃႇလူႇၵႂႃႇဝႆႈ ဢမ်ႇၸႂ်ႈၼႆၼၼ်ႉ။ ၽြႃးပဵၼ်ၸဝ်ႈဝႃႈ ၵၢၼ်မႃးၵၢတ်ႇၽူဝ်ဢႃႈ တူၺ်း ၸွင်ႇၸႂ်ႈႁႃႉ။ ပူႇလၢတ်ႈၽိတ်းယဝ်ႉယဝ်ႉ။ ၼႆႉ လီၵူဝ်ၵႃႈၼႃႇ ပူႇႁေႃးႁႅင်းဢႃႈၼေႃႈ။ ၸဝ်ႈမျၢတ်ႈပူႇၵၼ်ၼၼ်ႉ ၼႆႉ ဢၼ်ၵႆႉၵႂႃႇလိူဝ်ပိူၼ်ႈ ပဵၼ်ၽြႃး ပီႈၼွင်ႉတႆးႁဝ်းၼႆႉ တဵမ်လူတ်ႉတဵမ်ၵႃးၵေႃႈ ၸဝ်ႈလူတ်ႉႁဝ်းၸူမ်းၵႃႈၼေႃႈ။ ၸွင်ႇၸႂ်ႈ ယႃႇၸႂ်လမ်ႁင်းပူႇၵွၼ်ႇၼႃႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈ သုမ်းသုမ်းဢႃႈၼၼ်ႉ။ သၢၼ်လႆႈဝိၼ်လႆႈ ၸဝ်ႈမျၢတ်ႈၼၼ်ႉၼႃႇ လီၵူဝ်ၼႃႇ။ ပွင်မျၢတ်ႈၸွင်ႇႁဝ်းသုမ်း ၽြႃးပဵၼ်ၸဝ်ႈဝႃႈ ႁဝ်းသုမ်း ႁိုဝ် ပေႃးႁူႉသုမ်းတႄႉ ႁဝ်းၵႂႃႇၵေႃႈ ပေႃးသုမ်းဢႃႈ။ ပွင်မျၢတ်ႈႁဝ်းၵေႃႈ သုမ်းၼၼ်ႉၼႃႇ။ တီႈတႄႉတႄႉ ပွင်မျၢတ်ႈႁဝ်း လူဝ်ႇမျၢတ်ႈလႄႈၼႃႇ။ ႁၢမ်းတၢပ်ႈဢဝ်ႁဝ်းသုမ်း မိူဝ်ႈၵႂႃႇတႄႉ ၽြႃးထုၵ်ႇမေႃၵၼ်ၼႃႇ။ ၽိူဝ်ႇပဵၼ်မႃး ၸႂ်လမ်ႁင်းၵၼ်ၵေႃႈမီးလူး။ ၽြႃးဢမ်ႇလီ ၽြႃးၶိုၵ်ႉဢႃႈ ၸဝ်ႈမျၢတ်ႈၶိုၵ်ႉဢႃႈ။ မိူဝ်ႈၵႂႃႇတႄႉ ၸူးၵၼ်ယုမ်ႉယႃႉယႃႉ မႃးၸႂ်လမ်ႁင်းၵၼ် ၵေႃႈမႆႈၵၼ်ၵႂႃႇၸွမ်းၸႂ်ပွၵ်ႈမႃး ဢဝ်ၽြႃးၶိုၵ်ႉပႅတ်ႈ ဢဝ်ၸဝ်ႈမျၢတ်ႈၶိုၵ်ႉပႅတ်ႈၵေႃႈမီး။ ပုရိပုတ်ႉထေႇၸွင်ႇမီး ၶႅမ်ႉၼႃႇ။ ၵုမ်ႇပျႃးၽုင်းတၶူဝ်းၵေႃႈ ၵၢၼ်မႃးၵၢတ်ႇၽူဝ်ၼႆႉ ႁဝ်းႁႃးၼႆႉၵေႃႈ ပိူၼ်ႈၼၼ်ႉၼႆလႄႈၼေႃႈ။ ၸင်ႇဝႃႈ ပရိပေႃးထ 10 ပိူင်ၼႆႉၵေႃႈ ဢဝ်ႁဝ်းၵၢၼ်မႃးၵၢတ်ႇၽူဝ်ၼၼ်ႉၼႃႇ။ ဢႃႇဝႃႇတေႃး သ ၵုလမ်ႇလႃႇပေႃး ၵၼေႃး ၵႃႇမိၼ်ႇသ ပိၼ်ႇၸၼမ်ႇ ဢတ်ႉတႃႇၺမ်ႇ ၺႃႇတိ ဢႃႇပႃႇတေႃး ၵၼ်ႇထေႃး ဢိတိ တိပေႇတတ သမုတယသၸ်ႉၸႃႇ ၵူၺ်းၵူၺ်းၼႆႉၼေႃႈ မီးသီႇဢၼ်ၼေႃႈ။ ဢႃႇယုႁၼထေႃး ၼိတႃႇၼထေႃး တႃႇယေႃးၵထေႃး ပရိပေႃးတထေႃးၼႆႉ ၵွပ်ႈပိူဝ်ႈ သမုတယသၸ်ႉၸႃႇ တၼ်ႇႁႃႇ လေႃးၽ ရႃႇၵ သီႇႁူဝ်ၼႆႉ ပေႃးမၼ်းႁဵတ်းၵၢၼ်ပေႃးၼႆ ႁဝ်းမႃးလႆႈၶၼ်ႇထႃႇႁႃႈပႃး တုၵ်ႉၶသၸ်ႉၸႃႇ တိၵ်းတိၵ်းၼႆႉ။ ၵမ်းတၢင်း ႁႂ်ႈပဵၼ်တုၵ်ႉၶသၸ်ႉၸႃႇ ႁွင်ႉဝႃႈ ပိရၼထေႃး တိင်ႇၵတထေႃး တၼ်ႇတပထေႃး ဝိပရိၼႃႇမထေႃး ၼႆၼၼ်ႉၼႃႇ။ ပိရၼထေႃးၼႆႉၵေႃႈ လုၵ်ႈၽႃၽႄ ဢၼ်ဝႃႈၼၼ်ႉၼႃႇ ယုၵ်ႉလႆႈၼၢမ်ႇၼၼ်ႉ။ တိင်ႇၵတထေႃးၼႆႉ တၼ်ႇႁႃႇမုၵ်ႉမုၵ်ႉ ၽူႈမိူၵ်ႈမႂ်ႈ ႁဵတ်းပၼ်ႁိူၼ်းၶၼ်ႇထႃႇႁဝ်း ၵူႈတီႈတီႈၼႆႉၼႃႇ။ တၼ်ႇတပထေႃးၼႆႉ ပေႃးမီးယုၵ်ႉၼၢမ်ႇၵေႃႈ ၽႆးၵိလေႇသႃႇ လုၵ်ႉၶုပ်ႇမႆႈ၊ ၽႆး 11 မုၵ်ႉ လုၵ်ႉၶုပ်ႇမႆႈၼႆႉ။ ဝိပရိၼႃႇမထေႃးၼႆႉ ယုၵ်ႉၼၢမ်ႇၶၼ်ႇထႃႇႁဝ်းၼႆႉ ၼုပ်ႈၵိူင်းၵႂႃႇ တၢင်းလူႉတၢင်းလႅဝ်ၵူၺ်းၵူၺ်းယဝ်ႉၼႆ။ ၼၼ်ႉႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ဢၼ်ႁဵတ်းႁႂ်ႈလႆႈတုၵ်ႉၶသဵတ်ႈၸႃႇ ႁႂ်ႈပဵၼ်သမုတယသဵတ်ႈၸႃႇ ဢၼ်ႁေႃးၼႆႉ ဢႃႇယုႁၼထေႃး ၵဵပ်းႁွမ်တွမ်ၸူးဝႆႉ ၶိူင်ႈၶၢၼ်ၸႂ်၊ ၼိတ်ႉတႃႇၼထေႃး ဢဝ်ၶိူင်ႈၵၢၼ်ၸႂ် မွပ်ႈဢၢပ်ႈပၼ်ႁဝ်းၶိုၼ်း၊ တႃႇယေႃးၵထေႃး ပဵၼ်တႃႇယေႃးသိၼ် မတ်ႉဝႆႉ၊ ပရိပေႃးတထေႃး ပဵၼ်ပရိပေႃးထ ဢမ်ႇယဝ်ႉ တူဝ်ႈႁႂ်ႈပွၵ်ႈၼႃႇၼေႃႈ၊ တူဝ်ႈဢမ်ႇတၼ်းႁႂ်ႈပွၵ်ႈၼႃႇ။ ၵွပ်ႈပိူဝ်ႈသမုတယသဵတ်ႈၸႃႇ သီႇဢၼ်ၼၼ်ႉလႄႈ တုၵ်ႉၶသဵတ်ႈၸႃႇတိၵ်းတိၵ်းၼႆႉ။ ၵမ်းၼႆႉ ၽြႃးပဵၼ်ၸဝ်ႈမႃးလၢတ်ႈၼႆႉ ၼိပ်ႉပၢၼ်ႇမီးဢိူဝ်ႈ၊ ၼိတရၼထေႃး ဝိဝေႇၵထေႃး ဢသင်ႇၶတထေႃး ဢမတထေႃး ဢၼ်ဝႃႈၼႃႇ။ တီႈဢွၵ်ႇပူၼ်ႉဝူတ်ႈၶၢၼ်ၸႂ် ဢမ်ႇမီးၽႂ်ယႃႉၵဝ်း ဢမ်ႇလႆႈမဝ်းၶိုင်သၢင်ႈ တီႈၽၢတ်ႇဝၢၼ်ႈ ၵိူတ်ႇၵႄႇၸဵပ်းတၢႆၼႆႉ ၼၼ်ႉႁွင်ႉဝႃႈ ၼိရေႃးထသဵတ်ႈၸႃႇ ၼိပ်ႉပၢၼ်ႇ သီႇဢၼ်ၼေႃႈ။ တၼ်ႇတိလၵ်ႉၶၼမ်ႇ ၼိရေႃးထတိၸမ်ႇ ၼိပ်ႉပၢၼ်ႇၼႆႉ မီးသၽေႃးငိမ်းယဵၼ် ႁႂ်ႈမၼ်ႈၵိုမ်းဝႆႉဝႃႈ၊ ဢိသုတိရတမ်ႇ ဢမ်ႇယုၵ်ႉယၢႆႉၶၢႆႉတီႈဝႃႈ၊ ဢၼိမိတ်ႉတမ်ႇ ပိတ်ႉၸုပထႃႇၼမ်ႇ ပုင်ႇသၼ်ႇတၢၼ်ႇ လဵၵ်ႉယႂ်ႇ ဢမ်ႇမီးဝႃႈၼေႃႈ။ မိူဝ်ႈႁဝ်းဢမ်ႇႁူႉတႄႉ ၼိပ်ႉပၢၼ်ႇၼၼ်ႉ ၵိုတ်းထၢင်ႇဝႃႈ ပဵၼ်ပွႆးပဵၼ်တၢမ်း ဝဵင်းသႅင်ဝဵင်းၶမ်း ၶိုၼ်ႈၵၢင်ႁၢဝ်ၼေႃႈ၊ ႁႂ်ႈၵွင်ႁႂ်ႈမွင်းၵေႃႈ ႁူႉၼေႃႈ ႁိဝ်းႁိဝ်း ၵိုတ်းထၢင်ႇဝၼ်းၼၼ်ႉၼေႃႈ။ တီႈတႄႉၼႆႉ ဢွၵ်ႇပူၼ်ႉဝူတ်ႈၶၢၼ်ၸႂ်ၵေႃႈ ပဵၼ်ၼိပ်ႉပၢၼ်ႇယဝ်ႉလႃႈ၊ ဢမ်ႇမီးၽႂ်ယႃႉၵဝ်းၵေႃႈ ပဵၼ်ၼိပ်ႉပၢၼ်ႇယဝ်ႉဝႃႈ၊ ဢမ်ႇလႆႈမဝ်းၶိုင်သၢင်ႈၵေႃႈ ပဵၼ်ၼိပ်ႉပၢၼ်ႇယဝ်ႉလႃႈ၊ ပဵၼ်တီႈၽၢတ်ႇဝၢၼ်ႈ ၵိူတ်ႇၵႄႇၸဵပ်းတၢႆၼႆႉ ဢမ်ႇမီးလွင်ႈၵိူတ်ႇလွင်ႈထဝ်ႈ လွင်ႈပဵၼ်လွင်ႈတၢႆၵေႃႈ ပဵၼ်ၼိပ်ႉပၢၼ်ႇယဝ်ႉလႃႈၼေႃႈ။ ႁဝ်းၵျၢင်ႉၼႆႉ ပုၼ်ႈတႃႇၼိပ်ႉပၢၼ်ႇၼႃႇၼေႃႈ။ တီႈဢွၵ်ႇပူၼ်ႉဝူတ်ႈၶၢၼ်ၸႂ် ႁဝ်းလူဝ်ႇ ႁဝ်းၵျၢင်ႉၼႆႉၼေႃႈ။ ပေႃးမီးယုၵ်ႉၼၢမ်ႇၶၼ်ႇထႃႇၼႆႉ မီးၼႂ်းဝူတ်ႈၸိူင်ႉၼႆ။ ပေႃးယုၵ်ႉၼၢမ်ႇၶၼ်ႇထႃႇ ႁဝ်းပဵၼ်လူႉသုတ်းသဵင်ႈယဝ်ႉၵေႃႈ ဢွၵ်ႇပူၼ်ႉဝူတ်ႈၶၢၼ်ၸႂ် ပဵၼ်ၼိပ်ႉပၢၼ်ႇယဝ်ႉလႃႈ။ ဢမ်ႇမီးၽႂ်ယႃႉၵဝ်းဢႃႈ။ ပေႃးမီးယုၵ်ႉၼၢမ်ႇၵေႃႈ ပဵၼ်ဢၼ်ယႃႉဢၼ်ၵဝ်းၵူၺ်း ဢမ်ႇၸႂ်ႈၼႄႇ။ ၵမ်းႁိၼ်ႉဝႃႈ ၵမ်းယုင်းဝႃႈ ၵမ်းၽူၼ်ဝႃႈ ၵမ်းလႅတ်ႇဝႃႈ ၵမ်းတႆးၵေႃႉၵၼ်ဝႃႈ ၵမ်းၵူၼ်းၸင်းႁဝ်းဝႃႈ ၵမ်းၽေးၼမ်ႉၽေးၾႆး ၽေးၽူႈလၵ်ႉၸၵ်ႉၶုတ်ႇ ၽေးၵူၼ်းၸင်းႁဝ်း ၽေးၸဝ်ႈၽေးၶုၼ်ဝႃႈၼႆႉ မၼ်းလွတ်ႈႁူဝ်ၽႂ်ၼၼ်ႉ ပဵၼ်ဢၼ်ယႃႉဢၼ်ၵဝ်းလၢႆလၢႆ။ ၼိပ်ႉပၢၼ်ႇၼႆႉ မၼ်းမီးဢၼ်ယႃႉဢၼ်ၵဝ်းဢႃႈ တူၺ်းလူး။ ဢမ်ႇလႆႈမဝ်းၶိုင်သၢင်ႈဝႃႈ။ ပေႃးမီးယုၵ်ႉၼၢမ်ႇၶၼ်ႇထႃႇၼႆႉ လႆႈၶိုင်သၢင်ႈႁၢင်ႈပွင်ပၼ်တိၵ်းတိၵ်း ဢမ်ႇၸႂ်ႈၼႄႇ။ တီႈၼိူဝ်ယုၵ်ႉၼႆႉၵေႃႈ ဢၼ်တူႇဢၼ်ၼဝ်ႈ လႆႈသုၵ်ႈလႆႈသီ လႆႈပူၵ်းလႆႈႁေႃႇ လႆႈထွၵ်ႇပၼ် ဢၼ်တူႇဢၼ်ၼဝ်ႈ။ တီႈၼိူဝ်ၼၢမ်ႇၼႆႉ ႁႂ်ႈမၼ်းလုၵ်ႉလူမ်းယွင်ႇယွၼ်း ႁၢင်ႈဢူဝ်ႇၵၢတ်ႇ လႆႈႁဵတ်းပၼ်မၼ်းၼၼ်ႉၼေႃႈ။ ယုၵ်ႉၼၢမ်ႇႁဝ်း ပေႃးၶၢၼ်ၸႂ်ဢႃႈ ႁဝ်းပႆႇလႆႈႁဵတ်းဝႆႉ ယုၵ်ႉၼၢမ်ႇ လုၵ်ႈႁဝ်း မေးႁဝ်း ၽူဝ်ႁဝ်း ပီႈႁဝ်း ၼွင်ႉႁဝ်း ပေႃႈႁဝ်း မႄႈႁဝ်း ထႅင်ႈ သွင်တုၵ်ႉၶ။ ၼၼ်ႉၼႃႇ ၼိပ်ႉပၢၼ်ႇၼႆႉ မၼ်းမီးဢႃႈၼေႃႈ၊ ဢမ်ႇလႆႈၶိုင်သၢင်ႈႁၢင်ႈပွင်ပၼ်သင်ဢႃႈ။ ၼိပ်ႉပၢၼ်ႇၼႆႉ မီးလွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆဝႃႈ။ ပေႃးမီးလွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆ ၸွင်ႇတုၵ်ႉၶ။ ၼိပ်ႉပၢၼ်ႇၼႆႉ မၼ်းမီးဢႃႈၼေႃႈ၊ ဢမ်ႇလႆႈၵိူတ်ႇ ထဝ်ႈ ပဵၼ် တၢႆဢႃႈ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼေႃႈ မီးသီႇဢၼ်ၵေႃႈၼၼ်ႉၼေႃႈ။ ၼိတရၼထေႃး ဝိဝေႇၵထေႃး ဢသင်ႇၶတထေႃး ဢမတထေႃးၼႆႉ။ တႃႇႁွတ်ႈၼိပ်ႉပၢၼ်ႇ ႁႂ်ႈလႆႈႁဵတ်းၵၢၼ်မၵ်ႉၵၢင်ႇၼႆႉၵေႃႈ မီးသီႇဢၼ်ၵေႃႈၼေႃႈ။ ၼိယႃႇၼထေႃး ႁေႇတုထေႃး တတ်ႉတၼထေႃး ဢထိပတေႇယထေႃးဝႃႈ။ ၼိယႃႇၼထေႃးၼႆႉ ပဵၼ်သဵၼ်ႈတၢင်းဢွၵ်ႇဝွတ်ႈ ႁႂ်ႈၵႂႃႇၸူးၼိပ်ႉပၢၼ်ႇၼႃႇ။ ႁေႇတုထေႃးၼႆႉ ပဵၼ်သဵၼ်ႈတၢင်းသိုဝ်ႈ ၵႂႃႇၸူးၼိပ်ႉပၢၼ်ႇဝႃႈ။ ႁဝ်းႁႃးတၢႆၵိူတ်ႇ တၢႆၵိူတ်ႇမႃးၼႆႉ ႁဝ်းပႆသဵၼ်ႈတၢင်းသိုဝ်ႈၼႆႉ သဵၼ်ႈတၢင်းၵူတ်ႉ သဵၼ်ႈတၢင်းၵူတ်ႉလၢႆလၢႆၼေႃႈ။ သွင်တႃတီႈၽၢင် ယၢမ်ႈပႆတၢင်းလၢမ်းပုၵ်းလၢမ်း လၢမ်းပွၼ်ႁႂ်ႈပႆၼေႃႈ။ ၸွင်ႇတူၵ်းလုၵ်ႈတူၵ်းလဝ်ႈ။ သွင်တႃတီႈၽၢင် ယၢမ်ႈပႆတၢင်းတူၵ်းလုၵ်ႈတူၵ်းလဝ်ႈမႃးၵူႈၸၢတ်ႈၸၢတ်ႈ ၸၢတ်ႈၼႆႉ ႁဝ်းလႆႈမႃးပႆတၢင်းသိုဝ်ႈ ၵႂႃႇၸူးၼိပ်ႉပၢၼ်ႇ တီႈၼိုင်ႈတီႈလဵဝ်။ ၼိယႃႇၼထေႃး ႁေႇတုထေႃး ပဵၼ်သဵၼ်ႈတၢင်းဢွၵ်ႇပူၼ်ႉဝူတ်ႈ ႁႂ်ႈၵႂႃႇၼိပ်ႉပၢၼ်ႇ ပဵၼ်သဵၼ်ႈတၢင်းသိုဝ်ႈ ၵႂႃႇၸူးၼိပ်ႉပၢၼ်ႇၼႃႇ။ တႄႉဝႃႈ ၼိယႃႇၼထေႃး ႁေႇတုထေႃး တတ်ႉတၼထေႃး ပဵၼ်တီႈမုင်ႈႁၼ် ဢဝိၸ်ႉၸႃႇ တၼ်ႇႁႃႇတၢႆဝႃႈ ၼိပ်ႉပၢၼ်ႇၼၼ်ႉၼေႃႈ။ ႁဝ်းယၢမ်ႈပဵၼ်လူႉ ပဵၼ်လူႉ ပဵၼ်လူႉ သုတ်းဢွင်ႇဝႃႈ တိတ်ႉထိ ဝိၸိၵိတ်ႉသႃႇၵေႃႈၶၢတ်ႇ ဢဝိၸ်ႉၸႃႇ တၼ်ႇႁႃႇၵေႃႈ သီႇပုၼ်ႈၼိုင်ႈပုၼ်ႈ ၶၢတ်ႇၸွမ်းၵၼ်ၼၼ်ႉၼႃႇ။ ၼၼ်ႉၼေႃႈ ၵေႃႈဢႃႇယုင်ႇပိဝ်ၼိပ်ႉပၢၼ်ႇၼၼ်ႉလႃႈ။ ပေႃးႁူႉတူဝ်မႃး မႃးႁၼ်ပဵၼ်လူႉ ပဵၼ်လူႉၶိုၼ်းၼႃႇၼေႃႈ။ ၸင်ႇဝႃႈ ၼိပ်ႉပၢၼ်ႇၼႆႉ ဢွၵ်ႇသၢမ်ၵႃႇလလႃႈၼေႃႈ။ ပေႃးပဵၼ်လူႉသုတ်းပွင်ၵေႃႈ ၵႂႃႇယူႇ ၵႂႃႇဢႃႇယုင်ႇပိဝ်ၼိပ်ႉပၢၼ်ႇၼႆႉ ၶဝ်ႈမႃးၶိုၼ်းၼႆႉ ႁႂ်ႈၼႆႉ မႃးယူႇၶိုၼ်းၼႂ်းသၢမ်ၵႃႇလၼႆႉ မၢင်ထႅင်ႈ ပဵၼ်လူႉသုတ်းသွင်ပွၵ်ႈၵေႃႈ ၵႂႃႇဢႃႇယုင်ႇပိဝ်ၼိပ်ႉပၢၼ်ႇၼႆႉ ႁႂ်ႈၼႆႉ ပေႃးသုတ်းသီႇပွၵ်ႈၼႆႉၵေႃႈ ပေႃးဝၢင်းၶၼ်ႇထႃႇၵေႃႈ ပဵၼ်ၼိပ်ႉပၢၼ်ႇၶျၢမ်းသႃႇ ၸိူင်ႉၼႆ။ ၼိပ်ႉပၢၼ်ႇမီးၵႃႈလႂ်မႄႈဢူင်း ႁူႉယၢပ်ႇၼႃႇၼေႃႈ။ ၼၼ်ႉၼႃႇ တီႈမုင်ႈႁၼ် ဢဝိၸ်ႉၸႃႇ တၼ်ႇႁႃႇတၢႆၼၼ်ႉၼေႃႈ ၼိပ်ႉပၢၼ်ႇၶျၢမ်းသႃႇ။ ၼိယႃႇၼထေႃး ႁေႇတုထေႃး တတ်ႉတၼထေႃး ဢထိပတေႇယထေႃးဢႃႈ ဢထိသီႇလ ဢထိၸိတ်ႉတ ဢထိပိၺ်ႇၺႃႇၼႆႉ မၼ်းလူႉလႅဝ်ၼၼ်ႉၼႃႇၼေႃႈ။ လႄႈဝႃႈ ပေႃးပဵၼ်သေႃးတႃႇပၼ်ႇၼႃႇ ယူႇထႅင်ႈၸဵတ်းၸၢတ်ႈဢေႃႈ လႆႈၼိပ်ႉပၢၼ်ႇၼၼ်ႉဝႃႈၼၼ်ႉ မၼ်းလူႉလႅဝ် ၵိူတ်ႇမႃးၸၢတ်ႈလႂ်ၵေႃႈ ဢထိသီႇလ သိၼ်မၼ်ႈဢေႃႈ ပဵၼ်သဝ်ႁိၼ်ဢေႃႈ။ ဢထိၸိတ်ႉတ သမႃႇထိၵေႃႈ မၼ်ႈဢေႃႈ ပဵၼ်သဝ်ႁိၼ်ဢေႃႈ။ ဢထိပိၺ်ႇၺႃႇ ၺၢၼ်ႇယၵ်ႉၶၼ်ႇထႃႇ ပဵၼ်လုင်းၵေႃႈ မၼ်ႈဢေႃႈ ဢမ်ႇလူႉလႅဝ်ဢႃႈ။ ၸွင်ႇႁဝ်းပႃးမၼ်ႈ မၼ်ႈဢေႃႈၼႆလႄႈ မၼ်ႈလၢတ်ႈဢႃႈ။ မၼ်ႈဢေႃႈ ႁိုင်ပေႃးမၼ်ႈၼႃႇၼေႃႈ။ ၼႆႉဢႃႈ မီးသဵၼ်ႈတၢင်းမၵ်ႉၵၢင်ႇ ႁႂ်ႈလူဝ်ႇႁဵတ်းလႆႈ။ သဵၼ်ႈတၢင်းဢၼ်ႁဝ်းတၢႆၵိူတ်ႇ တၢႆၵိူတ်ႇမႃး ၸွင်ႇႁဵတ်းလႆႈ ဢမ်ႇႁဵတ်းလႆႈ။ သဵၼ်ႈတၢင်းသမုတယသဵတ်ႈၸႃႇ သဵၼ်ႈတၢင်းၵူတ်ႉ သဵၼ်ႈတၢင်းၶူတ်ႉ သဵၼ်ႈတၢင်းငူဝ်း ဢဝိၸ်ႉၸႃႇ ႁူမ်ႇမိူၼ်သွင်တႃလိပ်းၽၢင်း ယၢင်ႈပႆတၢင်းတူၵ်းလုၵ်ႈတူၵ်းလဝ်ႈ ဢွၵ်ႇမႃး တင်းသင်ႇသရႃႇလုမ်းလုမ်း။ ၸၢတ်ႈၼႆႉ ႁဝ်းမႃးၺႃးသဵၼ်ႈတၢင်းသိုဝ်ႈ သဵၼ်ႈတၢင်းဢွၵ်ႇပူၼ်ႉဝူတ်ႈ ႁႂ်ႈၵႂႃႇၸူးၼိပ်ႉပၢၼ်ႇ သဵၼ်ႈတၢင်းသိုဝ်ႈ ၵႂႃႇၸူးၼိပ်ႉပၢၼ်ႇ။ သဵၼ်ႈတၢင်းမုင်ႈႁၼ် ဢဝိၸ်ႉၸႃႇလႄႈ တၼ်ႇႁႃႇတၢႆ၊ သဵၼ်ႈတၢင်းပဵၼ်သဝ်ႁိၼ် ဢထိသီႇလ ဢထိၸိတ်ႉတ ဢထိပိၺ်ႇၺႃႇ ၼႆႉ ပေႃးဢဝ်မၵ်ႉၵၢင်ႇႁဵတ်းၵၢၼ် ဝႃႈပဵၼ်ၼိရေႃးထၼိပ်ႉပၢၼ်ႇဢေႃႈၼေႃႈ။ သဵတ်ႈၸႃႇသီႇပႃး ၶဝ်ၸႂ်မူတ်းဢမ်ႇၸႂ်ႈၼႄႇ။ တုၵ်ႉၶသဵတ်ႈၸႃႇမီးသီႇပႃး၊ သမုတယသဵတ်ႈၸႃႇမီးသီႇပႃး၊ ၼိရေႃးထသဵတ်ႈၸႃႇမီးသီႇပႃး၊ မၵ်ႉၵမီးသီႇပႃး။ ၸွင်ႇပႃးၸႂ်ႈ ၸွင်ႇၸႂ်ႈမႄႈၶဵဝ် ဢမ်ႇၸႂ်ႈႁႃႉ။ ယိၼ်းသီႇသီႇလႃႈ။ တီႈလႆႈႁေႃးပၼ်တြႃးၼႆႉၵေႃႈ တွင်းလႆႈၵႃႈႁိုဝ်ၵေႃႈ တွင်းဢႃႈၼေႃႈ။ ပဵၼ်ဢၼ်ပၼ်ႁႅင်းၸႂ်ႁဝ်းၼႆႉ လႆႈတၢင်းလၵ်းတၢင်းလႅမ် ၵုသူဝ်ႇၵေႃႈလႆႈ ၵုသူဝ်ႇၵေႃႈလႆႈ ႁဵတ်းႁႂ်ႈႁဝ်းၸိုၼ်ႈၸၢင်ႇမူတ်းသႂ်ၸွမ်းတြႃး။ မီးႁွမ်ယၢမ်ႈယိၼ်း ႁဝ်းၵေႃႈယိၼ်း၊ မီးႁွမ်လႆႈယိၼ်း ႁဝ်းၵေႃႈလႆႈယိၼ်းထႅင်ႈၼႆ။ ႁဵတ်းႁႂ်ႈႁဝ်းမူၼ်ႈသိူဝ်းၸွမ်းၵၢၼ်တြႃး၊ ႁဵတ်းႁႂ်ႈႁဝ်းႁတ်းႁၢၼ်ၼႂ်းၵၢၼ်သုၼ်ႇတူဝ်ၶွင်ႁဝ်းၼႆ။ တီႈလႆႈႁေႃးပၼ်ၼႆႉ ႁႂ်ႈပဵၼ်ဢဵၼ်ပဵၼ်ႁႅင်းၵုမ်းၸွႆႈ ယေႃးၵီႇၽူႈၵျၢင်ႉတြႃး ပေႃႈသိၼ်မႄႈသိၼ်ၼႆႉ ၸလူင်ႁဝ်းၶဝ် ႁႂ်ႈလႆႈႁတ်းႁၢၼ်ၼႂ်းၵၢၼ်သုၼ်ႇတူဝ်ၸဝ်ႈၵဝ်ႇႁေ ႁႂ်ႈလႆႈႁၼ်ၶၼ်ႇထႃႇပဵၼ်လူႉသုတ်း ၼိပ်ႉပၢၼ်ႇၽုတ်းမႃး သိုပ်ႇၼႃႈတိူဝ်ႈတႃၵၼ် ၶၼ်ၶၼ်ပႂ်ႉပႂ်ႉ ၼႂ်းၽဝၸၢတ်ႈၼႆႉ ၵူႈၵေႃႉၵူႈၸဝ်ႈၵူႈပႃးသေၵမ်းလူၺ်ႈတႃႉ။ ဢဝ် ႁဝ်းၽွမ်ႉၵၼ်ၽႄႇမဵတ်ႉတႃႇၼေႃႈ။ ဢၼ်ႁဝ်းၶႃႈ လႆႈႁဵတ်းၵၢၼ်တႃႇၼၼႆႉလႄႈသင် လႆႈႁပ်ႉၶၢမ်ႇ